ထမ်ႇမတြႃး ဢၼ်မီးႁူဝ်ၶေႃႈၸိုဝ်ႈဝႃႈ ၵၢပ်ႈပၢၼ်ၼၢင်းယိင်းလႆႈၼိပ်ႉပၢၼ်ႇ ၽႂ်ဢမ်ႇၵႂႃႇၵေႃႈမၼ်းငိူဝ်ႈ။ ႁေႃးဝႆႉမိူဝ်ႈလိူၼ် 8 တုတိယ လွင်ႈ 12 ၶမ်ႈ ပီပုတ်ႉထသႃႇသၼႃႇ 2564 ဝႃႇ ပီၶရိတ်ႉ ဝၼ်းသဝ် တီႈ 15 လိူၼ်ဢေႃးၵၢတ်ႉ ပီ 2020 ႁေႃးဝႆႉတီႈဝတ်ႉဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ၵၢတ်ႇၵူႇ ဝဵင်းတူၼ်ႈတီး။ ၵွၼ်ႇတေၼင်ႈပတိပတ်ႉ ၵူႈၵမ်းၵမ်းၼႆ ၶႃႈႁဝ်းဢွၼ်ၵၼ်ဝႆႈသႃ ရတၼႃႇသၢမ်ၸဝ်ႈၵွၼ်ႇ။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ ထမ်ႇမင်ႇ တီႈထမ်ႇမတြႃးၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သင်ႇၶင်ႇ တီႈဢရိယႃႇပႅတ်ႇၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ တေႃႇသိုပ်ႇၵႂႃႇၼႆႉ ႁဝ်းတေလႆႈလူႇၶၼ်ႇထႃႇႁႃႈပိူင် တီႈၽြႃး တြႃး သင်ႇၶႃႇၵွၼ်ႇ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ပုတ်ႉထသ်ႉသ ပရိၸ်ႉၸႃႇၸႃႇမိ။ ၵႃႈတီႈ ၶၼ်ႇထႃႇႁႃႈပိူင် ပီးငႅပ်ႈၼႆႉ လူႇတၢၼ်းၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ထမ်ႇမသ်ႉသ ပရိၸ်ႉၸႃႇၸႃႇမိ။ ၵႃႈတီႈ ၶၼ်ႇထႃႇႁႃႈပိူင် ပီးငႅပ်ႈၼႆႉ လူႇတၢၼ်းၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ သင်ႇၶသ်ႉသ ပရိၸ်ႉၸႃႇၸႃႇမိ။ ၵႃႈတီႈ ၶၼ်ႇထႃႇႁႃႈပိူင် ပီးငႅပ်ႈၼႆႉ လူႇတၢၼ်းၸဝ်ႈႁဝ်းဢေႃႈ။ တေႃႇသိုပ်ႇၵႂႃႇၼႆႉ ႁဝ်းတေလႆႈၵၼ်ႇတေႃး ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈၵွၼ်ႇၼႆ ၼူပ်ႉလူင်းတီႈပိုၼ်ႉ ယဝ်ႉၵေႃႈဝႃႈၸွမ်း။ ဢရိယႃႇၸဝ်ႈၵူႈၸဝ်ႈၸဝ်ႈၶႃႈ၊ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈဝႃႈဢမ်ႇႁူႉသေလႄႈ တင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်ႇတရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ လၢႆးၵၢၼ်ၼင်ႈ ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁၼ်ယွတ်ႈထမ်းဢၼတ်ႉတၼႆႉၼႆ ဢွၼ်တၢင်းသုတ်းၼႆၵေႃႈ ႁႂ်ႈႁဝ်းၼင်ႈၶႃၵၢႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ တၢင်ႇႁႂ်ႈမၼ်းသုင်သုင်။ ပေႃးယဝ်ႉၼႆ ဝႆႉတူဝ်ႁဝ်းသိုဝ်ႈသိုဝ်ႈ ယႃႇပေၶဵင်ႈပူၼ်ႉတီႈ ယႃႇပေယွၼ်ႇယၢၼ်းပူၼ်ႉတီႈ။ ပေႃးယဝ်ႉၼႆ ႁႂ်ႈႁဝ်းလပ်းႁူၼိူဝ်ႉ ပိုတ်ႇႁူယွၼ်ႇပိင်ႇၺႃႇ ထွမ်ႇႁႂ်ႈၶဝ်ႈၸႂ်လီလီ၊ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ ယၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ၸႂ်တီႈဢၼ်ႁူႉၼၼ်ႉ ဢၼ်လႂ်သေဢၼ်ၼၼ်ႉၼႆ တီႈဢၼ်မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း ထတ်းသၢင်ႁႂ်ႈပဵၼ်ဢၼတ်ႉတလႆႈ။ ၵူၺ်းၵႃႈ ဢွၼ်တၢင်းၼႆႉ ႁဝ်းဢမ်ႇပႆႇႁၼ်ၸဵပ်း ဢမ်ႇပႆႇႁၼ်တုၵ်ႉၶ ဢမ်ႇပႆႇပွင်ႇၸႂ်ၼိူဝ်ဢၼတ်ႉတလိူဝ်ၵေႃႈ တူၺ်းလူမ်းထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း၊ ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း၊ ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ၊ ၶဝ်ႈၵိူတ်ႇ ဢွၵ်ႇတၢႆ၊ ၶဝ်ႈပဵၼ် ဢွၵ်ႇ လူႉ ပွင်း ၵိူတ်ႇ ဝႅပ်ႈ တၢႆၼႆ။ တီႈတႄႉမၼ်းၵေႃႈ မၼ်းပဵၼ်ၶေႃႈၵႂၢမ်းဢၼ်လဵဝ်ၵၼ်ၵူၺ်းၼင်ႇၵဝ်ႇ။ ပေႃးဢဝ်ၵႂၢမ်းႁၢင်ႈၸႃႉဝႃႈတႄႉၼႆၵေႃႈ ၵိူတ်ႇတၢႆ၊ ပေႃးဢဝ်ၵႂၢမ်းႁၢင်ႈလီဝႃႈတႄႉၼႆၵေႃႈ ပဵၼ်လူႉ။ တီႈတႄႉၵေႃႈ မၼ်းၵေႃႈၵိူတ်ႇပဵၼ် ယဝ်ႉၵေႃႈလူႉတၢႆၼႆ မၼ်းပဵၼ်ၶေႃႈလဵဝ်ၵၼ်ၵူၺ်းၼင်ႇၵဝ်ႇ။ ၸင်ႇလႆႈဝႃႈ ႁႂ်ႈဢဝ်ၺၢၼ်ႇသမ်ႇမႃႇတိတ်ႉထိ တၢင်းႁၼ်ၸိုဝ်ႈၸႂ်ႈ၊ ၺၢၼ်ႇသမ်ႇမႃႇသင်ႇၵပ်ႉပ တၢင်းဝူၼ်ႉၸိုဝ်ႈၸႂ်ႈ၊ ႁႂ်ႈႁၼ်သၽေႃးတင်ႈတႄႇ ၵူႈၸိူဝ်ႉၵူႈလွင်ႈ တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ။ မိူဝ်ႈဢၼ်ႁဝ်းယၢမ်ႈၸႂ်ၽူင်ႉၸႂ်ပိဝ် ဢမ်ႇပႆႇဝူၼ်ႉယၢင်ႇပွင်ႇတိူဝ်ႉၼၼ်ႉၼႆၵေႃႈ ၸင်ႇလႆႈဝႃႈ ႁႂ်ႈႁဝ်းဢဝ်သတိမႃးယူႇတီႈလူမ်းထူၺ်ႈၸႂ်ၶဝ်ႈဢွၵ်ႇ၊ ဝူၼ်ႉတီႈလူမ်းထူၺ်ႈၸႂ်ၶဝ်ႈဢွၵ်ႇဝႃႈၵိူတ်ႇ၊ ဝူၼ်ႉတီႈလူမ်းထူၺ်ႈၸႂ်ဝႃႈတၢႆ၊ ၵိူတ်ႇတၢႆ။ ၼၼ်ႉပွင်ႇဝႃႈ ဢဝ်ၺၢၼ်ႇသမ်ႇမႃႇတိတ်ႉထိ တၢင်းႁၼ်ၸိုဝ်ႈၸႂ်ႈ။ ၵွပ်ႈပိူဝ်ႈဝႃႈ ႁဝ်းႁၼ်ၽိတ်းမႃးသေႇသေႇ၊ ႁၼ်ဝႃႈႁဝ်းတိုၵ်ႉၼုမ်ႇယူႇ၊ ႁၼ်ဝႃႈႁဝ်းယင်းဢမ်ႇပႆႇၵႄႇတိူဝ်ႉ၊ ႁၼ်ဝႃႈႁဝ်းယင်းတိုၵ်ႉယူႇလီၵိၼ်ဝၢၼ်ယူႇ၊ ဢမ်ႇပႆႇပဵၼ်ယေႃးၵႃႇတၢင်းၸဵပ်းမႆႈၶႆႈၼၢဝ်တိူဝ်ႉ၊ ႁၼ်ဝႃႈႁဝ်းယင်းဢမ်ႇပႆႇတၢႆငၢႆႈငၢႆႈတိူဝ်ႉ၊ ႁၼ်ဝႃႈဢၼ်တၢၼ်ႇႁဝ်းတေၽၢတ်ႇယၢၼ် တီႈဢၼ်ႁဝ်းႁၵ်ႉႁဝ်းမၵ်ႉႁဝ်းၸိူၵ်ႈ တီႈယူႇတီႈသဝ်း တီႈမူၼ်ႈတီႈပျေႃႇႁဝ်းၼၼ်ႉၼႆႉ ႁဝ်းဢမ်ႇၶုၵ်းၸႂ်လႆႈဢိတ်း။ ႁဝ်းၵေႃႈယုမ်ႇယမ်ဝႃႈ မၼ်းပဵၼ်ၶွင်ႁဝ်းသဵင်ႈသဵင်ႈ တင်ႈတႄႇဢုတ်ႉၸႃႇတၢင်းၼွၵ်ႈ ဢုတ်ႉၸႃႇတၢင်းၼႂ်း။ ဢုတ်ႉၸႃႇတၢင်းၼွၵ်ႈၼၼ်ႉ ႁွင်ႉဢတ်ႉတၼွၵ်ႈ။ တီႈဢၼ်မၼ်းတိုတ်ႉႁဝ်း ၸၼ်ႁဝ်း မတ်ႉႁဝ်းဝႆႉသေႇသေႇ။ ၵွပ်ႈပိူဝ်ႈဝႃႈ တီႈယူႇတီႈသဝ်းႁဝ်းၼၼ်ႉၼႆႉ ႁဝ်းၶႂ်ႈယူႇၸိူဝ်ႉယူႇ ၶႂ်ႈႁဵတ်းၸိူဝ်ႉႁဵတ်း ၶႂ်ႈၵိၼ်ၸိူဝ်ႉၵိၼ် လႆႈယူႇၸရိူဝ်ႇၸရႃႇ မၼ်းဢမ်ႇမီးၽႂ်မႃးတဵၵ်းတဵင် ဢမ်ႇမီးၽႂ်ယူႇၼႂ်းဢုပတေႇ။ ပေႃးတေဝႃႈ ပေႃးႁဝ်းယူႇၼႂ်းႁိူၼ်းႁဝ်းၼႆႉၵေႃႈ ႁဝ်းပဵၼ်ၸဝ်ႈပိူၼ်ႈသဵင်ႈသဵင်ႈၼႆလႄႈ။ ၵူၺ်းၵႃႈ ပေႃးႁဝ်းမႃးႁဵတ်းတြႃးၼႆႉ ဢမ်ႇလႆႈၼင်ႇၵဝ်ႇ၊ တေလႆႈႁဵတ်းတၢမ်းၸီးၵၢၼ်း တီႈပၵ်းပိူင်ပိူၼ်ႈႁဵတ်းဝႆႉၼႆႉ ၵႃႈတေလႆႈ ထိုင်ၶၢဝ်းယၢမ်းဢမ်ႇလုၵ်ႉ၊ ၶၢဝ်းယၢမ်းလူဝ်ႇလုၵ်ႉၼႆႉ ဢမ်ႇလုၵ်ႉၵေႃႈဢမ်ႇလႆႈ၊ ၶၢဝ်းယၢမ်းလူဝ်ႇၸၢင်ႈၵမ်ၼႆႉ ဢမ်ႇၸၢင်ႈၵမ်ၵေႃႈဢမ်ႇလႆႈၼႆႉ။ ၸင်ႇလႆႈဝႃႈ ပၢႆႈတီႈဢၼ်သိူဝ်းသႃႇၸႂ် တီႈဢၼ်ႁဝ်းယုမ်ႇယမ်ဝႃႈ မၼ်းပဵၼ်ၶွင်လီ တီႈဢၼ်မၼ်းတိုတ်ႉမၼ်းၸၼ်ႁဝ်းဝႆႉၼၼ်ႉ ၸၼ်ပဵၼ်လၢႆလၢႆၸိူၵ်ႈ လၢႆလၢႆဢၼ်ၼႃႇ၊ မၼ်းဢမ်ႇၸႂ်ႈၸၼ်ဢၼ်လဵဝ်ၼၼ်ႉၼႃႇ။ တူဝ်ႁဝ်းၸႂ်ႁဝ်းၵေႃႈ သမ်ႉၸၼ်ႁဝ်းထႅင်ႈ။ လုၵ်ႈႁဝ်း လၢၼ်ႁဝ်း ဢုတ်ႉၸႃႇႁဝ်း ငိုၼ်းၶမ်းႁဝ်း ၵူႈၸိူဝ်ႉၵူႈလွင်ႈ ၽူဝ်ႁဝ်း မေးႁဝ်း ၸိူဝ်းၼႆႉ တိုတ်ႉၸၼ်ထူင်ႁဝ်းဝႆႉ ၼဵဝ်ဝႃႈၼဵဝ်။ ၵႃႈၸူဝ်ႈတေဢွၵ်ႇပုတ်းဢွၵ်ႇမႃးၼၼ်ႉ တေလႆႈဝႃႈ ဢၼ်ၼႆႉ တီႈမၼ်းတိုတ်ႉမၼ်းၸၼ်ႁဝ်းဝႆႉယူႇတိၵ်းတိၵ်းၼႆႉ တွၼ်ႈၼင်ႇ ဢုၼ်ႇၶမ်းၽြႃးပဵၼ်ၸဝ်ႈႁဝ်းၵေႃႈပဵၼ်ၸဝ်ႈပႃႇရမီႇၼႃႇ ၵေႃႈယင်းတေလႆႈ ၸုၼ်ႉတႄႉတႄႉၼၢၼ်းၼၢၼ်းၼင်ႇၵဝ်ႇ။ ဢတ်ႉတတၢင်းၼွၵ်ႈၼႆႉ မၼ်းယၢပ်ႇၼႃႇဝႃႈ တႃႇတေၸုၼ်ႉဢတ်ႉတတၢင်းၼွၵ်ႈလႆႈၼႆႉ ပေႃးႁဝ်းၵႂႃႇယူႇၼႂ်းၵၢင်ၵႄႈမၼ်းၼၼ်ႉ မၼ်းၵေႃႈပဵၼ်ထမ်ႇမတႃႇၶွင်လူၵ်ႈလေႃးၵ ထမ်ႇမတႃႇၶွင်ၵူၼ်းယူႇႁိူၼ်းၼႆႉၵေႃႈ ဢမ်ႇႁဵတ်းၵေႃႈဢမ်ႇလႆႈ ယူႇၼင်ႈၵိၼ်ၼွၼ်းၵိၼ်ၵေႃႈဢမ်ႇယၢမ်ႈၼင်ႇၵဝ်ႇ။ ၸႃႉတေဝႃႈ ႁဝ်းဢမ်ႇႁဵတ်းၵၢၼ်သင်ၵေႃႈ ႁဝ်းၼင်ႈၵိၼ်ၼွၼ်းၵိၼ်တႄႉၵေႃႈလႆႈယူႇၼင်ႇၵဝ်ႇ။ ၵူၺ်းၵႃႈ လွင်ႈတၢင်းမႆႈၸႂ် တီႈဢၼ်ႁဝ်းယၢမ်ႈဢၢပ်ႇၼမ်ႉဢုၼ်ႇမႃးဢွၼ်တၢင်းၼၼ်ႉၵေႃႈ ႁဝ်းၵေႃႈႁူႉလွင်ႈဝႃႈ ဢၼ်လႂ်ၽိတ်း ဢၼ်လႂ်ထုၵ်ႇ ႁဝ်းၵေႃႈသမ်ႉပဵၼ်ၼႃႈတီႈပုၼ်ႈၽွၼ်း တႃႇတေၸီႉသင်ႇ ႁႂ်ႈၶဝ်ပေႃးႁဵတ်းၵႂႃႇ တီႈဢၼ်မၼ်းၸႂ်ႈ တီႈဢၼ်မၼ်းသၢင်ႇထုၵ်ႇၼၼ်ႉၼႆႉၵေႃႈ ႁဝ်းၵေႃႈပဵၼ်ပုၼ်ႈၽွၼ်း တႃႇတေႁဵတ်းယူႇ။ ၸွင်ႇတေဝႃႈ ဢၼ်ၼႆႉလႄႈ တီႈမၼ်းတိုတ်ႉၸၼ်ႁဝ်းဝႆႉတိၵ်းတိၵ်း။ တွၼ်ႈၼင်ႇၽြႃးပဵၼ်ၸဝ်ႈႁဝ်း ယင်းတေၸုၼ်ႉဢၼ်ၼႆႉလႆႈၼႆႉ ၼႂ်းၶၢဝ်းတၢင်းပဵၼ် 4 ဢသင်ႇၶႆႇပၢႆသႅၼ်ၵမ်ႇၽႃႇၵွၼ်ႇ ဢတ်ႉတတၢင်းၼွၵ်ႈၼၼ်ႉ တႃႇတေမႃးၸုၼ်ႉဢတ်ႉတတၢင်းၼႂ်းၼႆႉ ၼႂ်းၶၢဝ်းတၢင်း 6 ပီယွမ်း 2 လိူၼ်ၵူၺ်း။ ၼၼ်ႉၼႃႇ ဢတ်ႉတၼွၵ်ႈမၼ်းယႃႉမၼ်းၼိတ်ႉ ၸၢၵ်ႈတွၼ်ႈၼင်ႇ ၶုၼ်ၶမ်းၽြႃးပဵၼ်ၸဝ်ႈႁဝ်း မႃးၸၢင်ႈတိုဝ်းၵမ် ၼႂ်းၶၢဝ်းတၢင်း 6 ပီယွမ်း 2 လိူၼ် မိူဝ်ႈဢၼ် 5 ပီ 9 လိူၼ် 29 ဝၼ်းၼၼ်ႉ မၼ်းယင်းတိုၵ်ႉမီးဢတ်ႉတၼွၵ်ႈ ဢၼ်တိုတ်ႉၸၼ်ယူႇတိၵ်းတိၵ်း။ ၶုၵ်းၸႂ်လႆႈႁိူၼ်း ၶုၵ်းၸႂ်လႆႈဝၢၼ်ႈမိူင်း ၶုၵ်းၸႂ်လႆႈမေး ၶုၵ်းၸႂ်လႆႈလုၵ်ႈ ၶုၵ်းၸႂ်လႆႈပေႃႈမႄႈ ၶုၵ်းၸႂ်လႆႈၵူၼ်းဝၢၼ်ႈၵူၼ်းမိူင်းၼႆၼႃႇ။ ၶႅၼ်းပုၼ်ႈၽွၼ်း ၶႅၼ်းမီးၼမ် မိူဝ်ႈပဵၼ်ထိုင်ၶုၼ်ႁေႃၶမ်းလူင်လူင် ထၢင်ႇမွၵ်ႈ 7 ဝၼ်းၼႆႉ ပေႃးတေလႆႈဢုပ်ႉပဵၼ်ၶေႃသႅင်ၼၼ်ႉၼႃႇ။ သင်ဝႃႈၶႂ်ႈဢုပ်ႉၼႂ်းၵုၼ်သီႇၵုၼ်ၵေႃႈယင်းလႆႈ။ ႁဝ်းဝႃႈၽြႃးပဵၼ်ၸဝ်ႈႁဝ်းၼႆႉ ယင်းမီးဢၼ်ၸၼ်ၼမ်ဝႃႈၼမ်ၼင်ႇၵဝ်ႇ။ ႁဝ်းဝႃႈဢၼ်ၼၼ်ႉပဵၼ်ၸဝ်ႈပႃႇရမီႇၼႃႇ ၵွပ်ႈပိူဝ်ႈဝႃႈပဵၼ်ပႃႇရမီႇမၼ်းတဵမ်ယဝ်ႉၼႃႇ ၼမ်ႉမၼ်းတဵမ်ယဝ်ႉၼႃႇ မၼ်းထိုင်ၶၢဝ်းယၢမ်းမိူၼ်ၼင်ႇပုၵ်ႇတူၼ်ႈမႆႉၵေႃႈ မၼ်းထိုင်ၶၢဝ်းယၢမ်းမၢၵ်ႇမၼ်းသုၵ်းလူဝ်ႇၵိၼ်ၵူၺ်းၼႃႇ။ မၼ်းမိူၼ်ၼင်ႇၼၼ်ၵေႃႈ ႁဝ်းဝႃႈ တႃလႂ်တႃၼၼ်ႉ မိူဝ်ႈလႂ်မိူဝ်ႈၼၼ်ႉၵေႃႈ မိူၼ်ၼင်ႇၼၼ်ၼင်ႇၵဝ်ႇ တီႈဢၼ်ႁဝ်းမႃးဝူၼ်ႉယူႇတူၺ်းၼႂ်း တီႈဢၼ်ႁဝ်းယုမ်ႇယမ်ဝႃႈ ႁဝ်းဢုပ်ႉပိူင်ႇလႆႈ ၸီႉသင်ႇလႆႈ ၽွင်းငမ်းမၼ်းလႆႈသဵင်ႈသဵင်ႈ ႁဝ်းမႃးဝူၼ်ႉထတ်းသၢင်တူၺ်းလီလီဢႃႈ။ ယႃႇပေဝႃႈတၢင်းၼွၵ်ႈတိူဝ်ႉ ယႃႇပေဝႃႈတင်ႈတႄႇၸိၵ်းႁူဝ်တေႃႇပၢႆတိၼ်တိူဝ်ႉ တေႃႈၼင်ႇလူမ်းထူၺ်ႈၸႂ်ၶဝ်ႈဢွၵ်ႇၼၼ်ႉ ႁဝ်းယင်းဢုပ်ႉပိူင်ႇလႆႈဢႃႈ။ ၸွင်ႇတေဝႃႈ ၶဝ်ႈယဝ်ႉၼႆ ပေႃးဢမ်ႇဢွၵ်ႇၵေႃႈတၢႆၼၼ်ႉၼႃႇ၊ ပေႃးဢွၵ်ႇယဝ်ႉၼႆ ဢမ်ႇၶဝ်ႈၶိုၼ်းၵေႃႈတၢႆၼၼ်ႉၼႃႇ။ တွင်ႉတီႈမၼ်းပွင်ယူႇၼၼ်ႉၼႆ ပေႃးမၼ်းဝႅပ်ႇၵေႃႈတၢႆၼၼ်ႉၼႃႇ၊ တွင်ႉတီႈမၼ်းဝႅပ်ႇယူႇၼၼ်ႉၼႆ ပေႃးဢမ်ႇပွင်ၵေႃႈတၢႆၼၼ်ႉၼႃႇ။ ပေႃးတၢႆယဝ်ႉၵေႃႈ တေလႆႈႁဵတ်းႁိုဝ်ထႅင်ႈ ၵေႃႈၵိူတ်ႇၼၼ်ႉၼႃႇ။ ၸွင်ႇတေဝႃႈ ႁႂ်ႈယၵ်ႉတူၺ်းတီႈလူမ်းထူၺ်ႈၸႂ်ဝႃႈ ၶဝ်ႈၵိူတ်ႇဢွၵ်ႇတၢႆ ဢမ်ႇၸႂ်ႈဝႃႈတူၺ်းလွၵ်ႇလွၵ်ႇလၢႆလၢႆၵေႃႈ ႁဝ်းဝႃႈ တၢင်းတၢႆဢၼ်ဝႃႈၼႆႉ မၼ်းၸမ်ႁူးလင်ၼႆႉ ပေႃးဝႃႈမၼ်းၶဝ်ႈယဝ်ႉဢမ်ႇဢွၵ်ႇၵေႃႈတၢႆၼၼ်ႉၼႃႇ၊ ပေႃးဢွၵ်ႇယဝ်ႉဢမ်ႇၶဝ်ႈၵေႃႈတၢႆၼၼ်ႉၼႃႇ။ မၼ်းဢမ်ႇၸႂ်ႈဝႃႈပဵၼ်လွင်ႈဢမင်ႇၵလႃႇသင်၊ မၼ်းပဵၼ်လွင်ႈမင်ႇၵလႃႇလူင် ပေႃးတေဝႃႈတႄႉတႄႉ။ မိူၼ်ၼင်ႇႁဝ်းႁႃးပူၼ်ႉမႃး 1 ပီ 1 လိူၼ် 1 ယၢမ်း 1 ဝၼ်း 1 ၶိင်ႇ 1 ၶၢဝ်း 1 ယၢမ်းၼႆႉ ၽုတ်းပေႃႇမႃးၼႂ်းၶမ်ႈၶိုၼ်းဝၼ်းမိူဝ်ႈၼႆႉထႅင်ႈၼႆၵေႃႈ လႆႈဝႃႈ တင်ႈတႄႇဢၼ်ႁဝ်းလႆႈမႃးၵျၢင်ႉတိုဝ်းၵမ်လႄႈသင် တင်ႈတႄႇၵူၼ်း တီႈဢၼ်လႆႈသပ်းလႅင်းတြႃးယူႇမိူဝ်ႈလဵဝ်ၼၼ်ႉလႄႈသင်ၼႆ လွတ်ႈမႃးယူႇမိူဝ်ႈလဵဝ်လႄႈ ယင်းပႆႇၸဵပ်းပႆႇမႆႈပႆႇၶႆႈပႆႇၼၢဝ် ယင်းတိုၵ်ႉမီးသူပ်းလၢတ်ႈယူႇ ယင်းတိုၵ်ႉမီးၵႂႃႇၵႂႃႇလႆႈလႆႈမႃးမႃးယူႇ ဢႃႇယုဢသၢၵ်ႈသၢႆၸႂ် ယင်းတိုၵ်ႉၼင်ႈလႆႈတုၵ်ႉသုၵ်ႉတႄႉၵေႃႈ လႆႈဝႃႈၵၢမ်ႇလီယဝ်ႉ ပူၼ်ႉမႃးၼႆႉ လႆႈဝႃႈၵၢမ်ႇႁၢႆႉၼင်ႇၵဝ်ႇ ႁဝ်းဢမ်ႇၸဵပ်းဢမ်ႇမႆႈဢမ်ႇၶႆႈဢမ်ႇၼၢဝ် ဢမ်ႇတၢႆတႄႉၵေႃႈ လႆႈဝႃႈၵၢမ်ႇလီၼင်ႇၵဝ်ႇ။ ၸွင်ႇတေဝႃႈ လွင်ႈၵၢၼ်ၵိူတ်ႇတၢႆ ဢၼ်ဝႃႈၼၼ်ႉ မၼ်းဢမ်ႇၸႂ်ႈဝႃႈပဵၼ်လွင်ႈဢမင်ႇၵလႃႇ၊ မၼ်းပဵၼ်လွင်ႈမင်ႇၵလႃႇလူင်။ ပေႃးဢမ်ႇၸႂ်ႈၼႆ ႁဝ်းတေလိုမ်းတူဝ်ၼၼ်ႉၼႃႇ။ ႁဝ်းၵေႃႈထၢင်ႇဝႃႈ ႁဝ်းတေယူႇထႃႇဝရ ၼႂ်းလူၵ်ႈၵမ်ႇၽႃႇႁူၺ်ႇၼႆႉ ပေႃးႁဝ်းတေယူႇ ဢုပ်ႉဝၢၼ်ႈဢုပ်ႉမိူင်း မိူၼ်ၼင်ႇ ၼႂ်းၵုၼ်တင်းသဵင်ႈၼႆႉ ပေႃးတေမိူၼ်ၼင်ႇ ပဵၼ်ၶွင်ႁဝ်းသဵင်ႈသဵင်ႈ မၢင်ၽဝ်ႇမၢင်ပွၵ်ႈ ႁဝ်းၸၢင်ႈလူင်တူဝ်လိုမ်းၶိင်းၵႂႃႇၼၼ်ႉၼႃႇ။ ၸွင်ႇတေဝႃႈ ႁဝ်းလႆႈမႃးထွမ်ႇယိၼ်းယိၼ်း လႆႈမႃးႁၼ်ဢၼ်ၵိူတ်ႇဢၼ်တၢႆယူႇတိၵ်းတိၵ်းၼႆ မၢင်ၽဝ်ႇမၢင်ပွၵ်ႈၼႆၵေႃႈ မၼ်းၵေႃႈလီဢိမ်ႇမူႇ ၶွင်ဝႃႈမၼ်းဢမ်ႇၸႂ်ႈပဵၼ်ၵမ်းလီထွမ်ႇၼႃႇ။ ပေႃးၵိူတ်ႇယဝ်ႉ ယင်းဢမ်ႇတၼ်းသင် ပေႃးဝႃႈတေတၢႆထႅင်ႈယဝ်ႉဢႃႈ၊ ပေႃးတၢႆသမ်ႉ ပေႃးတေၵိူတ်ႇထႅင်ႈယဝ်ႉဢႃႈၼႆ။ ဢၼ်ၼႆႉ ၼင်ႇႁိုဝ်လႄႈ ႁဝ်းတေမီးပိင်ႇၺႃႇပႁုသုတ ၽုတ်းပေႃႇၵိူတ်ႇၶိုၼ်ႈမႃးၼၼ်ႉ ႁႂ်ႈႁဝ်းပေႃးဢိမ်ႇၸၢၼ်ႈ ၼႂ်းဝတသင်ႇၶႃႇရ ဢၼ်ၶွၵ်ႈၵိူတ်ႇၶွၵ်ႈတၢႆၼႆႉ ၼႆႉ ႁဵတ်းႁႂ်ႈႁဝ်းပၼ်ႇတူင်ႇၶိုၼ်ႈၶိုၼ်ႈလူင်းလူင်း ႁႃမိူဝ်ႈယဝ်ႉ မိူဝ်ႈသုတ်း မိူဝ်ႈသဵင်ႈ မီး ၼႆႉ မၼ်းပဵၼ်တုၵ်ႉၶၶၢၼ်ၸႂ်လူင်။ ၼႆႉၵေႃႈ မၼ်းပဵၼ်လွင်ႈမင်ႇၵလႃႇလူင်လူင် ယႂ်ႇယႂ်ႇၼမ်ၼမ် တႄႉတႄႉၼင်ႇၵဝ်ႇ။ တီႈဢၼ်လႆႈမႃးႁၼ်သၽေႃး မိူဝ်ႈဢၼ်ၺၢၼ်ႇပိင်ႇၺႃႇႁဝ်း ပႆႇၽုတ်းပေႃႇၵိူတ်ႇၶိုၼ်ႈမႃး တီႈၼၼ်ႈၼႆႉၵေႃႈ တြႃးတႄႉ မၼ်းလူဝ်ႇၵႂႃႇႁႃတီႈၵႆ ႁႃၶိုၼ်းၼႂ်းတူဝ်ၸႂ်ၸဝ်ႈၵဝ်ႇတိၵ်းတိၵ်းၼၼ်ႉၼႃႇ။ ဝူၼ်ႉႁၼ်သၽေႃး တီႈပိူင်တႄႉ တီႈမၼ်းၽုတ်းပေႃႇၵိူတ်ႇၶိုၼ်ႈမႃး မၼ်းမီးဢၼ်လႂ် တီႈႁဝ်းဢုပ်ႉပိူင်ႇလႆႈၼၼ်ႉၼႃႇ။ တေႃႈၼင်ႇလူမ်းထူၺ်ႈၸႂ်ဢႃႈ ၶဝ်ႈယဝ်ႉ ဢမ်ႇႁႂ်ႈၶဝ်ႈၵေႃႈဢမ်ႇလႆႈ၊ ဢွၵ်ႇယဝ်ႉ ဢမ်ႇႁႂ်ႈဢွၵ်ႇ ဢမ်ႇႁႂ်ႈၶဝ်ႈၶိုၼ်းၵေႃႈဢမ်ႇလႆႈ၊ ဢမ်ႇဢုပ်ႉပိူင်ႇလႆႈသေဢိတ်း။ မၼ်းၵေႃႈပဵၼ်ယူႇ ၸိူင်ႉၼင်ႇၼၼ် ၶွင်မၼ်း တင်းဝၼ်းတင်းၶိုၼ်းယူႇ။ မိူဝ်ႈႁဝ်းၵႂႃႇႁဝ်းပႆ၊ မိူဝ်ႈႁဝ်းလိုၵ်ႉႁဝ်းၼင်ႈ၊ မိူဝ်ႈႁဝ်းၵိၼ်ႁဝ်းၵဵဝ်ႇ၊ မိူဝ်ႈႁဝ်းႁဵတ်းသင်ယူႇၵေႃႈယဝ်ႉယႃႇ တင်ႈတႄႇႁဝ်းႁူႉၵႂၢမ်းမႃး တေႃႇထိုင်ၽွင်းယၢမ်းလဵဝ်ၼၼ်ႉၼႆႉ မၼ်းၵေႃႈႁဵတ်းၵၢၼ်ယူႇသေႇသေႇ ၶဝ်ႈၵိူတ်ႇတၢႆ ၵိူတ်ႇတၢႆယူႇတိၵ်းတိၵ်း ပေႃးတေဝႃႈတႄႉ။ သၽေႃးတီႈမၼ်းသိုပ်ႇပဵၼ်သိုပ်ႇလူႉတိၵ်းတိၵ်း မၼ်းလူႉ မၼ်းပင်း မၼ်းသေႃႉ မၼ်းသႂ်ႇ မၼ်းၵူပ်း မၼ်းၶူပ်း မၼ်းၵိၼ်ယူႇတၢင်းၼႂ်းယူႇတိၵ်းတိၵ်း။ မီးတၢင်းၼွၵ်ႈၼႆႉ ဢၼ်မီးၼင်ႁေႃႇၼိူဝ်ႉဝႆႉလႄႈ ႁၢင်ႈလီ။ ပေႃးဢဝ်တၢင်းၼႂ်းဝႃႈၼႆႉ ပေႃးဢဝ်ၵွင်ႈသွင်ႇတူၺ်းၼႆတႄႉ မၼ်းၵိၼ်ယူႇတင်းဝၼ်းတင်းၶိုၼ်းၼႃႇ မၼ်းပႂ်ႉၶၢဝ်းယၢမ်း မၼ်းၵိၼ်ႁဝ်းယူႇတိၵ်းတိၵ်းဢႃႈ။ ဢၼ်ၼၼ်ႉၼႃႇ မၼ်းႁဵတ်းႁႂ်ႈၶၼ်ႇထႃႇ တင်ႈတႄႇသိၵ်ႈႁူဝ်တေႃႇပၢႆတိၼ်ႁဝ်းၼၼ်ႉ ပေႃးယိင်ႈဢႃႇယုဢသၢၵ်ႈၼမ်ၶိုၼ်ႈ ထဝ်ႈၵႄႇၶိုၼ်ႈၼႆၵေႃႈ မၼ်းမိူၼ်ၵူႈပွၵ်ႈၼၼ်ႉၼႃႇ။ မၼ်းၵေႃႈ ၵွႆးၵွႆးၽူဝ်ႉ ၵွႆးၵွႆးပင်းၵႂႃႇ ၵွႆးၵွႆးလူႉ ၵွႆးၵွႆးလႅဝ်ၵႂႃႇ ၵိၼ်ယူႇ တၢႆယူႇ ၵိူတ်ႇယူႇ တၢႆယူႇ ၵိူတ်ႇယူႇ တၢႆယူႇ တိၵ်းတိၵ်းၼၼ်ႉၼႃႇ။ တၢႆတၢႆၵိူတ်ႇၵိူတ်ႇယူႇတၢင်းၼႂ်းၼႆႉ။ ၵူၺ်းၵႃႈ တၢင်းတူဝ်မၼ်းၼႆႉ မိူဝ်ႈလဵဝ် ၽွင်းယၢမ်းလဵဝ် ပေႃးမိူၼ်ၼင်ႇပဵၼ်ႁိူၼ်းၼႆၵေႃႈ တၢင်းၼွၵ်ႈမၼ်းတႄႉ ဢၢပ်ႈလီလီယူႇ ၵွပ်ႈပိူဝ်ႈႁဝ်းပွတ်ႈသုၵ်ႈသီ လၢင်ႉမူတ်းသႂ်ယူႇသေႇသေႇ ႁႂ်ႈမီးဢၼ်လႂ်မႃးတႆႇမႃးသေႃႉ မဵဝ်းဝႃႈ ႁိူၼ်းမၼ်းပတ်းပူဝ်လုမ်းလၢဝ်းၼႆၵေႃႈ မၼ်းၵေႃႈတေႁႃမူတ်းဝၼ်းၼိုင်ႈ။ ၵူၼ်းႁဝ်းၵေႃႈ ၼင်ႇၼၼ်ၼင်ႇၵဝ်ႇ။ တီႈလႂ်မၼ်းဝူၺ်ႇ မၼ်းႁၢင်ႈ မၼ်းၸႃႉၼႆၵေႃႈ ႁဝ်းလႆႈ သုၵ်ႉသုၵ်ႉသီသီ ပတ်းပတ်းၽဵဝ်ႈၽဵဝ်ႈ မၼ်းၸင်ႇတေယူႇလႆႈႁိုင်ဢိတ်းၼိုင်ႈ။ ပေႃးဝႃႈႁဝ်းဢမ်ႇပတ်း ဢမ်ႇသုၵ်ႉ ဢမ်ႇသီ ဢမ်ႇသူၺ်ႈ ဢမ်ႇလၢင်ႉပၼ်ၼႆၵေႃႈ မၼ်းတေၸဵဝ်းၵႂႃႇဝႆႉၼၼ်ႉၼႃႇ၊ မၼ်းၵေႃႈတႅၵ်ႈမိူၼ်ၼင်ႇပဵၼ်ႁိူၼ်းၼင်ႇၵဝ်ႇ၊ တႅၵ်ႈမိူၼ်ၼင်ႇပဵၼ်တီႈယူႇတီႈသဝ်းၼင်ႇၵဝ်ႇ၊ မိူၼ်ၼင်ႇႁွင်ႈၼမ်ႉႁွင်ႈသူမ်ႈ မိူၼ်ၼင်ႇႁွင်ႈထၢႆႇဝဝ်ႇထၢႆႇၼႃးႁဝ်းၼၼ်ႉၼႆႉ ပေႃးႁဝ်းဢမ်ႇပွတ်ႈသုၵ်ႉသီၼႆၵေႃႈ မၼ်းမဵၼ်ဝႆႉသိုင်ႈသိုင်ႈၼၼ်ႉၼႃႇ။ မၼ်းပဵၼ်တီႈလီ ယူႇလီ ဢွၵ်ႇလီၵိၼ်လီဝၢၼ်ႇ လွင်ႈဢၼ်ၸႂ်ႉဢၼ်သွႆႁဝ်း လွင်ႈဝၢၼ်ႇမေႃႈဝၢၼ်ႇၸၢၼ်ၸိၼ်ၼၼ်ႉ မၼ်းၵေႃႈမိူၼ်ၼင်ႇဢၼ်ၼၼ်ႉၵူၺ်းၼင်ႇၵဝ်ႇ။ ပေႃးဢဝ်မႃးဝူၼ်ႉတူၺ်းၼႂ်းၶၼ်ႇထႃႇၸိၵ်းႁူဝ်တေႃႇပၢႆတိၼ်ႁဝ်းၼႆႉ ၵူၺ်းၵႃႈတၢင်းၼႂ်းၼႆႉ မၼ်းသေႃႉ မၼ်းၵိၼ် မၼ်းၶူပ်းယူႇၵူႈမိူဝ်ႈၵူႈဝၼ်း။ ႁႃၶၢဝ်းယၢမ်းမိူဝ်ႈဝႃႈပေႃးလႄႈၼႆႉ ဢမ်ႇမီးဢႃႈ။ ပေႃးႁဝ်းၵႂႃႇႁၼ်ၼႆႉ ပႄႉလီၵူဝ်လီၵၢပ်ႇ။ တီႈတၢင်းၼႂ်းၼႆႉ မၼ်းသေႃႉၵိၼ်ယူႇ ၶူပ်းၵိၼ်ယူႇ လုတ်ႇၵိၼ်ယူႇတိၵ်းတိၵ်းဢႃႈ။ လိူတ်ႈႁဝ်းၵေႃႈ လုတ်ႇၵိၼ်ယူႇတိၵ်းတိၵ်း။ မၢင်ၽဝ်ႇမၢင်ပွၵ်ႈ ႁဝ်းမႃးၸဵၼ်းၸႃးတူၺ်းလူး။ ပေႃးယဝ်ႉ လိူတ်ႈယွမ်းဢႃႈ လူဝ်ႇၵႂႃႇထႅင်ႈလိူတ်ႈ၊ ၵမ်းပေႃးယဝ်ႉ ႁႅင်းယွမ်းဢႃႈ လူဝ်ႇၵႂႃႇသႂ်ႇယႃႈၼမ်ႉၵွင်လူင်။ ပေႃးဝႃႈၼႃႈမၼ်းၵဝ်ႇသဝ်ႈဝၢင်းမွင် ပေႃးၵႂႃႇတၢၵ်ႇလႅတ်ႇတၢၵ်ႇၽူၼ်ပူၼ်ႉၼႆ ႁဵတ်းၵၢၼ်ပူၼ်ႉၼႆၵေႃႈ သမ်ႉလူဝ်ႇသုၵ်း လူဝ်ႇထူဝ်း လူဝ်ႇသူၺ်ႈ လူဝ်ႇတႃးပၼ်မၼ်းၼႃႇ ႁိုဝ်မၼ်းတေတူၺ်းဢဝ်ႁၢင်ႈလီဢိတ်းၼိုင်ႈၼႆႉ။ ၼႆႉ ႁဝ်းၵုမ်ႇၵႃႈလူဝ်ႇလႆႈပတ်းပတ်းၽဵဝ်ႈၽဵဝ်ႈ ထူဝ်းထူဝ်း ၸဵတ်ႉၸဵတ်ႉသီႇသီႇ ယူႇတၢင်းၼွၵ်ႈၶႃႈ ႁဝ်းဝႃႈ။ တၢင်းၼႂ်းတႄႉ မၼ်းၵေႃႈၵိၼ်ယူႇ မၼ်းပႆႇ မၼ်းၸၢင်ႈႁဵတ်းၸိူင်ႉႁိုဝ်လႆႈ မၼ်းၵေႃႈၵိၼ်ယူႇတိၵ်းတိၵ်းဢႃႈ။ မိူၼ်ဢႃႇႁႃႇရတၢင်းၵိၼ် တီႈဢၼ်ႁဝ်းၵိၼ်ၶဝ်ႈၵႂႃႇၼၼ်ႉၼႆႉၵေႃႈ ႁွင်ႉဝႃႈႁိုဝ်လႃႇ ဢႃႇႁႃႇရတၢင်းၵိၼ် ပေႃးၵိၼ်ၶဝ်ႈၵႂႃႇ ထႅင်ႈႁႅင်းၼိူဝ်ႉ ထႅင်ႈႁႅင်းလိူတ်ႈ ထၢတ်ႈၾႆးၽဝ် ယဝ်ႉၵေႃႈ ၶီႈပႅတ်ႈ ယဵဝ်ႈပႅတ်ႈ ပဵၼ်ဢၼ်ၼႆႉ တင်းမိူဝ်ႈတင်းဝၼ်း ၵူႈဝၼ်းၵူႈဝၼ်း ဝၼ်းၼိုင်ႈယဝ်ႉၵေႃႈ ပူၼ်ႉၵႂႃႇ၊ ဝူင်ႈၼိုင်ႈယဝ်ႉၵေႃႈ ပူၼ်ႉၵႂႃႇ၊ လိူၼ်ၼိုင်ႈယဝ်ႉၵေႃႈ ပူၼ်ႉၵႂႃႇ၊ ပီၼိုင်ႈယဝ်ႉၵေႃႈ ပူၼ်ႉၵႂႃႇ။ ၵေႃႈယင်းလီယူႇ ယင်းမႃးၼင်ႈလႆႈတူၵ်းသုၵ်း လႆႈမႃးႁဵတ်းတြႃးယူႇ ၼေႃႈ၊ လႆႈဝႃႈ ၵၢမ်ႇႁဝ်းဢမ်ႇႁၢႆႉၼင်ႇၵဝ်ႇ၊ လႆႈဝႃႈ ၵၢမ်ႇလီယူႇၼင်ႇၵဝ်ႇ။ ဢၼ်ၼႆႉ ႁဝ်းၵေႃႈႁၼ်သၽေႃး တီႈဢၼ်ပိူင်တႄႉ တီႈမၼ်းၽုတ်းပေႃႇၵိူတ်ႇၶိုၼ်ႈမႃး မၼ်းမီးဢၼ်လႂ် တင်ႈတႄႇၸိၵ်းႁူဝ်တေႃႇပၢႆတိၼ် ႁဝ်းဢမ်ႇလူဝ်ႇၵႂႃႇတူၺ်းၵႆ ၵေႃႈယင်းပႆႇဢုပ်ႉပိူင်ႇၽွင်းငမ်းမၼ်းလႆႈတႄႉတႄႉၼေႃႈ။ ၼႆႉၶိုဝ်း ႁဝ်းပေႃးၵိူတ်ႇသင်ႇဝေႇၵတြႃး ၶိုဝ်းႁဝ်းပေႃးၵူဝ်သၢၼ်ၽႄတႃႇတေၶႂ်ႈလႆႈၽဝမႂ်ႇ ထႅင်ႈၼႆႉ ဢမ်ႇလူဝ်ႇၶႂ်ႈလႆႈယဝ်ႉ။ လူဝ်ႇလႆႈႁဵတ်းလႆႈၵႃႈႁိုဝ်ၵေႃႈ ႁဵတ်းၵႂႃႇ။ တၢင်းယိူင်းဢၢၼ်းႁဝ်း ပဝ်ႉမၢႆၶွင်ႁဝ်း ဢၼ်ယႂ်ႇလမ်ႇလွင်ႈမၼ်းတႄႉၵေႃႈ တၢင်းၼႃႈၼႆႉ မၼ်းပဵၼ်ၼိပ်ႉပၢၼ်ႇ၊ ပေႃးပွၵ်ႈတၢင်းလင်ၼႆႉ ပဵၼ်ဢပႄႇသီႇၽုမ်ႇမိ တေလႆႈဝူၼ်ႉၼင်ႇၼႆသွင်ၶေႃႈၵူၺ်း။ ပေႃးၵႂႃႇတၢင်းၼႃႈၼႆႉ ဢမ်ႇထိုင်ၵေႃႈ မၼ်းတိုၼ်းတေလႆႈၵၢပ်ႈသေႃးမၼ်းယူႇ၊ မၼ်းတေႁၼ်ငႅၼ်ႁႃတူၺ်းၽင်ႇပုၼ်ႉ တေလႆႈယူႇၼင်ႇၵဝ်ႇ။ ႁဝ်းဢမ်ႇမီးၵၢပ်ႈသေႃးၽုၺ်ႇမၼ်းသေတႃႉၼႆၵေႃႈ ၶႅၼ်းလိူဝ်ႁဝ်းတေယူႇ လွၵ်ႇလွၵ်ႇလၢႆလၢႆ ၼမ်ႉထူမ်ႈမႃးသမ်ႉ ၵုမ်ႇၵႃႈႁိုဝ် မၼ်းထူမ်ႈယူႇတိၵ်းတိၵ်းဢေႃႈ။ ၶေႃဢဝ်ယွၼ်းဢဝ် ႁိုဝ်ၽီႁိုဝ်သၢင်ၵေႃႉၼႆႉ မႃးၸွႆႈပေႃႈႁဝ်း မႄႈႁဝ်း ဢူႈႁဝ်း မီးတီႈလႂ်မႃးၸွႆႈၽွင်ႈလူးၼႆ ဢမ်ႇလႆႈၼင်ႇၵဝ်ႇ။ တေပွႆႇႁႂ်ႈမၼ်းထူမ်ႈယူႇတိၵ်းတိၵ်းၵေႃႈ မိူၼ်ၼင်ႇ ႁိူၼ်းတီႈႁဝ်းယူႇသဝ်းၼၼ်ႉ ၽူၼ်ႁူဝ်ႈယူႇသမ်ႉ ပွႆႇမၼ်းႁူဝ်ႈတိၵ်းတိၵ်းၵေႃႈ ႁဝ်းဢမ်ႇမႄးသွၼ်း ဢမ်ႇမႄးပိၵ်ႉၵေႃႈ မၼ်းၵေႃႈဢမ်ႇလႆႈၼင်ႇၵဝ်ႇ။ ႁဝ်းတေလႆႈမီးတၢင်းၶတ်းႁႃၼႆ ၵႂႃႇတၢင်းၼႃႈၼၼ်ႉၼႃႇ။ ဢၼ်ထိုင်ၾင်ႇ ထိုင်ၾင်ႇၼႆႉ ဢဝ်ဝႆႉၵမ်းၼိုင်ႈၵွၼ်ႇ။ တီႈႁဝ်းတေလႆႈမီးယိူင်းဢၢၼ်းဝႃႈ တၢင်းၼႃႈၼႆႉ မၼ်းတေမီးၽင်ႇယူႇ။ တေႃႈၼင်ႇ ၼမ်ႉမႁႃႇသမုတ်ႉတရႃႇလူင် ယႂ်ႇပဵၼ်သီႇမႄႈ ပေႃးတၢၼ်ႇၼၼ်ႉ ယင်းမီးၽင်ႇၼႃႈၼင်ႇၵဝ်ႇ။ ႁဝ်းၵေႃႈတေလႆႈႁတ်းႁတ်း လႆႈၽၢႆႇၵႂႃႇတၢင်းၼႃႈ၊ ပေႃးပွၵ်ႈတၢင်းလင် ဢပႄႇသီႇၽုမ်ႇမိ၊ ပေႃးၵႂႃႇတၢင်းၼႃႈ ပိုတ်ႇပတူၼိပ်ႉပၢၼ်ႇ။ မီးသွင်ပိူင်ၼႆႉ ႁဝ်းတေၵႂႃႇတၢင်းလႂ်ၵေႃႈ ႁဝ်းၵေႃႈ ႁႂ်ႈမီးၸႂ်ဢထိထၢၼ်ႇယူႇၼႂ်းႁင်းၸႂ် ႁင်းၽႂ်ႁင်းမၼ်း။ ဢၼ်ၼႆႉၵေႃႈ လွင်ႈဝႃႈ ၵၢၼ်ၵိူတ်ႇတၢႆ ဢၼ်ဝႃႈတႄႉ မၼ်းဢမ်ႇၸႂ်ႈဝႃႈ ပဵၼ်ဢမင်ႇၵလႃႇ ပဵၼ်မင်ႇၵလႃႇလူင်။ မၼ်းၵေႃႈၸႂ်ႈတႄႉလူး၊ ပေႃးၵိူတ်ႇယဝ်ႉၵေႃႈ ပေႃးၵိူတ်ႇၵေႃႈ လူဝ်ႇတၢႆၵူၺ်းၼႃႇ၊ ပေႃးတၢႆၵေႃႈ လူဝ်ႇၵိူတ်ႇၵူၺ်းၼႃႇ၊ လိူဝ်သေၵိူတ်ႇတၢႆၼႆႉ ဢမ်ႇမီးဢၼ်လႂ်လူး။ မၼ်းၵေႃႈသမ်ႉ ဢုပ်ႉပိူင်ႇလႆႈၼႃႇ၊ မၼ်းသမ်ႉၵိူင်းယူႇတိၵ်းတိၵ်းၼႃႇ၊ မၼ်းဢမ်ႇၽွင်းငမ်းလႆႈဢၼ်လူး။ ဢၼ်ၼႆႉ တင်ႈတႄႇငဝ်ႈႁူဝ်ပိုင်း တေႃႇထိုင်သုတ်းပၢႆ တီႈဢၼ်ႁဝ်းၵျၢင်ႉတိုဝ်းၵမ်ၼၼ်ႉ ဢၼ်လႂ်သေဢၼ်ၵေႃႈယဝ်ႉယႃႇ တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးဢဝ်မႃးပဵၼ်တွၼ်ႈသွၼ် ဢဝ်မႃးပဵၼ်ႁူဝ်ၶေႃႈတြႃးၼႃႇ ႁႂ်ႈလႆႈႁဝ်းတေၵျၢင်ႉတိုဝ်းၵမ် ပဵၼ်ႁႅင်းၸႂ်ႁဝ်းၵႂႃႇတၢင်းၼႃႈ။ ၵေႃႈ ဢၼ်လႂ်ၵေႃႈလႆႈ တီႈဢၼ်ႁဝ်းမႃးဝူၼ်ႉဝႃႈ ၵမ်းလိုၼ်းသုတ်းမႃး ႁႂ်ႈမႃးယဝ်ႉတီႈဝႃႈ မၼ်းဢမ်ႇၸႂ်ႈၶွင်ႁဝ်းၼၼ်ႉၼႃႇ ႁဝ်းဝူၼ်ႉလွင်ႈသင်ၵေႃႈယဝ်ႉ။ တင်ႈတႄႇပိူၼ်ႈလႄႈသင်ၵေႃႈ မၼ်းပိူၼ်ႈၼၼ်ႉၵေႃႈ မိူၼ်ၼင်ႇၶႅၵ်ႇ မိူၼ်ၼင်ႇၵူၼ်းၶဝ်ႈၵၢတ်ႇ မၼ်းမႃးႁၼ်ၵၼ်ၸူဝ်ႈၶၢဝ်း ပေႃးယဝ်ႉတေလႆႈၽၢတ်ႇၵၼ်။ ပေႃးမႃးႁၼ်တူဝ်ႁဝ်း မိူၼ်ပဵၼ်တီႈပိုင်ႈဢႃႇသႆႇ ပိုင်ႈဢိင်ႁဝ်း မိူၼ်ၼင်ႇႁိူၼ်း တီႈပဵၼ်တီႈယူႇတီႈသဝ်းႁဝ်း မိူၼ်ၼင်ႇတူၼ်ႈမႆႉ တီႈပဵၼ်တီႈသေႃႉလႅတ်ႇသေႃႉၽူၼ်ႁဝ်း ၼၼ်ႉၵူၺ်းၼင်ႇၵဝ်ႇ။ ၸႂ်ႁဝ်းၼၼ်ႉၵေႃႈ မၼ်းမိူၼ်ၼင်ႇၼၼ်ၼႃႇ မၼ်းပဵၼ်တီႈဢၼ်ၸပ်းၸွႆးဝႆႉ ၼိုင်ႈၵႅပ်ႉၼိုင်ႈၵမ်း။ ပေႃးယဝ်ႉဝႃႈ ႁိူၼ်းမၼ်းလူႉမၼ်းလႅဝ်ၵႂႃႇယဝ်ႉၼႆ တူၼ်ႈမႆႉၵူၼ်ႇၵႂႃႇယဝ်ႉၼႆၵေႃႈ တေလႆႈၶၢႆႉတီႈယူႇတိၵ်းတိၵ်းဢႃႉ။ ၼႆႉ ၸႂ်တူဝ်ၼႆႉၵေႃႈ မၼ်းပဵၼ်ၼင်ႇၼၼ်ၵူၺ်းၼင်ႇၵဝ်ႇ။ မၼ်းဢမ်ႇမီးဢၼ်လႂ်တီႈဢၼ်မၼ်းယူႇထႃႇဝရ မၼ်ႈၵိုမ်းလႆႈ။ ၸင်ႇလႆႈဝႃႈ လွၵ်းလၢႆးတႃႇတေၵျၢင်ႉတိုဝ်းၵမ် ၼႂ်းပုတ်ႉထသႃႇသၼႃႇၼႆႉ ပဵၼ်ၼိပ်ႉပၢၼ်ႇ။ ယိူင်းဢၢၼ်းဢၼ်သုင်သုတ်းၼႆႉ ပဵၼ်ၼိပ်ႉပၢၼ်ႇ။ ၼိပ်ႉပၢၼ်ႇၼၼ်ႉၼႆႉၵေႃႈ ၵူၼ်းႁဝ်းၵူႈၵေႃႉ ပေႃးဢဝ်ၼႂ်းလူၵ်ႈလေႃးၵဝႃႈၼႆႉ မၼ်းပၢႆႈတုၵ်ႉၶ ပၢႆႈဢၼ်ယၢပ်ႇၽိုတ်ႇၶၢၼ်ၸႂ် ၶႂ်ႈယူႇသုၶသိူဝ်းသႃႇၸႂ် ၶႂ်ႈယူႇပျေႃႇၵိၼ်မူၼ်ႈ ပိူၼ်ႈမီးသင် ၶႂ်ႈမီးမိူၼ်ပိူၼ်ႈ ႁႂ်ႈမၼ်းပေႃးတဵမ်ထူၼ်ႈၵႂႃႇ ၵူႈၸိူဝ်ႉၵူႈလွင်ႈၼႆႉ ဢၼ်ၼႆႉႁွင်ႉဝႃႈ ပၢႆႈတုၵ်ႉၶ ယိူင်းၸူးၶဝ်ႈသုၶ တီႈၵတ်းယဵၼ်။ ပေႃးဝႃႈၼႂ်းလေႃးၵုတ်ႉတရႃႇဝႃႈၼႆႉ တေလႆႈႁဵၼ်းႁူႉလွင်ႈတုၵ်ႉၶ လွင်ႈဢၼ်ၸဵပ်း လွင်ႈဢၼ်ႁဝ်းၵူဝ်ၼၼ်ႉၼႃႇ ဢၼ်ႁဝ်းႁဵတ်းႁႃငိုၼ်းႁႃၶမ်း ဢၼ်ႁဝ်းမီးလုၵ်ႈမီးလၢင်း ဢၼ်ႁဝ်းမီးၽူဝ်မီးၸဝ်ႈမီးမေး ၸိူဝ်းၼၼ်ႉ ၵွပ်ႈပိူဝ်ႈဝႃႈ ၵမ်းလိုၼ်းသုတ်းမႃးၼႆႉ ႁဝ်းၵေႃႈဝၢင်းပိုင်ႈဝႃႈ ႁဝ်းႁဵတ်းႁဝ်းႁႃငိုၼ်းၶမ်းဝႆႉ ဝၼ်းၼိုင်ႈမႃး ပေႃးႁဝ်းဢမ်ႇယူႇလီၵိၼ်ဝၢၼ်မႃး မၼ်းတေၸွႆႈဢႃႇယုဢသၢၵ်ႈသၢႆၸႂ်ႁဝ်းယူႇ။ ႁဝ်းမီးလုၵ်ႈမီးလၢင်းၼႆၵေႃႈ ပေႃးမိူဝ်ႈႁဝ်းထဝ်ႈႁဝ်းၵႄႇမႃးၼႆ လုၵ်ႈလၢင်းႁဝ်းတေတူၺ်းယူႇ။ ႁဝ်းမီးၽူဝ်မီးၸဝ်ႈၵေႃႈ ၼင်ႇၼၼ်ၼင်ႇၵဝ်ႇ။ ဢၼ်တေတူၺ်းလႆႈတႄႉတႄႉၵေႃႈ မၼ်းပဵၼ်ၽူဝ်ပဵၼ်မေးၵၼ်ၼၼ်ႉၼႃႇ တေဢုမ်ႈတေႁွပ်ႇၵၼ်လႆႈ။ လုၵ်ႈလၢင်းဢၼ်ဝႃႈတႄႉၵေႃႈ တေမႃးႁဵတ်းမိူၼ်ၼင်ႇၽူဝ်မေးၵၼ်တႄႉၵေႃႈ မၼ်းဢမ်ႇမိူၼ်ၼင်ႇၵဝ်ႇ။ တႃႇတေပတ်းပူဝ်ႇလုမ်းလႃးၵၼ်ၼႆႉ မၼ်းၼၢၼ်းၼႃႇ တႃႇတေႁၼ် ပၢၵ်ႇၼိုင်ႈ ႁဵင်ၼိုင်ႈ မိုၼ်ႇၼိုင်ႈ သႅၼ်ၼိုင်ႈ လၢၼ်ႉၼိုင်ႈ ၼိုင်ႈၵေႃႉ တႃႇတေ လူလုမ်းလႃးပေႃႈမႄႈလႆႈတႄႉတႄႉၼၼ်ႉ တေဢမ်ႇၸႃႉဝူၺ်ႇႁၢင်ႈၼၼ်ႉ။ ႁဝ်းဝႃႈလုၵ်ႈ တႃႇတေၸဵတ်ႉၶီႈၸဵတ်ႉယဵဝ်ႈ မိူဝ်ႈႁဝ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ၵွပ်ႈပိူဝ်ႈႁဝ်းဝၢင်းပိုင်ႈမိူဝ်ႈၼၼ်ႉၼႃႇ ႁဝ်းဝႃႈမႃးသွၼ်တူၺ်းလီလီ ပိူၼ်ႈလႄႈၵေႃႈ ပိူၼ်ႈၵေႃႈယဝ်ႉ ႁဝ်းၵေႃႈယဝ်ႉ မၼ်းၵေႃႈမိူၼ်ၼင်ႇၼၼ် မိူၼ်ၵၼ်သဵင်ႈသဵင်ႈ။ ပေႃးႁဝ်းမီးလုၵ်ႈမီးလၢင်းမႃးၼႆတႄႉၵေႃႈ မိူဝ်ႈဢၼ်ၶဝ်တိုၵ်ႉဢွၼ်ႇတိုၵ်ႉလဵၵ်ႉယူႇၼၼ်ႉ ၶဝ်ၶီႈသႂ်ႇယဵဝ်ႈသႂ်ႇၵေႃႈ ႁဝ်းယင်းဢမ်ႇပဵၼ်ဢၼ်ၸႂ်လမ် ႁဝ်းယင်းၸူမ်းထႅင်ႈၵွၼ်ႇ။ ႁဝ်းယင်းၸဵတ်ႉပၼ်ၼႆ ၼင်ႇႁိုဝ်ၶဝ်တေယူႇပျေႃႇၵိၼ်မူၼ်ႈ ၼင်ႇႁိုဝ်လႄႈ ၶဝ်တေဢမ်ႇတုၵ်ႉၶ ၶဝ်တေဢမ်ႇသၼ်ႇၶွၼ်းၼၼ်ႉၼႆ ႁႂ်ႈၶဝ်ပေႃးလႆႈၼွၼ်းဢိင်လီလီၼၼ်ႉၼႆ ႁဝ်းၵေႃႈယင်းၸဵတ်ႉၶီႈၸဵတ်ႉယဵဝ်ႈ ၸဵတ်ႉပၼ်ၵူႈၸိူဝ်ႉၵူႈလွင်ႈ မၢင်ၽဝ်ႇမၢင်ပွၵ်ႈၼႆ ပဵၼ်ဝတ်းပဵၼ်ဢႆ ၶီႈမုၵ်ႈတၼ်ဝႆႉၼႆ ပေႃး မဵဝ်းဝႃႈ ပေႃႈမႄႈတႄႉ ၶႂ်ႈႁႂ်ႈမၼ်း ယႃႇပေႁႂ်ႈမၼ်းပဵၼ်ၼၼ်ႉၼႃႇ။ မဵဝ်းဝႃႈ လုၵ်ႈဢွၼ်ႇမၼ်းပဵၼ်ဝတ်းၼႆ မၼ်းဢမ်ႇၸၢင်ႈၵႂႃႇလၢတ်ႈၽႂ်လူး ပဵၼ်ဝတ်းပဵၼ်ဢႆၼႆ ထူၺ်ႈၸႂ်ယၢပ်ႇ မၢင်ၽဝ်ႇမၢင်ပွၵ်ႈၼႆ ၵမ်းၼမ်ၼမ်ၵမ်းလဵဝ် ယင်းလႆႈလုတ်ႇဢွၵ်ႇၼႆၵွၼ်ႇ ၶီႈမုၵ်ႈၼၼ်ႉ။ ပေႃးတေဢဝ်ယႃသႂ်ႇမၼ်းငၢႆႈငၢႆႈၼႃႇ မၼ်းထမ်ဝႆႉႁူးလင်လူး တေထၢင်ႇႁင်းၵွႆးၵေႃႈဢမ်ႇမေႃၼႃႇ။ မၢင်ပွၵ်ႈၼႆႉ ဢဝ်ယႃၸွႆႈၵေႃႈ မၼ်းတၼ်းၸႂ်ၵေႃႈ လုတ်ႇဢွၵ်ႇႁႂ်ႈၵွၼ်ႇ။ ဢၼ်ၼႆႉၵေႃႈ ႁဝ်းဝႃႈ ဢၼ်မႄႈႁၵ်ႉလုၵ်ႈ ပေႃႈႁၵ်ႉလုၵ်ႈၼႆႉ ပဵၼ်ၼင်ႇၼၼ်။ ပေႃးဝၼ်းၼိုင်ႈမႃးၼႆႉ ပေႃးႁဝ်းပဵၼ်မႃးၼႆႉ ၶဝ်ဢမ်ႇႁဵတ်းလႆႈၼင်ႇၵဝ်ႇသေ ပေႃးႁဝ်းထဝ်ႈႁဝ်းၵႄႇမႃး ပေႃးႁဝ်းဢမ်ႇၸၢင်ႈၵႂႃႇၸၢင်ႈပႆ ၶီႈသႂ်ႇယဵဝ်ႈသႂ်ႇ ယႃႇပေဝႃႈ ၶီႈသႂ်ႇတၢင်းၼႂ်းယင်းၵွၼ်ႇၼႃႇ။ တွၼ်ႈၼင်ႇဢၼ်ႁဝ်းၶီႈသႂ်ႇၵွၵ်းၼႆႉ တႃႇတေဢဝ်ၵႂႃႇထွၵ်ႇပႅတ်ႈဝႃႈ ထွၵ်ႇ တေဢဝ်ယဵဝ်ႈဢဝ်ၶီႈႁဝ်းၵႂႃႇထွၵ်ႇၼၼ်ႉ ယင်းၶႂ်ႈယၢပ်ႇဢေႃႈ။ ယႃႇပေဝႃႈတေမႃးၸဵတ်ႉမႃးထူဝ်းပၼ် မိူၼ်ၼင်ႇဢၼ်ႁဝ်း ၶဝ်တိုၵ်ႉပဵၼ်လုၵ်ႈဢွၼ်ႇၼႆၼေႃႈ။ ၼႆႉႁဝ်းဝႃႈၼင်ႇၼႆၵႃႈ တီႈတိူၵ်ႈတိူၵ်ႈ တီႈသုတ်းသုတ်းမၼ်း ဢၼ်တီႈဝႃႈႁဝ်းမီးၼၼ်ႉ မီးလုၵ်ႈမီးလၢင်း မီးႁေႃ မီးငိုၼ်းမီးၶမ်းၼၼ်ႉ ၵမ်းလိုၼ်းသုတ်းမႃးၼႆႉ ၸွင်ႇမၼ်းတေပိုင်ႈလႆႈယူႇႁိုဝ်ၼႆ ဢၼ်ႁဝ်းၵေႃႈသမ်ႉၶိုၼ်းဝူၼ်ႉထတ်းသၢင်တူၺ်းလီလီဝႃႈ ၵမ်းလိုၼ်းသုတ်းမႃးၼႆႉ ၸႂ်သုတ်းထၢႆႉ ၸႂ်ၵမ်းလိုၼ်းသုတ်းၼႆႉ ဢၼ်လမ်ႇလွင်ႈလိူဝ်ပိူၼ်ႈ ဢၼ်ႁဝ်းတေၵႂႃႇတၢင်းၼႃႈၼၼ်ႉၼႃႇ ဢၼ်ၼၼ်ႉ ဢၼ်လမ်ႇလွင်ႈလိူဝ်ပိူၼ်ႈ။ ၼၼ်ႉ ပေႃးဢမ်ႇပဵၼ်ၸိူင်ႉၼၼ်ၸိုင်ၼႆ ပေႃးႁဝ်းဢမ်ႇၽိုၵ်းဝႆႉၼႆ ပေႃးႁဝ်းဢမ်ႇဝူၼ်ႉတေႃႇထိုင်ငဝ်ႈသုတ်းပၢႆ ႁဝ်းဝႃႈမီးလုၵ်ႈမီးလၢင်း ထၢင်ႇဝႃႈမၼ်းတေ ဢၼ်ၼၼ်ႉဝႃႈ မၼ်းတေၸၢင်ႈပတ်းပူဝ်ႇလုမ်းလႃးႁဝ်းလႆႈ ႁဝ်းၵေႃႈၸင်ႇတေမီး ႁဝ်းမီးငိုၼ်းမီးၶမ်း ႁဝ်းဢၢၼ်းဝႃႈ မၼ်းတေၸွႆႈဢႃႇယုဢသၢၵ်ႈသၢႆၸႂ်ႁဝ်းလႆႈ။ ဢမ်ႇၸၢင်ႈဝႃႈၼင်ႇၵဝ်ႇ ပေႃးမၼ်းပဵၼ်ယေႃးၵႃႇမဵဝ်းတီႈဢၼ်မေႃႁၢႆလႆႈ မီးငိုၼ်းၼမ်တၢၼ်ႇႁိုဝ်ၵေႃႈ တၢႆယူႇၼင်ႇၵဝ်ႇ ယႃၵေႃႈတၢႆ ဢမ်ႇယႃၵေႃႈတၢႆယူႇၼင်ႇၵဝ်ႇ မီးငိုၼ်းၶမ်းၼမ်တၢၼ်ႇႁိုဝ်ၵေႃႈ ပေႃးပဵၼ်ယေႃးၵႃႇတီႈမဵဝ်းဢၼ်မၼ်းယႃလႆႈၼၼ်ႉ မၼ်းၵေႃႈယၢပ်ႇ ယႃၵေႃႈတၢႆ ဢမ်ႇယႃၵေႃႈတၢႆဢႃႈ။ မီးငိုၼ်းၶမ်းၵေႃႈ မၼ်းဢမ်ႇၸွႆႈလႆႈ။ ၼႆႉ ပေႃးထိုင်ၶိင်ႇၶၢဝ်းယၢမ်းၼၼ်ႉ မီးဢုတ်ႉၸႃႇငိုၼ်းၶမ်း မီးၼႃႈတီႈလၵ်းထၢၼ်ၼမ်တၢၼ်ႇႁိုဝ်ၵေႃႈ မီးဝႆႉပဵၼ် ဢၢၼ်ႇပၢၵ်ႇဢေႇၵ ႁဵင်ဢေႇၵ မိုၼ်ႇဢေႇၵ သႅၼ်ဢေႇၵ ၼႂ်းလူၵ်ႈၵမ်ႇၽႃႇၵူၼ်းၼႆႉ ပဵၼ်ၶွင်မၼ်းမူတ်းမူတ်းသဵင်ႈသဵင်ႈၼႆၵေႃႈ မၼ်းၵေႃႈဢမ်ႇၸၢင်ႈၵႂႃႇယူႇသဵင်ႈသဵင်ႈ။ ပေႃးတၢႆမႃးၵေႃႈ ပေႃးပိူၼ်ႈၽင်ၵေႃႈ တေမွၵ်ႈဢႆႈမွၵ်ႈ 5 ဝႃးၼႆ ႁဝ်းဝႃႈ 5 ဝႃးၵေႃႈဢမ်ႇထိုင်ဢႃႈ 5-6 ပေႇၵေႃႈၼင်ႇၵဝ်ႇ။ မွၵ်ႈၵႃႈတူဝ်ၵူၼ်းႁဝ်းယူႇၼၼ်ႉၼႃႇ မွၵ်ႈၵႃႈၵွမ်ႇၼႆႉ ၵႂႃႇဝၢင်းၽင်လိၼ်ဝႆႉ ပဵၼ်ယိူဝ်ႈယႃႈ ပဵၼ်ဢေႃးၸႃႇၶွင်လိၼ်ၼႆႉ ၼမ်ႉၵႂႃႇ။ ပေႃးဢမ်ႇၸႂ်ႈၵေႃႈ ပေႃးပိူၼ်ႈၽဝ်ၼႆၵေႃႈ မၢင်ၽဝ်ႇမၢင်ပွၵ်ႈ ပိူၼ်ႈယင်းဢမ်ႇဢဝ်ၽင်လိၼ်ၼင်ႇၵဝ်ႇ ဢဝ်ၵႂႃႇလွႆးၼမ်ႉပႅတ်ႈၼႆ ဢမ်ႇၸႂ်ႈၵေႃႈ ဢဝ်ၽင်ဝႆႉတေႃႇတႄႉ ဢွၼ်ႇဢိတ်းဢွၼ်ႇ ၸိူင်ႉၼၼ်ၵူၺ်းၼင်ႇၵဝ်ႇ။ ၸွင်ႇတေဝႃႈ မၼ်းဢမ်ႇဢဝ်ၵႂႃႇလႆႈ ဢၼ်လႂ်ၵေႃႈ မၼ်းဢမ်ႇဢဝ်ၵႂႃႇလႆႈ ႁိုဝ်ၸိူဝ်ႉႁိုဝ်လွင်ႈႁိုဝ်ဢၼ် မၼ်းပဵၼ်ဢၼ်တုၵ်ႉယၢပ်ႇၶၢၼ်ၸႂ် ဢၼ်ၸွင်ႇတေဝႃႈ ႁဝ်းမီးဢုတ်ႉၸႃႇတၢင်းၼွၵ်ႈၼႆႉ မိူၼ်ၼင်ႇၼၼ်ဝႃႈ။ ၽြႃးပဵၼ်ၸဝ်ႈၵေႃႈ ၸွင်ႇတေဝႃႈ တႃႇတေၶႃႈသတ်းတတ်းပႅတ်ႈဢၼ်ၼႆႉယဝ်ႉ တေႃႇတေႃႇငၢႆႈငၢႆႈၼၼ်ႉၼႃႇ။ ၵမ်းလိုၼ်းသုတ်းမႃး ၶိုဝ်းႁဝ်းပွင်ႇၸႂ်ဝႃႈ တီႈဢၼ်ႁဝ်းႁၵ်ႉၼႃႇလိူဝ်ပိူၼ်ႈၼႆႉ ပဵၼ်ၽႂ်ၼႆႉ သမ်ႉၶိုၼ်းမႃးႁႃတူၺ်း ၼႂ်းတူဝ်ၼႂ်းၸႂ်ၵဝ်ဝႃႈ ၵဝ်ႁၵ်ႉၼႃႇလိူဝ်ပိူၼ်ႈၼႆႉ ပဵၼ်ၽႂ်။ ပေႃးႁဝ်းႁူႉၵႂၢမ်းတွပ်ႇယဝ်ႉၼႆၵေႃႈ ႁဝ်းလူဝ်ႇႁႃ ဢၼ်တီႈဢၼ်ႁဝ်းႁၵ်ႉၼႃႇၼၼ်ႉ ႁႂ်ႈမၼ်းပူၼ်ႉၵႂႃႇ မၼ်းၸင်ႇတေသၢင်ႇထုၵ်ႇၼင်ႇၵဝ်ႇ။ ဢၼ်ၼႆႉ ပေႃးတေဝႃႈၸိူင်ႉၼၼ်ၼႆၵေႃႈ မၼ်းတေမီးမိူဝ်ႈၵၢပ်ႈပၢၼ်ၽြႃးပဵၼ်ၸဝ်ႈႁဝ်း မၼ်းတေမီးယူႇၸဝ်ႈ ထေႇရထမ်ႇမိၵၼႆႉ ၸွင်ႇၸေႇတဝုၼ်ႇ မိူင်းသႃႇဝတ်ႉထိၼၼ်ႉ တင်းၽူဝ်တင်းမေးၶဝ်ၵေႃႈ မိူဝ်ႈလူႇတႄႉၵေႃႈ ဢမ်ႇပႆႇမီးလုၵ်ႈမီးလၢင်း တိုၵ်ႉတေသၢင်ႈၵၼ်မႂ်ႇမႂ်ႇ။ ပေႃးဝႃႈမိူင်းသႃႇဝတ်ႉထိၼႆႉ ဢရိယႃႇၼႆႉၼမ်ၼႃႇ၊ ပေႃးဝႃႈၵူၼ်းတင်းမူတ်းတင်းသဵင်ႈ မီးယူႇ 70 လၢၼ်ႉ၊ ၵေႃႉဢၼ်ပဵၼ်ဢရိယႃႇၵႂႃႇၼႆႉ မီးယူႇ 50 လၢၼ်ႉ၊ ၵေႃႉဢၼ်ပဵၼ်လွင်းဢရိယႃႇ ဢၼ်ယုမ်ႇယမ်ၵိူဝ်းလီ ၽြႃး တြႃး သင်ႇၶႃႇ ရတၼႃႇ ၵႅဝ်ႈမႄႈသၢမ်ပိူင်ၼႆႉ မီးယူႇ 10 လၢၼ်ႉ၊ ဢၼ်ယုမ်ႇယမ်ၼႂ်းသႃႇသၼႃႇၼႆႉ မီးယူႇ 10 လၢၼ်ႉ။ ၵေႃႈတေလႆႈဝႃႈ ပဵၼ်ပွႆးပေႃးၶိုၼ်းၵႂႃႇမူတ်းမူတ်း ၼႂ်းႁဝ်းတေဝႃႈၵေႃႈ မႃးတႅၵ်ႈၼႂ်းမိူင်းထႆးမိူင်းလဵဝ် မီးယူႇ 80 လၢၼ်ႉၵူၼ်း၊ မိူင်းမၢၼ်ႈႁဝ်းၼႆႉၵေႃႈ တေမီးမွၵ်ႈ 60-70 လၢၼ်ႉႁိုဝ် တေလႆႈဝႃႈ တင်းမိူင်းဢူႈၼင်ႇၵဝ်ႇ ပိူၼ်ႈၵေႃႈၸူၼ်းၵၼ်ပဵၼ်ဢရိယႃႇ တဵမ်ပိၵ်ႉၵႂႃႇသဵင်ႈသဵင်ႈ ပဵၼ်ၸိူင်ႉၼၼ်။ ၵမ်းၼႆႉ ၶဝ်ဢၼ်ၵႂႃႇ ဢၼ်ၵႂႃႇလႄႇၼႂ်းဝၢၼ်ႈၼႂ်းမိူင်းၵေႃႈ ပိူဝ်ႈဝႃႈ တီႈလႂ်ဝၢၼ်ႈလႂ် ပိူၼ်ႈပေႃးဢမ်ႇႁဵတ်းၵၢၼ်ႁဵတ်းငၢၼ်းၼႆယဝ်ႉ ၵုမ်ႇၵႃႈလူဝ်ႇၵႂႃႇ ၸႃႇၵ ဢၼ်သထေးပိူၼ်ႈလူႇၼၼ်ႉ မိူၼ်ၼင်ႇ ၼၢင်းဝိသႃႇၶႃႇၶဝ် လူႇၸႃႇၵပၼ်ၵူၼ်း တုၵ်ႉၶၶၢၼ်ၸႂ် ၵူၼ်းတီႈဢၼ် ဢမ်ႇၸၢင်ႈႁဵတ်းၸၢင်ႈႁႃယၢင်ႇလႆႈၼႆသင် ႁွင်ႉဝႃႈၵူၼ်းၸၼ်ၽြႃးၼႆႉ ၵေႃႈပဵၼ်ပွႆးပဵၼ်လၢမ်း မူႇၵူႈမိုဝ်ႉၵူႈဝၼ်း လူႇၽြႃးပဵၼ်ၸဝ်ႈရႁၢၼ်းၶဝ် သမ်ႉလူႇဢၼ်ၵူၼ်းတုၵ်ႉၶ ယၢပ်ႇၽိုတ်ႇၶၢၼ်ၸႂ် ပေႃးဝႃႈ တေလႆႈဝႃႈ ပေႃးဢမ်ႇလူဝ်ႇၵႂႃႇႁဵတ်းၵၢၼ်တီႈလႂ်ဢႃႈ တင်းဝၼ်းတင်းဝၼ်းၵေႃႈ လူဝ်ႇၵႂႃႇႁပ်ႉတၢင်းလူႇ ၼၢင်းဝိသႃႇၶႃႇၶဝ် ဢၼႃႇထပိၼ်ႇတိၵသထေးၶဝ်ၵူၺ်း မိူဝ်ႈၶၢဝ်းယၢမ်းၼၼ်ႉ။ လႄႈၵေႃႈ ၼႆႉပွၵ်ႈမႃးတီႈႁေႃတီႈႁိူၼ်းယဝ်ႉၼႆ မေးၵေႃႈသမ်ႉဢုပ်ႇမၼ်းဝႃႈ ဢေႃႈ ပေႉပျေႃႇပေႉမူၼ်ႈၼေႃႈ ၶဝ်ဝႃႈၼႆ ၵူၼ်းႁဝ်းၵေႃႈ ၶိုၼ်းၶိုၼ်း တိုၵ်ႉတိုၵ်ႉလၵ်ႉလၵ်ႉ ပေႉလီၸေႃႇလီမူၼ်ႈ ၼႂ်းသၽႃႇဝ ယႃႇတီႇဢုတု သၽေႃးၼႆႉ မိူၼ်ၼင်ႇ ဝွၵ်ႇၶႆႈၼႄလွင်ႈလေႃးၵီႇၵႃႈ မၼ်းပျေႃႇမၼ်းမူၼ်ႈၼႃႇ။ ၵမ်းၼႆႉ ၽူဝ်မၼ်းသမ်ႉပဵၼ်ထၢင်ႇမဵဝ်း ဢမ်ႇမိူၼ်မေးဝႃႈ ၵမ်းၼႆႉ ၽူဝ်ဢၼ်ၸဝ်ႈမိၵၼႆႉ ၸဝ်ႈထေႇရထမ်ႇမိၵၼႆႉ မိူဝ်ႈလဵဝ်တႄႉ ဢၼ်ဝႃႈပျေႃႇမူၼ်ႈသိူဝ်းၸႂ်လႄႈ တၢင်ႇၸိူဝ်ႉတၢင်ႇလွင်ႈ ဢၼ်ဝႃႈလေႃးၵီႇသမ်ႇပတိၼႆႉ မၼ်းပျေႃႇၼႆဝႃႈ။ ဢၼ်မိူဝ်ႈလဵဝ်ၼႆႉ ဢၼ်ႁဝ်းၶုၵ်းၸႂ်လႆႈလႄႈ ပျေႃႇသိူဝ်းၸႂ်ဝႆႉ ဢၼ်တေဢမ်ႇမီးဢၼ်တႅၵ်ႈၼႆႉ ႁဝ်းၶႂ်ႈၶိုၼ်ႈ ႁဝ်းၶႂ်ႈဝူတ်ႈပဵၼ်သၢင်ႇပဵၼ်ၸၢင်းၼႆႉ ႁဝ်းၶႂ်ႈယူႇၼႂ်းသႃႇသၼႃႇ ဢမ်ႇလူဝ်ႇလႆႈႁဵတ်း ဢမ်ႇလူဝ်ႇလႆႈႁႃ လူဝ်ႇႁႃတြႃးတိၵ်းတိၵ်းၵႄႈ ၶွႆပိူၼ်ႈၼႃႇ။ ဢၼ်ပိူၼ်ႈၵႂႃႇႁဵတ်းတြႃး ၶဝ်ႈဝတ်ႉၶဝ်ႈဝႃး ထွမ်ႇတြႃးယူႇ ႁဝ်းၵေႃႈဢမ်ႇမီးၶၢဝ်းယၢမ်းတႃႇတေထွမ်ႇ ႁဝ်းလူဝ်ႇၵုမ်ႇၵႃႈလူဝ်ႇႁႃလဵင်ႉတွင်ႉလဵင်ႉသႆႈႁဝ်း။ ဢၼ်ၼႆႉႁဝ်းၶွႆၼႃႇ ႁဝ်းၶႂ်ႈပဵၼ်ၼႃႇ တႃႇတေႁႂ်ႈႁဝ်းယူႇႁဝ်းသၢင်ႈတေႃႇၵႂႃႇ သိုပ်ႇၵႂႃႇၼႆႉ ဢမ်ႇၶႂ်ႈပဵၼ်ယဝ်ႉၼႆ။ မေးမၼ်းၸင်ႇတေဝႃႈ ပဵၼ်ၸိူင်ႉၵေႃႈယဝ်ႉယႃႇ ဢၼ်ပဵၼ်တႄႉ ႁဝ်းၵေႃႈဢမ်ႇႁၢမ်ႈၼင်ႇၵဝ်ႇ။ ၵူၺ်းၵႃႈ ယိူၼ်ႉဢဝ်ဢိတ်းၼိုင်ႈ ပေႃးႁဝ်းမီးလုၵ်ႈဢွၼ်ႇမႃးဢိတ်းၼိုင်ႈၼႆၵွၼ်ႇ သူၵေႃႈၶႂ်ႈၵႂႃႇဝူတ်ႈၵေႃႈဝူတ်ႈ ၶႂ်ႈၵႂႃႇၶိုၼ်ႈသၢင်ႇၶိုၼ်ႈၸၢင်းၵေႃႈၵႂႃႇလႄႈ ဢမ်ႇဝႃႈသင် ၶိုဝ်းႁဝ်းမီးလုၵ်ႈဢွၼ်ႇၼႆၵွၼ်ႇ။ မိူဝ်ႈလဵဝ်ၼႆႉ ႁဝ်းပဵၼ်ၵူၼ်းယိင်းၵေႃႉလဵဝ်ၼႆႉ ၼႂ်းတႃႇဢၼ်တီႈၵူၼ်းလုမ်းလႃးႁဝ်းတႄႉ မီးသူ ပေႃးသူၵႂႃႇ ၽႂ်တေလုမ်းလႃးႁဝ်းလႃႇ။ မၼ်းၵေႃႈဢမ်ႇၼိူဝ်လႆႈ မေးမၼ်း မၼ်းၵေႃႈဝႃႈ ဢဝ်ၸိူင်ႉၼၼ်ၵေႃႈ ဢဝ်ၸိူင်ႉၼၼ်လႄႈ ယူႇယူႇ ဢမ်ႇႁိုင်ၵႃႈႁိုဝ် မီးလုၵ်ႈဢွၼ်ႇၽုတ်းမႃးၵမ်းၼႆႉ ပေႃးမီးလုၵ်ႈဢွၼ်ႇယဝ်ႉၼႆ မၼ်းၵေႃႈ လႆႈဝႃႈၵတိၵၼ်ဝႆႉယဝ်ႉၼႃႇ။ ၽူဝ်ၸင်ႇတေၵႂႃႇထၢမ်ဝႃႈ မိူဝ်ႈလဵဝ်လုၵ်ႈႁဝ်းၵေႃႈမီးယဝ်ႉဝႃႈ သူဢၼုၺၢတ်ႈပၼ်ႁဝ်းၵႂႃႇၶိုၼ်ႈၼႆလူး။ ဢူတ်းဢဝ်ဢိတ်းၼိုင်ႈ ယိူၼ်ႉဢဝ်ဢိတ်းၼိုင်ႈ ႁႂ်ႈမၼ်းယႂ်ႇမႃးဢိတ်းၼိုင်ႈၵွၼ်ႇလႄႈ ႁႂ်ႈမၼ်းပဵၼ်ဝၢဝ်ႇဝႆႉ မီးပဵၼ်ဝၢဝ်ႇမႃး ဢႃႇယု 15 16 ႁႄႉ ႁႂ်ႈမၼ်းၸၢင်ႈလဵင်ႉၸၢင်ႈတူၺ်းႁဝ်းမႃး ၵွႆးသူၵွႆးမိူဝ်းလႄႈ။ ၵေႃႈၼႆ မၼ်းထွမ်ႇဢဝ် ၵဝ်လႆႈဝႃႈဝႆႉယဝ်ႉဝႃႈ ၵဝ်ဢမ်ႇယိူၼ်ႉလႆႈယဝ်ႉဝႃႈ ၵဝ်တေတၢႆမိူဝ်ႈၽုၵ်ႈဢမ်ႇႁူႉ မိူဝ်ႈႁိုဝ်းဢမ်ႇႁူႉ ၸိူင်ႉႁိုဝ်ၵေႃႈ မၼ်းဢမ်ႇပၼ်မိူဝ်း ၵဝ်တေလၵ်ႉမိူဝ်းၼႆ။ ပေႃးယဝ်ႉ ၵႂႃႇဝူတ်ႈၶိုၼ်ႈယဝ်ႉၼႆၵေႃႈ ႁဵတ်းလႆႈဝႃႈၼၼ်ၼႆ ပေႃးဝႃႈမေးတေမိူဝ်းဝူတ်ႈ တေမိူဝ်းၶိုၼ်ႈသၢင်ႇၶိုၼ်ႈၸၢင်းၼႆ တေလႆႈယွၼ်းဢၼုၺၢတ်ႈတီႈၸဝ်ႈၽူဝ်ဢႃႈ။ ၵွပ်ႈပိူဝ်ႈဝႃႈ မေးၼႆႉ မၼ်းယူႇၼႂ်းတႂ်ႈဢႃႇၼႃႇၸဝ်ႈၽူဝ်ၼၼ်ႉၼႃႇ။ ပေႃးၽူဝ်ဢမ်ႇပၼ်ၶႂၢင်ႉၼႆ ႁဵတ်းၸိူင်ႉႁိုဝ်ၵေႃႈ ဢမ်ႇၸၢင်ႈမိူဝ်းဝႃႈ။ ၵေႃႈၼႆ ပေႃးၽူဝ်ၼႆႉ ပေႃးတေယွၼ်းဢၼုၺၢတ်ႈ ပေႃးမေးၼႆႉ ဝႃႈတႄႉဝႃႈဢူႈ ၸိူင်ႉၼၼ်ၼႃႇ ပေႃးဢမ်ႇထွမ်ႇၵေႃႈ မိူဝ်းလႆႈယူႇဝႃႈ ဢမ်ႇၽိတ်းၼင်ႇၵဝ်ႇဝႃႈ။ ၵွပ်ႈပိူဝ်ႈဝႃႈ မၼ်းပိူင်ႈၵၼ်ၸိူင်ႉၼႆၵႃႈ။ ဝၢႆးသေၼၼ်ႉမိူဝ်းၼႆႉၵေႃႈ မၼ်းၵေႃႈၵႂႃႇၸၢင်ႈတိုဝ်းၵမ် ႁဵတ်းတႄႉတႄႉၼၼ်ႉၼႃႇ ႁဵတ်းတြႃး ဢမ်ႇႁိုင်ၼၼ်ႉၵေႃႈ ပဵၼ်ရႁၢၼ်းတႃႇၵႂႃႇ။ ပေႃးပဵၼ်ရႁၢၼ်းတႃႇၵႂႃႇၼႆ ၶုၵ်းၸႂ်လႆႈတင်းႁိူၼ်းမၼ်း ၶုၵ်းၸႂ်လႆႈလုၵ်ႈမၼ်းၼႃႇ ၵမ်းၼႆႉ ဢေႃႈ မၼ်းသိူဝ်းသႃႇၸႂ် ပေႃးတႄႉၼႆ မၼ်းပဵၼ်လေႃးၵုတ်ႉတရႃႇ မၼ်းပဵၼ်သမ်ႇပတိ တီႈဢၼ်ဢမ်ႇမီးၽႂ်ႁိမ်လႆႈ ႁဝ်းဝႃႈ။ သမ်ႉၶိုၼ်းၵႂႃႇမွၵ်ႇၼႄလုၵ်ႈမၼ်း ယႃႇပေယူႇယဝ်ႉ ယႃႇပေသဝ်းယဝ်ႉ တီႈႁေႃတီႈႁိူၼ်းၼႆႉ မၼ်းပဵၼ်ၽႆးၼမ် ၵူၼ်းၼႆႉမၼ်း တႄႇမၼ်းသၢင်ႈၼမ်ၵေႃႈ မၼ်းတေတုၵ်ႉၶၼႆ ၵႂႃႇမွၵ်ႇၵႂႃႇသေႃႇၵႂႃႇသူၼ်းလုၵ်ႈမၼ်း လုၵ်ႈမၼ်းၵေႃႈသမ်ႉပႃးၸႂ်လႄႈ သမ်ႉၶဝ်ႈမႃးဝူတ်ႈပဵၼ်သၢင်ႇပဵၼ်ၸၢင်း ၼၼ်ႉၵေႃႈပဵၼ်ရႁၢၼ်းတႃႇၵႂႃႇဝႃႈၼႆ။ ၵေႃႈၼႆ သၢမ်မႃးၼႆႉ မေးမၼ်းသမ်ႉဝႃႈ ၵဝ်သမ်ႉတေယူႇႁဵတ်းသင်လႃႇ ၽူဝ်ၵဝ်ၵေႃႈမိူဝ်းယဝ်ႉ လုၵ်ႈၵဝ်ၵေႃႈမိူဝ်းယဝ်ႉ ၵဝ်သမ်ႉတေယူႇ တေႁဵတ်းတေသၢင်ႈယူႇႁဵတ်းသင်လႃႇ။ မဵဝ်းဝႃႈ ပိူၼ်ႈႁဵတ်းလႆႈ ႁဝ်းၵေႃႈတေႁဵတ်းလႆႈၵႃႈ ႁဝ်းၵေႃႈလူဝ်ႇမိူဝ်းႁႃၵႃႈ မၼ်း ၶွင်မၼ်းပေႃးလီတၢၼ်ႇၼၼ်ႉၵေႃႈ ပေႃးမၼ်းလီပေႃးတၢၼ်ႇၼၼ်ႉၵေႃႈၼႆႉ မၼ်းၸင်ႇလႆႈၶဝ်ႈၵႂႃႇတီႈၵျွင်းၽိတ်ႉသုၼီႇၶဝ် ဢၼ်ႁွင်ႉဝႃႈ မီးမႄႈၼႃႉၵေႃးတမီႇ ပဵၼ်ငဝ်ႈသင်ႇၶႃႇ ၽိတ်ႉသုၼီႇ တင်းမူတ်းတင်းသဵင်ႈ။ ယဝ်ႉၵေႃႈ ၶဝ်ႈၵႂႃႇၼႂ်းၵျွင်းၶဝ် ယဝ်ႉၵေႃႈ ၵႂႃႇၶိုၼ်ႈပဵၼ်ၽိတ်ႉသုၼီႇ။ ပေႃးဝႃႈ မိူဝ်ႈလဵဝ်တႄႉၵေႃႈ ပဵၼ်မႄႈၶၢဝ်ၼႆၶႃႈဝႃႈ။ ပေႃးၶိုၼ်ႈပဵၼ်ယဝ်ႉၼႆၵေႃႈ ဢမ်ႇႁိုင်ၼၢၼ်းၵေႃႈ မၼ်းၼၢင်းၵေႃႈ ပဵၼ်ရႁၢၼ်းတႃႇၵေႃႈ မိူၼ်ၵၼ်။ ဢၼ်ၼႆႉၵေႃႈ ႁဝ်းဝႃႈ လွင်ႈတၢင်းလင်ပူၼ်ႉမႃးၼၼ်ႉၵေႃႈ မၼ်းပဵၼ်ၼင်ႇၼၼ်။ မိူဝ်ႈၵၢပ်ႈပၢၼ်ၽွင်းယၢမ်း မိူဝ်ႈပူၼ်ႉပူၼ်ႉမႃးၼၼ်ႉၼႆႉ ၵွပ်ႈပိူဝ်ႈႁဵတ်းသင်လႄႈဝႃႈၼၼ်ၼႆႉ ၵူၼ်းၸၢႆးၼႆႉ ပူၼ်ႉၼမ်ၼႃႇ။ ၵူၼ်းၸၢႆးၼႆႉ ၵႂႃႇၶိုၼ်ႈၵႂႃႇသၢင်ႈ ပဵၼ်မီးပဵၼ်ဢၢၼ်ႇ ႁူဝ်မိုၼ်ႇ ႁူဝ်သႅၼ် ႁူဝ်လၢၼ်ႉမၼ်း ပဵၼ်သင်ႇၶႃႇၼႆႉ တႃႇတေဢွၵ်ႇမူၼ်ႉပူၼ်ႉလွတ်ႈ ၼၼ်ႉမၼ်းမီးၼမ်ၼႃႇ။ ၵေႃႈၼႆ ပေႃးႁဝ်းမႃးတႅၵ်ႈၵၢပ်ႈပၢၼ်မိူဝ်ႈလဵဝ်လူးၼႆႉ မၼ်းတေမီးၶေႃႈထၢမ်မိူၼ်ၼင်ႇၵဝ်ႇ။ ၵတ်ႉၵႃႈလႄႈ မၼ်းမီးၼမ် မိူဝ်ႈၶၢဝ်းယၢမ်းၼၼ်ႉ ႁဝ်းဝႃႈ ၵတ်ႉၵႃႈလႄႈမီးၼမ် ၵူၼ်းၸၢႆးမၼ်းပူၼ်ႉၼမ်ၵႂႃႇ။ ပေႃးဝႃႈ ၵူၼ်းယိင်းပူၼ်ႉၼမ်ၵႂႃႇၼႆ ၵူၼ်းယိင်းၵေႃႈ ဢမ်ႇလႆႈႁဵတ်းတြႃးၼၼ်ႉၼႃႇ။ ႁဝ်းဝႃႈ မႃးၵၢပ်ႈပၢၼ်ၽွင်းယၢမ်းလဵဝ် သႃႇသၼႃႇၶဝ်ႈမႃးယူႇ 2564 ဝႃႇ ၶဝ်ႈမႃးၼႆႉ သႃႇသၼႃႇၶဝ်ၶိုင်ႈမႃးယဝ်ႉၼႆႉ ၵူၼ်းယိင်းသမ်ႉၼမ် လွင်ႈႁဵတ်းၵၢၼ်ၵျၢင်ႉၵိုဝ်းၵမ်တြႃးၼႆႉ ယူႇတီႈလႂ်ၵေႃႈ ပဵၼ်ၵႃႈၵူၼ်းယိင်းမူတ်းမူတ်း။ ဢၼ်ၼႆႉမၼ်းပဵၼ် လၢပ်ႈလႃႇၽႃႉၶွင်ၵူၼ်းယိင်း မိူဝ်ႈလဵဝ်။ ၵူၼ်းၸၢႆးၼႆႉၵေႇ ၵူၼ်းယိင်းသမ်ႉၼမ်။ ၵေႃႈဝႃႈ ၵူၼ်းၸၢႆးၵေႇၸိူင်ႉႁိုဝ် ၵူၼ်းၸၢႆးၼႆႉ မၼ်းပူၼ်ႉၵၼ်ၼမ်ၼႃႇၼႃႇ။ မိူဝ်ႈပၢၼ်ၽြႃးပဵၼ်ၸဝ်ႈၵေႃးတမ ပူၼ်ႉၵၼ်ၼမ် မႄႈယိင်းသမ်ႉၶၢင်ႉဝႆႉၵေႇ ဢဝ်ၶၢင်ႉဝႆႉၼမ်ၼႃႇၼႃႇ။ မၼ်းၵေႃႈလႆႈသၢင်ႈပႃႇရမီႇ တၢင်းလင်ဢၼ်ပူၼ်ႉမႃး လႆႈႁဵတ်းဝေႇယႃႇဝဵတ်ႉၸၼၼ်ႉလႄႈသင် မၼ်းၸင်ႇလႆႈၽုတ်းပေႃႇမႃးတႅၼ်းႁဝ်း လႆႈမႃးၵျၢင်ႉၵိုဝ်းၵမ်ၵၼ်ယူႇတီႈလႂ် မီးတီႈလႂ်ၵေႃႈ ၵမ်ႈၼမ်ၼႆႉ ပဵၼ်ၵူၼ်းယိင်းၼမ်။ တီႈၵၢပ်ႈပၢၼ်ၽွင်းယၢမ်းလဵဝ် တီႈဢၼ်မႃးၵျၢင်ႉတြႃးယူႇၼႂ်းသႃႇသၼႃႇ ၶဝ်ႈမႃး 2500 ၼႆႉ ႁဵတ်းသင်လႄႈဝႃႈၸိူင်ႉၼၼ်လႃႇၼႆ မိူဝ်ႈပူၼ်ႉမႃး ဝၢႆးသေၽြႃးပဵၼ်ၸဝ်ႈႁဝ်း ဢဝ်ၼိပ်ႉပၢၼ်ႇၵႂႃႇယဝ်ႉၼႆၼႆႉ ဝၢႆးသေၸဝ်ႈၵတ်ႉသပၶဝ် ပထမသင်ႇၶယၼထမ်းယဝ်ႉၼႆ ၵေႃႈၼႆ ပေႃးသႃႇသၼႃႇမၼ်းၵွႆးၵွႆး ၼမ်ၶိုၼ်ႈပဵၼ်ပၢၵ်ႇပီပူၼ်ႉမႃး 200 ပီ 400-500 ပီ 1000 ပီပူၼ်ႉမႃးၼႆၼႆႉ ၵေႃႉဢၼ်လႆႈဢၽိၺ်ႇၺၢၼ်ႇ မိူၼ်ၼင်ႇ မႁႃႇသႃႇဝၵ ဢၵ်ႉၶရသႃႇဝၵၼႆႉ မၼ်းဢမ်ႇမီးယဝ်ႉၼႃႇ။ မိူဝ်ႈၵၢပ်ႈပၢၼ်ၽြႃးပဵၼ်ၸဝ်ႈႁဝ်းၼႆႉ ႁူႉၼႃႇ ၸႂ်ပိူၼ်ႈဝူၼ်ႉၸိူင်ႉႁိုဝ် ႁဵတ်းၸိူင်ႉႁိုဝ် ထုၵ်ႇလီၵႂႃႇၶျွတ်ႈၽႂ်ၼႆၵေႃႈ ပျႃးလႆႈသဵင်ႈသဵင်ႈ။ ၵွပ်ႈပိူဝ်ႈဝႃႈ ၵူၼ်းၸၢႆးၼႆႉ မႃႇၼယႂ်ႇ မႃႇၼသုင်၊ ပေႃးမၼ်းႁၼ်တၢမ်တႃၼႆႉ မၼ်းဢမ်ႇယုမ်ႇ၊ ပေႃးပိူၼ်ႈမၼ်းဝူၼ်ႉသင်ၼႆ ပေႃးပိူၼ်ႈႁူႉၼႆ မၼ်းဢမ်ႇယုမ်ႇ၊ မၼ်းဢမ်ႇယုမ်ႇယမ် ဢမ်ႇၼပ်ႉထိုဝ်။ ၸင်ႇလႆႈဝႃႈ ၼႂ်းၵၢပ်ႈပၢၼ်ၽွင်းယၢမ်းလဵဝ်ၵေႃႈ ၼင်ႇၼၼ်ၼင်ႇၵဝ်ႇ။ ၵၢပ်ႈပၢၼ်ၽွင်းယၢမ်းလဵဝ်ၼၼ်ႉၼႆႉ ပေႃးဝႃႈ ၽြႃးပေႃႇမႂ်ႇတီႈလႂ် ၸဝ်ႈမျၢတ်ႈပေႃႇမႂ်ႇတီႈလႂ်ၼႆႉ ၶဝ်မိူဝ်းတီႈၼၼ်ႈၼႃႇ၊ ၶဝ်မိူဝ်းတီႈၼၼ်ႈၵေႃႈ ပိူဝ်ႈသင်လႃႇ၊ ၵေႃႈပိူဝ်ႈႁူႉၸႂ် ဝူၼ်ႉသင် ဝူၼ်ႉၸိူင်ႉႁိုဝ် ၶဝ်ႁူႉၼၼ်ႉၼႃႇ။ ၵူၼ်းၸၢႆးၼႆႉ မၼ်းယုမ်ႇၸိူင်ႉၼၼ်ၵႃႈ။ ၽြႃး ႁဝ်းဝႃႈ ၵၢပ်ႈပၢၼ်တီႈပူၼ်ႉမႃးၼႆႉ ၽြႃးမၼ်းပေႃႇမႂ်ႇၼမ်ၼႃႇၼေႃႈ၊ ၽြႃးၵေႃႈပေႃႇမႂ်ႇ ၸဝ်ႈမျၢတ်ႈၵေႃႈပေႃႇမႂ်ႇ ယဝ်ႉၵေႃႈ ၸဝ်ႈပႃႇရမီႇၵေႃႈပေႃႇမႂ်ႇ။ ၵွပ်ႈပိူဝ်ႈဝႃႈ ၶဝ်ၼႆႉ သူးတွင်းပဵၼ်ၽြႃးပဵၼ်ၸဝ်ႈ။ ပွင်ႇဝႃႈ ၵူၼ်းၸၢႆးတင်းၼမ်ၼၼ်ႉၼႆႉ မၼ်းယင်းသူးတွင်းၶႂ်ႈပဵၼ် မႁႃႇသႃႇဝၵ ဢၵ်ႉၶရသႃႇဝၵ တီႈပၼ်ႇတူင်ႇယူႇၼႂ်း ၽြႃးသူးတွင်းၼၼ်ႉၼႃႇ၊ မၼ်းတေပၼ်ႇတူင်ႇယူႇၼႂ်းၸဝ်ႈပႃႇရမီႇၶဝ် တီႈဝႃႈၶဝ်မႃးသၢင်ႈပႃႇရမီႇ တႃႇတေပဵၼ်ၽြႃးပဵၼ်ၸဝ်ႈ တၢင်းသူႇၼႃႈၼၼ်ႉၼႃႇ။ မၼ်းၵေႃႈၵႂႃႇၸွမ်းဢၼ်ၼၼ်ႉၼႃႇ။ မိူဝ်ႈႁဝ်းမႃးထတ်းသၢင်ဝူၼ်ႉတူၺ်းလီလီၵႃႈ ဢၼ်ၼႆႉတႄႉ မၼ်းမီးၼႂ်းထမ်းၼင်ႇၵဝ်ႇၼႃႇ၊ ဢၼ်ၼႆႉႁဝ်းဝႃႈ ဢဝ်ၺၢၼ်ႇႁဝ်းဝူၼ်ႉတူၺ်း။ မၼ်းၵေႃႈ ၵွပ်ႈပိူဝ်ႈဝႃႈ မၼ်းႁူႉတႄႉႁၼ်တႄႉ၊ ၵွပ်ႈပိူဝ်ႈဝႃႈ ၵူၼ်းႁဝ်း ပေႃးမၼ်းလႆႈသမထၼႆၵေႃႈ မၼ်းၵေႃႈၸၢင်ႈႁူႉၼင်ႇၵဝ်ႇ၊ ၸႂ်ပိူၼ်ႈပဵၼ်ၸိူင်ႉ ၸၢင်ႈမေႃဝိၼ်ၼိူဝ်ဢႃႇၵၢတ်ႇ လမ်လိၼ်ယူႇၼင်ႇၵဝ်ႇ။ မိူၼ်ႁဝ်းဝႃႈ မိူၼ်ၼင်ႇတေႇဝတၢတ်ႈၼႆၵေႃႈ တူၺ်းပုတ်ႉထူဝ်းၼႆႉ ၽႃႇဝၼႃႇပုတ်ႉထူဝ်း ပုတ်ႉထူဝ်းၼႆၵေႃႈ လႆႈသၢၼ်ႇဢၽိၺ်ႇၺၢၼ်ႇၼင်ႇၵဝ်ႇ။ ၵူၺ်းၵႃႈ မၼ်းပဵၼ်သၢၼ်ႇလေႃးၵီႇသၢၼ်ႇ ဢမ်ႇၸႂ်ႈပဵၼ်လေႃးၵုတ်ႉတရႃႇ ၼၼ်ႉၼႃႇ။ ၵူၼ်းၸၢႆးၼႆႉ ပေႃးမၼ်းလႆႈႁၼ်တၢမ်ႁူတၢမ်တႃၼႆႉ မၼ်းၼပ်ႉတူဝ်ယုမ်ႇဢႃႈ။ ပေႃးတေထၢမ်မႃး ၼႂ်းသႃႇသၼႃႇ တီႈပူၼ်ႉမႃး 2564 ဝႃႇ ပူၼ်ႉမႃးၼၼ်ႉ ရႁၢၼ်းတႃႇၼႆႉ မီးယူႇႁႃႉ ၼႆ မီး။ ရႁၢၼ်းတႃႇ ဢၼႃႇၵၢမ်ႇ သၵိတႃႇၵၢမ်ႇ သေႃးတႃႇပၼ်ႇၼႆႉမီး၊ ဢရိယႃႇမီး။ ၵူၺ်းၵႃႈ မၼ်းမိူၼ်မိူဝ်ႈၵူႈပွၵ်ႈ မၼ်းလႆႈဢၽိၺ်ႇၺၢၼ်ႇ ၵွပ်ႈပိူဝ်ႈဝႃႈ မၼ်းပဵၼ်ပၵတိသႃႇဝၵ။ တႃႇဢၼ်တေဝိၼ်သၢၼ်ႇၼိူဝ်ဢႃႇၵၢတ်ႇၵၢင်ႁၢဝ်ၼႆႉ ၵေႇၼႃႇ။ ဢၼ်ပိူၼ်ႈဝိၼ်ၼိူဝ်သၢၼ်ႇၼိူဝ်ဢႃႇၵၢတ်ႇၵၢင်ႁၢဝ်လႄႈၵေႃႈ ပိူၼ်ႈမႃးပျႃးၼႄၵူၼ်းၼင်ႇၵဝ်ႇ။ မၢင်ၵေႃႉ ပေႃးလႆႈဢၽိၺ်ႇၺၢၼ်ႇ ႁူႉၸႂ်ပိူၼ်ႈဝိၼ်ၼိူဝ်ဢႃႇၵၢတ်ႇ လမ်လိၼ်လႆႈၼႆ သမ်ႉပေႃးမေႃႁေႃးတြႃး ႁွင်ႉဝႃႈ ၸေႇတေႃးဝိမုတ်ႉ။ ပေႃးဝႃႈ ပိၺ်ႇၺႃႇဝိမုတ်ႉၼႆ သမ်ႉမေႃႁေႃး ၵူၺ်းၵႃႈ သမ်ႉလႆႈဢၽိၺ်ႇၺၢၼ်ႇ ဢမ်ႇႁူႉလွင်ႈၸႂ်ပိူၼ်ႈ ဢမ်ႇႁူႉဝႃႈလွင်ႈဝိၼ် တေဝိၼ်ၵႂႃႇၸိူဝ်ႉ တေလမ်ၵႂႃႇၸိူဝ်ႉ ၵွပ်ႈပိူဝ်ႈဝႃႈ မၼ်းပဵၼ်ၸိူဝ်ႉၽၼ်း ၸိူဝ်ႉႁိုဝ်ၵေႃႈယဝ်ႉယႃႇ။ ပၵတိသႃႇဝၵတႄႉ မၼ်းတေဢမ်ႇမိူၼ် မႁႃႇသႃႇဝၵ ဢၵ်ႉၶရသႃႇဝၵလႆႈ မိူၼ်ၼင်ႇၸဝ်ႈမွၵ်ႉၵလၢၼ်ႇၶဝ် မိူၼ်ၼင်ႇၸဝ်ႈသႃႇရိပုတ်ႉတရႃႇၶဝ် မိူၼ်ၼင်ႇၸဝ်ႈၵတ်ႉသပၶဝ် ၸဝ်ႈဢုပႃႇလိၶဝ် ယဝ်ႉၵေႃႈ ၸဝ်ႈဢၼုရုတ်ႉထၶဝ် ၸိူဝ်းၼႆႉ ဢမ်ႇမိူၼ်။ မိူၼ်ၼင်ႇ မႁႃႇသႃႇဝၵ 80 ၸဝ်ႈၼၼ်ႉၼႃႇ ဢၵ်ႉၶရသႃႇဝၵ သွင် သီႇၼၼ်ႉၼႃႇ ၼၼ်ႉတႄႉ ဢမ်ႇမိူၼ်လႆႈၼင်ႇၵဝ်ႇ။ ယူႇလၢႆလႄႈ ၵူၼ်းၸၢႆးၼႆႉ ပေႃးဝႃႈမၼ်းလႆႈ ႁၼ်တၢမ်ႁူတၢမ်တႃ ဢမ်ႇလႆႈယိၼ်းတၢမ်ႁူတၢမ်တႃလႄႈ ဢမ်ႇမႅၼ်ႈ ၸႂ်မၼ်းဝူၼ်ႉၸိူင်ႉႁိုဝ်လႄႈ ဢမ်ႇႁူႉၸိူင်ႉၼႆၼႆႉ ၶဝ်ဢမ်ႇယုမ်ႇ။ ပေႃးဝႃႈ ၸႂ်ၶဝ်ဝူၼ်ႉၸိူင်ႉႁိုဝ် ၶဝ်တေႁဵတ်းၸိူင်ႉႁိုဝ်ၼႆ ပေႃးႁူႉမူတ်းၼၼ်ႉ ၼၼ်ႉၶဝ်ၸင်ႇတေယုမ်ႇ။ ဢၼ်ၼၼ်ႉတႄႉၵေႃႈ ၸၢင်ႈမီးၸၢင်ႈပေႃႇယူႇ ၸဝ်ႈပႃႇရမီႇ တီႈၽုတ်းပေႃႇမႃး ဢၼ်တီႈပိူၼ်ႈႁဵတ်းတႃႇတေမႃးသၢင်ႈပႃႇရမီႇယူႇၵေႃႈ မီးယူႇတင်းၼမ်မူႇ ၼႂ်းလူၵ်ႈၵုၼ်ၼႆႉႁဝ်းၼႆႉၵေႃႈ မီးၼမ်ၼမ်မူႇၼင်ႇၵဝ်ႇ မီးတႄႉဢမ်ႇဝႃႈၼင်ႇၵဝ်ႇ မီးယူႇ။ ၵူၺ်းၵႃႈၼၼ်ႉၼႃႇ ၶဝ်သူးတွင်းမုင်ႈမွင်း တႃႇတေၵႂႃႇပဵၼ်သႃႇဝၵ ပဵၼ်ဢၵ်ႉၶရသႃႇဝၵ မႁႃႇသႃႇဝၵ လႄႈသင် မၼ်းၵေႃႈၵႂႃႇတၢင်းပုၼ်ႉၼမ်။ တႃႇတေမႃးၵျၢင်ႉတိုဝ်းၵမ် ႁၼ်တုၵ်ႉၶၶၢၼ်ၸႂ်ၼႆႉၵေႃႈ ဢမ်ႇႁၼ်လႆႈ။ ၵေႃႈတေလႆႈဝႃႈ ပဵၼ်ၵုမ်ႇၵျေးၸူးၵူၼ်းၸၢႆးၼင်ႇၵဝ်ႇ။ ႁဵတ်းသင်လႄႈဝႃႈၼၼ်ၼႆ ပေႃးၶဝ်ဢမ်ႇႁဵတ်းဢမ်ႇႁႃမႃးၵေႃႈ ႁဝ်းၵေႃႈဢမ်ႇလႆႈယူႇၵႂႃႇမူၼ်ႈပျေႃႇၼင်ႇၵဝ်ႇ။ ပေႃးဢမ်ႇမီးၶဝ်ႁဵတ်းၶဝ်ႁႃၵေႃႈ တၢၼ်ႇႁဝ်းတေၵႂႃႇလူမ်လူမ်ငၢႆႈငၢႆႈ။ မၼ်းၵေႃႈတေမႆႈတၢင်းလင်တၢင်းၼႃႈ ၵူၼ်းယိင်းၶႅၼ်းမႆႈလိူဝ်ၵူၼ်းၸၢႆးၼင်ႇၵဝ်ႇ။ ယင်းၶႅၼ်းၼႆႉ ၶဝ်ယင်းၸၢင်ႈႁဵတ်းၸၢင်ႈႁႃမႃးလဵင်ႉလူလုမ်းလႃးလႄႈ ႁဵတ်းႁႂ်ႈႁဝ်းပေႃးလႆႈမႃးၼင်ႈတြႃးလႄႈသင် ႁဵတ်းႁႂ်ႈႁဝ်းပေႃးလႆႈမႃးလူမ်လူမ်ငၢႆႈငၢႆႈလႄႈသင် ၵေႃႈလႆႈဝႃႈပဵၼ်ၶဝ်ပဵၼ်ၽွၼ်းလီယူႇ။ ၼၼ်ႉၶဝ် ဢၼ်ၼၼ်ႉၵေႃႈ ထိုင်ၶၢဝ်းယၢမ်းၽႂ်ၶၢဝ်းယၢမ်းမၼ်း ၶဝ်ၶႂ်ႈပဵၼ်မႁႃႇသႃႇဝၵ ၶႂ်ႈပဵၼ်ၽြႃးတၢင်းၼႃႈၵေႃႈ မၼ်းၵေႃႈယဝ်ႉတႄႉၶဝ်။ မိူၼ်ၼင်ႇႁဝ်းတႄႉ မိူၼ်ၼင်ႇ ၵူၼ်းႁေႃးမၼ်းၼႆႉၵေႃႈ ၼင်ႇၼၼ်ၼင်ႇၵဝ်ႇဢႃႈ ဢမ်ႇၶႂ်ႈပဵၼ်ၼႃႇဝႃႈ ဢမ်ႇၶႂ်ႈပဵၼ်ၼႃႇ ၶႂ်ႈမၼ်းဢွၵ်ႇမူၼ်ႉပူၼ်ႉလွတ်ႈၼႂ်းၸၢတ်ႈၼႆႉၵေႃႈ ဢမ်ႇၶႂ်ႈၵိူတ်ႇၶႂ်ႈတၢႆတင်းဢဝ်ဢႃႈ။ ပေႃးမႃးဝူၼ်ႉမႃးႁေႃးတူၺ်းမိူဝ်ႈလဵဝ်ၼႆႉၼႆႉၵေႃႈ သမ်ႉၶုၵ်းၸႂ်လႆႈ မိူဝ်ႈတိုၵ်ႉပဵၼ်လုၵ်ႈဢွၼ်ႇယူႇၼင်ႇၵဝ်ႇ။ တႃႇတေလႆႈမႃးထူပ်းၺႃး သြႃႇသုမႃး ႁႃသြႃႇသုမႃးၼႆႉ ဢူဝ်ႈ ႁႃယၢပ်ႇၼႃႇ ငၢႆႈငၢႆႈၼင်ႇၵဝ်ႇ။ တႃႇတေလႆႈႁႃသြႃႇသုမႃးမႃးလႄႈ လႆႈမႃးၸီႉမႃးသင်ႇမႃးသွၼ် သဵၼ်ႈတႃႈသၢႆတၢင်း တႃႇတေဢွၵ်ႇပူၼ်ႉတုၵ်ႉၶလႆႈၼႆႉ ယၢပ်ႇၼႃႇ ယၢပ်ႇတႄႉတႄႉၵမ်းလဵဝ်ဢႃႈ။ သွၵ်ႈႁႃတီႈလႂ်ၵေႃႈ ႁႃယၢပ်ႇတႄႉတႄႉ ပေႃးမၼ်းဢမ်ႇၸႂ်ႈမီးပႃႇရမီႇတၢင်းလင် ႁဵတ်းဝႆႉတႄႉၵေႃႈ မၼ်းၵေႃႈဢမ်ႇမႃးထူပ်းမႃးၺႃးၼင်ႇၵဝ်ႇ။ ၼႆႉ ႁဝ်းသမ်ႉၶိုၼ်းၶုၵ်းၸႂ်လႆႈ မိူဝ်ႈတိုၵ်ႉပဵၼ်လုၵ်ႈဢွၼ်ႇ ၶုၵ်းၸႂ်လႆႈယူႇ။ ၶုၵ်းၸႂ်လႆႈၸိူင်ႉႁိုဝ်ၼႆ မိူဝ်ႈတိုၵ်ႉဢႃႇယု 6-7 ၶူပ်ႇ မိူဝ်ႈဢႃႇယု 7 ၶူပ်ႇၼႆႉ သူးတွင်းၶႂ်ႈပဵၼ်ၽြႃးၼင်ႇၵဝ်ႇ။ မိူဝ်ႈဝၼ်းၼၼ်ႉ မိူဝ်ႈၶၢဝ်းယၢမ်းၼၼ်ႉ ပေႃႇၶိုၵ်ႉၵိူတ်ႇမႃးတီႈၼႂ်းၸႂ် ၶႂ်ႈပဵၼ်ၽြႃးၼႃႇ ႁၼ်ၽြႃး ၶႂ်ႈပဵၼ်ၽြႃး မၼ်းပျေႃႇ ပျေႃႇၼႃႇ ၼင်ႈယိမ်ႉမႄႈၼႆႉ ယူႇၼႂ်းဝိႁၢၼ်ၼႆႉ သမ်ႉမီးၵူၼ်းဝႆႈၵူၼ်းသၢႆ ၼိုင်ႈတူင်ႉ သမ်ႉၽြႃးသမ်ႉယိမ်ႉ ၽြႃးႁႆႈ ဢမ်ႇမီး ၽြႃးၼႃႈဝီႇၼႃႈႁဵဝ်ႈၵေႃႈဢမ်ႇမီး ပေႉၶႂ်ႈပဵၼ်ၼႃႇၼႆႉ မီးမႃးၼႂ်းမၢၵ်ႇႁူဝ်ၸႂ် ၼႂ်း 7 ၶူပ်ႇ မိူဝ်ႈဢႃႇယု 7 ၶူပ်ႇ ၸင်ႇမိူဝ်းထၢမ်ပေႃႈ ပေႃႈၶႂ်ႈပဵၼ်ၽြႃးၼႆႉ တေလႆႈႁဵတ်းႁိုဝ်ၼႆ။ ဢူဝ်ႈ တေလႆႈမီးပႃႇရမီႇၼမ် တေလႆႈမီးပႃႇရမီႇ 30 ပႃး။ ဢူဝ်ႈ မၼ်းၼမ်ၼႃႇ ပႃႇရမီႇ 30 ပႃးၼႆႉ မၼ်းပေႉတွင်းလႆႈၼမ်။ ပေႃးဝႃႈမၼ်းပဵၼ်သဵၼ်ႈတႃႈသၢႆတၢင်း တီႈမၼ်းမၢၼ်ႇမႅၼ်ႈတႄႉတႄႉၼႆႉ မၼ်းလူဝ်ႇမီးမဵဝ်းလဵဝ်ဝႆႉၼႆ။ တီႈတႄႉမၼ်းပဵၼ်ၼိပ်ႉပၢၼ်ႇ ႁဝ်းဢမ်ႇႁူႉၵႃႈ။ ႁဝ်းၵေႃႈသမ်ႉဝႃႈထၢင်ႇဝႃႈပဵၼ်ၽြႃး ပဵၼ်ၽြႃးၸဝ်ႈၼၼ်ႉၼႃႇ။ ၵေႃႈမီးၵၢင်ၸႂ်ဝႆႉ သူးတွင်းဝႆႉၼင်ႇၵဝ်ႇ။ သူးတွင်းပဵၼ်ၽြႃးသူၼိုင်ႈၼင်ႇၵဝ်ႇ ပေႃးဢမ်ႇၸႂ်ႈၵေႃႈ ပဵၼ်ၵူၼ်းယွင်ႇၼင်ႇၵဝ်ႇ ယူႇၸွမ်းထိူၼ်ႇၸွမ်းပႃႇ မီးသြႃႇသုမႃးၼႆႉ တႃႇမၼ်းတေႁၼ်မၵ်ႉႁၼ်ၽူဝ်ႇၼႆႉ မၼ်းဢမ်ႇႁၼ်ၼင်ႇၵဝ်ႇ တေပဵၼ်ၵူၼ်းယွင်ႇၵေႃႉၼိုင်ႈၼင်ႇၵဝ်ႇ။ ၵတ်ႉၵႃႈလႄႈ ဢမ်ႇပဵၼ်ၵႂႃႇဢေႃႈ။ မိူဝ်ႈၶၢဝ်းယၢမ်းၼၼ်ႉၼႃႇ မိူဝ်ႈ 7 ၶူပ်ႇ မႃးပေႃႇပဵၼ်ၶိုၼ်ႈမႃးပဵၼ်မႃးၵမ်း။ ၵမ်းၼႆႉ မိူဝ်ႈပဵၼ်ၸဝ်ႈသၢင်ႇမႃး မိူဝ်ႈဢႃႇယု 9 ၶူပ်ႇ တေၶဝ်ႈ 10 ၶူပ်ႇၼၼ်ႉ ပဵၼ်ၸဝ်ႈသၢင်ႇ ဝူတ်ႈမႃးၵေႃႈ မီးၸႂ်ယူႇႁင်းၵူၺ်းၼင်ႇၵဝ်ႇ ၶႂ်ႈဢွၵ်ႇထိူၼ်ႇဢွၵ်ႇပႃႇ ၶႂ်ႈၵႂႃႇႁဵတ်းၽြႃး ၶႂ်ႈၵႂႃႇၵျၢင်ႉတိုဝ်းၵမ်။ မိူဝ်ႈၶိင်ႇၶၢဝ်းယၢမ်းၼၼ်ႉၼႃႇ ၸႂ်မၼ်းမူတ်းသႂ် ၸိုၼ်ႈပွတ်ႇၼႃႇ မၼ်းဢမ်ႇမီးသင်ၼႃႇ ပေႃးဝႃႈ ၼင်ႈၵေႃႈ မၼ်းႁၼ်ငၢႆႈၼႃႇ ၶႂ်ႈႁၼ်သင်ၵေႃႈ ႁၼ်ဝႆးၼႃႇ မိူဝ်ႈၶၢဝ်းယၢမ်းၼၼ်ႉၼႃႇ။ ၵူၺ်းၵႃႈ သမ်ႉပဵၼ်ၵူၼ်းၵူဝ်ၽီၼၼ်ႉၼႃႇ တေၵႂႃႇတၢင်းလႂ် သမ်ႉမီးၶႅၵ်ႇၸိူဝ်းမႃး ၵူၼ်းၸီႉၼႄသဵၼ်ႈတၢင်း ပေႃးၵႂႃႇ ႁဝ်းသမ်ႉတေၵူဝ် ပေႃးတေဢွၵ်ႇထိူၼ်ႇဢွၵ်ႇပႃႇၵေႃႈ ပဵၼ်ၼင်ႇၼၼ်မႃး ၽုတ်းပေႃႇမႃး။ မိူဝ်ႈၶၢဝ်းယၢမ်းၼၼ်ႉ တေႃႇထိုင်ပေႃးဝူတ်ႈၶိုၼ်ႈမႃး လၢႆၸိူဝ်ႉလၢႆလွင်ႈ ပေႃးထိုင်ၶိင်ႇၶၢဝ်းယၢမ်းၼၼ်ႉမႃးၵေႃႈ ဢမ်ႇမီးၸႂ် ၶႂ်ႈသင်ႇ ၶႂ်ႈႁဵၼ်း ၶႂ်ႈသင်တီႈလႂ်ၵေႃႈ ဢမ်ႇမီးၸႂ်ဢႃႈ။ ပိူၼ်ႈႁႂ်ႈႁဵၼ်းလိၵ်ႈႁဵၼ်းလၢႆးႁဵၼ်းသင်ၵေႃႈ ဢမ်ႇမီးၸႂ်ၶႂ်ႈႁဵၼ်းၼႃႇ ၵွပ်ႈပိူဝ်ႈဝႃႈ ၶႂ်ႈႁႃဢၼ်တီႈမၼ်းငၢႆႈငၢႆႈ ဢမ်ႇၶႂ်ႈႁႃတီႈဢၼ်မၼ်းယၢပ်ႇ ပေႃးတေဝႃႈသိုဝ်ႈသိုဝ်ႈၵေႃႈ တီႈတႄႉတႄႉတႄႉ တႆးၵေႃႉတႆးသဵဝ်ႇ တီႈဢၼ်ပဵၼ်ၵၼ်ၼႆႉၵေႃႈ ပိူၼ်ႈၵေႃႈ ပဵၼ်ၵူၼ်းဢွင်ႇလိၵ်ႈဢွင်ႇလၢႆး မၼ်းၵေႃႈ ႁဝ်းသမ်ႉၶၢၼ်ႉၼၼ်ႉၼႃႇ ဢမ်ႇၶႂ်ႈသွၼ်ၼၼ်ႉၼႃႇ လိၵ်ႈ ၵွပ်ႈပိူဝ်ႈဝႃႈ မၼ်းၸႂ်ႈတၢင်းယိူင်းဢၢၼ်းၶွင်ႁဝ်းၼၼ်ႉၼႃႇ မၼ်းၵေႃႈဢမ်ႇမီးၸႂ်ၶႂ်ႈသွၼ် ၵတ်ႉၵႃႈလႆႈသွၼ်ၼႃႇ ပေႃးသွၼ်ပေႃးဢွင်ႇၵႂႃႇလႄႈ မေႃလိၵ်ႈမေႃလၢႆးၼႃႇ မႃးတႄႉ တီႈထၢင်ႇယႂ်ႇတူဝ်ၸဝ်ႈၵဝ်ႇ ပေႃးမၼ်းယူႇႁိုင် ႁဵၼ်းႁိုင်မႃးၼႆႉ မၼ်းတေထၢင်ႇယႂ်ႇဢဝ် မၼ်းတေလူင်ၵႂႃႇတၢင်းၼၼ်ႉ ၶႅၼ်းႁၢႆႉဢဝ်ဢႃႈ မၼ်းထွမ်ႇၽႂ်ငၢႆႈငၢႆႈ ပေႃးႁူႉလိၵ်ႈၼမ် ပိၺ်ႇၺႃႇၼမ်ၵေႃႈ မၼ်းထွမ်ႇပိူၼ်ႈၼၼ်ႉၼႃႇ မႃႇၼမၼ်းတေယႂ်ႇၶိုၼ်ႈ ၵတ်ႉၵႃႈလႄႈ ႁူႉလိၵ်ႈၼမ် မၼ်းၵေႃႈပဵၼ်ၼင်ႇၼၼ်ၼင်ႇၵဝ်ႇ။ မိူဝ်ႈၶၢဝ်းယၢမ်းၼၼ်ႉပူၼ်ႉမႃး ၼၼ်ႉၵေႃႈၼင်ႇၼၼ်ၼင်ႇၵဝ်ႇ။ ထိုင်ဢႃႇယု 19-20 မႃး ၶိုၼ်ႈမႃး ယဝ်ႉၵေႃႈ ပဵၼ်သၢင်ႇမႃး 9 ၶူပ်ႇ ယဝ်ႉၵေႃႈ ပဵၼ်ၸၢင်းၼႆ ပီလဵဝ်ၵူၺ်း။ ၵွပ်ႈပိူဝ်ႈဝႃႈ ယိူၼ်ႉဢဝ်ဝႆႉၼင်ႇၵဝ်ႇ ဢမ်ႇၸႂ်ႈဝႃႈ ၶႂ်ႈယူႇၼႂ်းသႃႇသၼႃႇၼႆႉ ဢမ်ႇပႆႇႁူႉသင်တိူဝ်ႉၼႃႇ ယိူၼ်ႉဢဝ်ယူႇၵႂႃႇၸိူင်ႉၼၼ်ၵူၺ်း။ ထွမ်ႇၵႂၢမ်းပေႃႈလဵဝ် ၶိုၼ်ႈၸၢင်းၼႆၵွၼ်ႇ ပေႃးၶိုၼ်ႈၸၢင်းၼႆ မႂ်းၶႂ်ႈထၢၵ်ႈမႂ်းလႂ်ၵေႃႈ ထၢၵ်ႈလူး၊ ပေႃးၶိုၼ်ႈၸၢင်းဝၢင်းၵေႃႈ ထၢၵ်ႈၵမ်းလဵဝ်၊ ပေႃးထၢၵ်ႈၵေႃႈ ဢမ်ႇႁိုင်ၼၢၼ်းၵေႃႈ ၶိုၼ်းၵေႃႈ တႄႇၼႃႈႁိူၼ်းၵႂႃႇ။ ၶၢဝ်းတၢင်း 8 ပီ 9 ပီၼႆႉ ႁူႉဢဝ် ၵမ်းၼႆႉ လွင်ႈတုၵ်ႉၶ ၵၢၼ်ႁေႃၵၢၼ်ႁိူၼ်းၼႆႉ ပဵၼ်ႁိုဝ် ႁူႉဢဝ် လွင်ႈမၼ်း ႁူႉဢဝ်။ မိူဝ်ႈၵူႈပွၵ်ႈပွၵ်ႈၼႆႉ ႁဝ်းယူႇၼႂ်းသႃႇသၼႃႇ တီႈႁဝ်းၶွႆပိူၼ်ႈယူႇ ပိူၼ်ႈႁၼ်ပဵၼ်တႄႇၼႃႈႁေႃတေႃႇႁိူၼ်းၵေႃႈ ၶွႆပိူၼ်ႈယူႇ ၶႂ်ႈလႆႈယူႇၼင်ႇၵဝ်ႇ။ ၵေႃႈၼႆ ပေႃးထိုင်တီႈလႆႈမႃးၼေႃႈ သမ်ႉဢီႇမူႇၼင်ႇၵဝ်ႇ ႁူႉဢဝ်ၼႃႇ လွင်ႈမၼ်း။ မိူဝ်ႈထိုင်ၶၢဝ်းယၢမ်းၼၼ်ႉမႃး ပွၵ်ႈၼိုင်ႈ ၶႂ်ႈႁႃတၢင်းဢွၵ်ႇပူၼ်ႉထၢင်ႇ ၼႂ်းၶၢဝ်းတၢင်းမိူဝ်ႈ ဢႃႇယု 26 27 မႃးၼၼ်ႉ မိူဝ်ႈၼႃႈႁိူၼ်း တႅၵ်ႇလူႉၵႂႃႇၼၼ်ႉၼႆၵေႃႈ ၶႂ်ႈပဵၼ်ယူႇထႅင်ႈၵမ်း။ ၵူၺ်းၵႃႈ သမ်ႉဢမ်ႇမီးသြႃႇသုမႃး ၵႂႃႇထၢမ်ႁႃသြႃႇသုမႃးတီႈလႂ်ၵေႃႈ ဢမ်ႇမီးၽႂ်မွၵ်ႇၼႄသဵၼ်ႈတၢင်းပၼ်ၵၼ်။ ၼိပ်ႉပၢၼ်ႇၼႆႉ တေလႆႈႁဵတ်းၸိူင်ႉႁိုဝ်မိူဝ်းၼႆ ဢမ်ႇမီးၽႂ်မွၵ်ႇပၼ် ဢမ်ႇမီးၽႂ်ၵၢဝ်ႇပၼ် တေလႆႈႁဵတ်းၸိူင်ႉႁိုဝ်မိူဝ်း ၵေႃႈသွၵ်ႈသွၵ်ႈႁႃႁႃယူႇ ဢမ်ႇထူပ်းဢမ်ႇၺႃး။ ၵေႃႈၼႂ်းၶၢဝ်းတၢင်းပူၼ်ႉမႃး ၵေႃႈမႃးထူပ်းသြႃႇသုမႃး မိူဝ်ႈၶၢဝ်းယၢမ်းလႂ်လႃႇ။ မႃးထူပ်းသြႃႇသုမႃး မိူဝ်ႈၶၢဝ်းဢႃႇယု 30 ပၢႆၼႆႉၵူၺ်းၼႃႇ၊ 31 33 ၼႆႉ မႃးထူပ်း ၸဝ်ႈပေႃႈဝုၼ်းထီးၼၼ်ႉၼႃႇ။ ၵေႃႈၼႆ ပေႃးမႃးထူပ်းဢဝ်ၼႆၵေႃႈ တေလႆႈမီးၶေႃႈထၢမ်မၼ်းၼႃႇ။ မိူဝ်ႈၶၢဝ်းယၢမ်းတီႈယူႇၼႂ်းမိူင်းထႆးၼၼ်ႉၵေႃႈ ၼင်ႇၼၼ်ၼင်ႇၵဝ်ႇ သွၵ်ႈႁႃသြႃႇသုမႃးၼႆႉ တီႈလႂ်ပိူၼ်ႈဝႃႈလီၵေႃႈမိူဝ်း တီႈလႂ်ပိူၼ်ႈဝႃႈ တီႈလႂ်မီးၵူၼ်းသင်ႇၵူၼ်းသွၼ်ဝႃႈ ပဵၼ်ၸဝ်ႈမျၢတ်ႈဝႃႈ ပဵၼ်ရႁၢၼ်းတႃႇဝႃႈ ၵႂႃႇ ပေႃးၵႂႃႇထၢမ်တႄႉၵေႃႈ မၼ်းဢမ်ႇမီးၵႂၢမ်းတွပ်ႇ ဝႃႈၼိပ်ႉပၢၼ်ႇၼႆႉ တေလႆႈႁဵတ်းၸိူင်ႉႁိုဝ် ဢမ်ႇမီးၽႂ်တွပ်ႇ။ ၵမ်းလိုၼ်းသုတ်းမႃးၵေႃႈ ဢေႃႈ တြႃးတီႈၵဝ်ႁႃၼႆႉ မၼ်းပႆႇၸႂ်ႈလူး မၼ်းပႆႇၺႃးၵေႃႉမၼ်းတိူဝ်ႉလူးၼႆၼႆ။ ထိုင်ၵမ်းလိုၼ်းသုတ်းမႃး မႃးထူပ်းပေႃႈဝုၼ်းထီးၼၼ်ႉ ပေႃးမႃးထူပ်းဢဝ်ၵေႃႈ ဢီႈသင်ၽုတ်းပေႃႇမႃးၵေႃႈ ပဵၼ်ဢၼတ်ႉတ။ ဢဝ်ၵဝ်ဢွၵ်ႇၼႆ ပေႃးဝႃႈၵဝ်ဢမ်ႇမီးယဝ်ႉၵေႃႈ ၵႂႃႇတီႈဢၼ်ဢမ်ႇမီးၵဝ်ၼၼ်ႉၼႃႇ ပဵၼ်ၼိပ်ႉပၢၼ်ႇ။ ၼိပ်ႉပၢၼ်ႇၼႆႉ မၼ်းဢမ်ႇမီးၵဝ်။ ယုမ်ႇၼႆၵေႃႈ မႃးႁဵတ်းမႃးၵျၢင်ႉတိုၵ်းၵမ်ၼႆၵေႃႈ မၼ်းၵေႃႈၽုတ်းပေႃႇၵိူတ်ႇၶိုၼ်ႈမႃးၼၼ်ႉၼႃႇ။ ၶဝ်ၸင်ႇလႆႈဝႃႈ ဝေႇတၼႃႇ မၼ်းလူႉၵမ်းလဵဝ်ၵၼ်သဵင်ႈသဵင်ႈ။ ၵွပ်ႈပိူဝ်ႈဝႃႈ ႁဵတ်းသင်လႄႈ မၼ်းပဵၼ်ၸိူင်ႉၼၼ်ၼႆ ၵွပ်ႈပိူဝ်ႈႁဝ်းမုင်ႈမွင်းမႃးႁိုင်ဢႃႈ။ ၼႂ်းၶၢဝ်းတၢင်းတီႈႁဝ်းႁႃသြႃႇသုမႃးၼႆႉ မုင်ႈမွင်းမႃးႁိုင်ၼႃႇ။ ၵေႃႈၼႆ မႃးထူပ်းၺႃးၼႆႉ ပွႆႇသဵင်ႈသဵင်ႈဢဝ် ဢမ်ႇယုမ်ႇယမ်သင်ဢႃႈ။ လိူဝ်သေၵႂၢမ်းသင်ႇသွၼ်သြႃႇသုမႃးၵေႃႉလဵဝ်ၵူၺ်း မိူဝ်ႈႁူဝ်လူႇၼႆႉ မၼ်းၸဝ်ႈဝႃႈ ၶိုဝ်းတူၺ်းၼႆၵေႃႈ တူၺ်းၼႆႉ တိုၼ်းမီးၸႂ်တိတ်းၸႂ်ႁွႆႈၸႂ်ၸပ်းဢၼ်လႂ် ႁဵတ်းၵၢၼ်ဢၼ်လႂ်ၵေႃႈ ပႃးၸႂ်ၵၢၼ်ဢၼ်ၼၼ်ႉၼႃႇ။ မိူဝ်ႈလဵဝ်ၼႆႉ မိူဝ်ႈႁဝ်းႁဵတ်းၵၢၼ်ႁိူၼ်းၵေႃႈ ပႃးၸႂ်ၵၢၼ်ႁိူၼ်းၼင်ႇၵဝ်ႇၼႃႇ။ ပေႃးဢမ်ႇၸႂ်ႈၵေႃႈ ဢိုပ်းၶဝ်ႈၼင်ႇၵဝ်ႇ။ ပေႃးႁဝ်းယူႇႁေႃယူႇႁိူၼ်း ႁဝ်းဢမ်ႇပႃးၸႂ်ႁိူၼ်းၵေႃႈ မၼ်းဢမ်ႇလႆႈၼင်ႇၵဝ်ႇ။ ႁဵတ်းဢၼ်လႂ်ၵေႃႈ ပႃးၸႂ်ဢၼ်ၼၼ်ႉၼႃႇ။ ထိုင်ၶၢဝ်းယၢမ်းလူဝ်ႇၵိၼ်ၵေႃႈ လူဝ်ႇၵိၼ်ၼႃႇ၊ ၶၢဝ်းယၢမ်းလူဝ်ႇလိုဝ်ႈၵေႃႈ လူဝ်ႇလိုဝ်ႈ၊ မၼ်းပဵၼ်ထုင်းၸၢမ်ႇမၼ်းၼႃႇ။ ၵေႃႈၼႆ ပေႃးမႃးထူပ်းမႃးၺႃးယဝ်ႉၼႆၵေႃႈ မၼ်းလူႉၵႂႃႇၵမ်းလဵဝ်ၵၼ်ၼႃႇ။ ၵွပ်ႈပိူဝ်ႈဝႃႈ ႁဝ်းတင်ႈၸႂ်ႁဵတ်းတႄႉတႄႉၼၼ်ႉၼႃႇ။ တင်ႈၸႂ်ႁဵတ်းတႄႉတႄႉၵေႃႈမႃး လိူဝ်ဢူၵ်းလိူဝ်ၸႂ် မိူၼ်ၵၼ်ၵူႈၵေႃႉ၊ ၸဵပ်းမိူၼ်ၵၼ်ၵူႈၵေႃႉ၊ ဢမ်ႇၸဵပ်းၼႆႉ ဢမ်ႇမီးႁိုဝ်ၵေႃႉ။ ပေႃးယဝ်ႉၼႆၵေႃႈ ယူႇယူႇ တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ လူႉၵႂႃႇသဵင်ႈသဵင်ႈ၊ လူႉၵႂႃႇသဵင်ႈသဵင်ႈၼႆႉ သတ်ႉထႃႇၼႆႉ ၵိူတ်ႇၶိုၼ်ႈမႃးမိူဝ်ႈလႂ် ဢမ်ႇတၼ်းႁူႉ ၼမ်ႉတႃၼႆႉ ပေႃးၶႂ်ႈတူၵ်းဢႃႈ။ မၼ်းလူႉၵႂႃႇၼႆႉ ၵူၼ်းၼႆႉ ဢမ်ႇမေႃလၢတ်ႈၼႃႇ၊ ပဵၼ်ၵူၼ်းတီႈဢမ်ႇပေႃးမေႃလၢတ်ႈတေႃႇပိူၼ်ႈ၊ ဢၢႆဢၢႆ ၶီႈဢၢႆ ဢမ်ႇပေႃးမေႃဢုပ်ႇမေႃလၢတ်ႈ။ ၶႂ်ႈလၢတ်ႈမႃး မႅၵ်ႉမီးတီႈလႂ် ၶႂ်ႈဢဝ်မႃးဢုပ်ႇဢဝ် ၶႂ်ႈႁူႉဝႃႈ လွင်ႈဝႃႈ ႁဝ်းၵျၢင်ႉတိုၵ်းၵမ်လႆႈ ပဵၼ်ၼင်ႇၼႆၼင်ႇၼႆ။ ၵေႃႈၼႆ တေႃႇသိုပ်ႇႁဵတ်း ႁဵတ်းၵႂႃႇ ထၢင်ႇႁႃတုၵ်ႉၶၼႆႉ ႁႃတင်းဝၼ်းတင်းၶိုၼ်းၼေႃႈ။ 3 ၼႃႇရီႇ 4 ယၢမ်ႈႁဵတ်းႁေပွၵ်ႈၼႃႇ ၼင်ႈတြႃးၼႆႉ 3 4 5 6 ၼႃႇရီႇၼႆႉ ယၢမ်ႈႁဵတ်းႁေပွၵ်ႈ ၼင်ႈတႄႉတႄႉ မွၵ်ႈ 1 ၼႃႇရီႇၵူၺ်း ဢၼ်သူတ်ႇထမ်းဝႃႈ ယဝ်ႉၵေႃႈ ၽႄႇမဵတ်ႉတႃႇဝႃႈ ၸိူင်ႉၼႆ ဢၼ်ၼႆႉ ပေႃးၵိၼ်ၶၢဝ်းယၢမ်းၵႂႃႇ မွၵ်ႈၼႃႇ 1 ၼႃႇရီႇပၢႆယဝ်ႉဝႃႈ ဢၼ်ၼင်ႈတြႃးတႄႉတႄႉၵေႃႈ ၼမ်တႄႉတႄႉၵေႃႈ 1 ၸူဝ်ႈမူင်း ၵႃႈၼၼ်ႉၵူၺ်း။ ပေႃးပူၼ်ႉၼၼ်ႉၵႂႃႇၵေႃႈ ဢမ်ႇၶႂ်ႈလႆႈယဝ်ႉဝႃႈ လိူဝ်ၸႂ်ယဝ်ႉဝႃႈ ယၢမ်ႈႁဵတ်း 2-3 ၸူဝ်ႈမူင်း 3-4 ၸူဝ်ႈမူင်းၼႆႉ ဢၼ်ၼႆႉသမ်ႉမႃးၼင်ႈ ၼင်ႈ ၼင်ႈၼႆ 3 ၸူဝ်ႈမူင်း 4 ၸူဝ်ႈမူင်း 5 ၸူဝ်ႈမူင်း ပေႃးယၵ်ႉ ယၵ်ႉ ယၵ်ႉတူၺ်း ႁၢႆၵႂႃႇ ၸဵပ်းၼၼ်ႉ ၵႂႃႇႁႃတီႈလႂ်ၵေႃႈဢမ်ႇႁၼ် တူၺ်းတူၺ်း ယၵ်ႉ ယၵ်ႉ ႁၢႆၵႂႃႇ ႁဵတ်းၸိူင်ႉၼႆတိၵ်းတိၵ်းဢႃႈ။ ၵေႃႈၼႆ ၸင်ႇလႆႈမႃးၶွင်ႈၶမ်ၸႂ်ဝႆႉဢၼ်ၼိုင်ႈဝႃႈ ဢေႃႈ မိူဝ်ႈၵဝ်တိုၵ်ႉဢွၼ်ႇၼႆႉ ၵဝ်လႆႈသူးတွင်း ပဵၼ်ၽြႃးလူးၼႆၼႆႉ ၵမ်းသူးတွင်းၼႆႉၵေႃႈ ဢမ်ႇလီၼင်ႇၵဝ်ႇ ပေႃးဢမ်ႇၸုၼ်ႉၼႆၵေႃႈ မၼ်းၵေႃႈတိတ်းၶၢင်ႉၶမ်ဝႆႉၼင်ႇၵဝ်ႇ။ ၵဝ်လႆႈသူးတွင်းပဵၼ်ၽြႃး ၼိုင်ႈသူႇတၢင်းၼႃႈလူးၼႆၼႆႉ မၼ်းဢမ်ႇလႆႈဢႃႈ မၼ်းတေလႆႈၸုၼ်ႉပႅတ်ႈဢႃႈ။ တွၼ်ႈၼင်ႇႁဵတ်းဢၼ်ၼႆႉ ပေႃးပဵၼ်ယၢပ်ႇၽိုတ်ႇၶၢၼ်ၸႂ်ယဝ်ႉ ယႃႇပေဝႃႈပဵၼ်ၽြႃးတိူဝ်ႉ မႁႃႇသႃႇဝၵ ဢၵ်ႉၶရသႃႇဝၵ မၼ်းတေလႆႈသၢင်ႈပႃႇရမီႇပဵၼ်သႅၼ်ၵမ်ႇၽႃႇၵွၼ်ႇ။ ၽြႃးပဵၼ်ၸဝ်ႈၼၼ်ႉ ပေႃးပဵၼ်ပိင်ႇၺႃႇထိၵၵွၼ်ႇ တေလႆႈသၢင်ႈပႃႇရမီႇ သီႇဢသင်ႇၶႆႇပၢႆသႅၼ်ၵမ်ႇၽႃႇ။ ပေႃးပဵၼ်သတ်ႉထႃႇထိၵ ဝီႇရိယထိၵၼႆႉ တေသၢင်ႈပႃႇရမီႇ ပႅတ်ႇဢသင်ႇၶႆႇပၢႆသႅၼ်ၵမ်ႇၽႃႇ 16 ဢသင်ႇၶႆႇပၢႆသႅၼ်ၵမ်ႇၽႃႇ။ ဢမ်ႇၶႂ်ႈပဵၼ်ယဝ်ႉဢႃႈ။ ၶႂ်ႈမၼ်းႁၼ်ၽႂ်းၽႂ်းငၢႆႈငၢႆႈ ၶႂ်ႈမၼ်းႁၼ်တုၵ်ႉၶ ၶႂ်ႈမၼ်းၸဵပ်းၼမ်ၼမ် ဢမ်ႇၵူဝ်တၢင်းၸဵပ်းတၢင်းတုၵ်ႉၶၶၢၼ်ၸႂ်ၼႆႉ ၶႂ်ႈတၢႆၵေႃႈ ပွႆႇမၼ်းတၢႆပႅတ်ႈလႄႈ ဝူၼ်ႉၸိူင်ႉၼႆ ႁဵတ်းၸိူင်ႉၼႆ။ ပေႃးႁဵတ်းၸိူင်ႉၼႆၵေႃႈ ၸုၼ်ႉပႅတ်ႈလႄႈၼႆ ဢမ်ႇၶႂ်ႈလႆႈယဝ်ႉဢႃႈ ဢမ်ႇၶႂ်ႈပဵၼ်ယဝ်ႉဢႃႈ ၽြႃးၼႆႉ။ ဢမ်ႇသူးတွင်းဢဝ်ဝႃႈ ၶႂ်ႈပဵၼ်ၽြႃးၵေႃႈ ဢမ်ႇၶႂ်ႈပဵၼ်၊ မႁႃႇသႃႇဝၵ ဢၶရသႃႇဝၵၵေႃႈ ဢမ်ႇၶႂ်ႈပဵၼ်ဢဝ်ဝႃႈ ၶႂ်ႈမၼ်းယဝ်ႉၼႂ်းၸၢတ်ႈၼႆႉဢႃႈ ၵူဝ်ၼႃႇဝႃႈ တၢင်းတုၵ်ႉၶၶၢၼ်ၸႂ်ၼႆႉ ၸဵပ်းတုၵ်ႉၶၶၢၼ်ၸႂ် ပေႃးတၢၼ်ႇၼႆႉၼႆႉ ဢမ်ႇမီးပွၵ်ႈ ဢမ်ႇယၢမ်ႈထူပ်း ဢမ်ႇယၢမ်ႈၺႃးပွၵ်ႈ လႆႈၸုၼ်ႉၼႃႇ ၸုၼ်ႉလူင်းတီႈဢၼ်ႁဝ်းသူးတွင်းမုင်ႈမွင်း ၶႂ်ႈပဵၼ်ၽြႃး ၼၼ်ႉၸုၼ်ႉပႅတ်ႈ ယူႇလၢႆလႄႈ ဢမ်ႇၶႂ်ႈပဵၼ်ၼႃႇဝႃႈ ၽြႃးၼႆႉ ႁဝ်းၵေႃႈ ၶႂ်ႈမၼ်းဢွၵ်ႇမူၼ်ႉပူၼ်ႉလွတ်ႈ ၼႂ်းၽဝၸၢတ်ႈၼႆႉပၢၼ်ၼႆႉ။ ပၵတိသႃႇဝၵၼႆႉ မၼ်းဢမ်ႇမီးၶၢၼ်း ဢမ်ႇလူဝ်ႇမီးပႃႇရမီႇ ဢမ်ႇလူဝ်ႇသၢင်ႈပႃႇရမီႇတဵမ်သင် ဢၼ်ၼႆႉသမ်ႉၶိုၼ်းဝူၼ်ႉၽုၵ်ႇၸႂ်လႆႈ မိူဝ်ႈၵႃႈပၢၼ်တီႈဢၼ် ၸၢင်ႈတိုဝ်းၵမ်မႃး ႁႃၶၢဝ်းတၢင်း ႁဝ်းဝႃႈ တင်ႈတႄႇဢႃႇယု 7 ၶူပ်ႇၼႆႉၼႃႇ ႁႃသြႃႇသုမႃးမႃးၼႆႉ ဢႃႇယု 7 ၶူပ်ႇၼႆႉ သမ်ႉမႃးထူပ်းမိူဝ်ႈဢႃႇယု 30 ၵိူတ်ႇၼႃႇ 33 မၼ်းၸႂ်ႉၶၢဝ်းယၢမ်း ပေႃးၵႃႈႁိုဝ်ၼၼ်ႉ ႁိုင်ဝႃႈႁိုင် 20 ပီပၢႆ ၸင်ႇတေလႆႈမႃးထူပ်းသြႃႇသုမႃးၼႆႉ လႆႈဝႃႈႁိုင်တႄႉႁိုင်ၼႃႇၼင်ႇၵဝ်ႇ ပဵၼ် 20 ၵိူတ်ႇၼၼ်ႉ 26 ပီ ၸင်ႇတေမႃးထူပ်းသြႃႇသုမႃးၼႆႉ မၼ်းတေႃႇတေႃႇငၢႆႈငၢႆႈၼင်ႇၵဝ်ႇ ၽႂ်ၶႂ်ႈသူးတွင်းပဵၼ်ၼႆႉ တႃႇတေပဵၼ် ဢၶရသႃႇဝၵ ပၵတိသႃႇဝ မႁႃႇသႃႇဝၵ ၸိူဝ်းၼႆႉ ပဵၼ်ၽြႃးၶႅၼ်းၵႆၼႃႇ ၼႆႉႁဝ်းဝႃႈ ႁဝ်းၵေႃႈပၼ်ႁႅင်း ဢူၺ်းယိင်းႁဝ်းၵႃႈ ႁဝ်းဝႃႈ ၼႂ်းၵႃႈပၢၼ်ၽွင်းယၢမ်းလဵဝ် ၼႂ်းသႃႇသၼႃႇၶဝ်ႈမႃးၶိုင်ႈၼႆႉ ၵူၼ်းယိင်းတေလႆႈၼမ် တွၼ်ႈၼႆႉၵႂႃႇ ႁဝ်းမႃးႁႃႁၼ်တူၺ်းလႆႈၵေႃႈ ဢၼ်ၸၢင်ႈတိုဝ်းၵမ်ၵမ်ႇမထၢၼ်းၼႆႉ မၼ်းၵေႃႈပဵၼ်ၵူၼ်းယိင်းၼမ်လိူဝ်ၵူၼ်းၸၢႆး ၵူၺ်းၵႃႈ ပေႃးႁတ်းႁတ်းၵေႃႈတေလႆႈၼၼ်ႉၼႃႇ မၼ်းတေ ႁဝ်းတေလႆႈဢွၵ်ႇမူၼ်ႉပူၼ်ႉလွတ်ႈၼႂ်းသႃႇသၼႃႇၽြႃးပဵၼ်ၸဝ်ႈႁဝ်းၼႆႉၼႃႇ ၵွပ်ႈပိူဝ်ႈဝႃႈ မိူဝ်ႈၽြႃးပဵၼ်ၸဝ်ႈတႄႉၵေႃႈ ၵူၼ်းၸၢႆးၼႆႉၵႂႃႇၼိပ်ႉပၢၼ်ႇၼမ်ၼႃႇဝႃႈ ပေႃးၶႂ်ႈႁၢမ်ႈမႃး ၵူၼ်းၸၢႆး ဢၼ်ၸႃႉပိူၼ်ႈပဵၼ်လုၵ်ႈမေးၼႆႉ ပိူၼ်ႈပေႃးဢမ်ႇၸိူၵ်ႈၽြႃး ပေႃးၵႂႃႇဝႃႈ ၵႂႃႇသႄႉၵႂႃႇၼႄးၽြႃး ယွၼ်ႉပိူဝ်ႈၽြႃးၼႆႉ ၽူဝ်ႁဝ်း ႁဝ်းပေႃးလႆႈပဵၼ်မႄႈမၢႆႈၼႆႉ တၢၼ်ႇၼၼ်ႉ ပေႃးႁၢမ်ႈမူတ်း ၵူၼ်းၸၢႆးၼႆႉ ပေႃးဢမ်ႇမီးၵူၼ်းၸၢႆး ၵႃႈပၢၼ်ၽွင်းယၢမ်းၼၼ်ႉ ၵူၼ်းယိင်းၵိုတ်းၼမ် မၼ်းၵေႃႈတေမႃးပဵၼ်ၸဝ်ႈမႄႈဢွၵ်ႇၶဝ်ၸိူဝ်းၼႆႉ တေလႆႈမႃးၸၢင်ႈတိုဝ်းၵမ်ၼၼ်ႉ ပေႃးဢမ်ႇမႃးပဵၼ်ၵေႃႈ ဢမ်ႇလႆႈမႃးႁဵတ်းၼင်ႇၵဝ်ႇ ဢၼ်ၼႆႉမၼ်းပဵၼ်ၵႃႈပၢၼ်ၵူၼ်းယိင်း ပေႃးတေဝႃႈတႄႉတႄႉ မၼ်းလူဝ်ႇ ဝႃႈႁဵတ်းသင် ၵူၼ်းၸၢႆးဢမ်ႇၶႂ်ႈႁဵတ်း ဢမ်ႇၶႂ်ႈၸၢင်ႈ ဢမ်ႇၶႂ်ႈတိုဝ်း ဢမ်ႇၶႂ်ႈၵမ်ၼႃႇ မၼ်းၵႂႃႇမူတ်းယဝ်ႉဢႃႈ။ 1 လၢၼ်ႉၵေႃႉ မၼ်းတေၵိူတ်ႇၶိုၼ်ႈမီးၼိုင်ႈၵေႃႉ ၵူၼ်းၸၢႆး ႁဝ်းဝႃႈ တေႃႇၼႆႉၵႂႃႇ တေႃႇထိုင် ႁဝ်းဝႃႈ 5000 ပီတၢင်းၼႃႈၼၼ်ႉ ၵူၼ်းယိင်းၼႆႉ ႁဵတ်းတႄႉၸိူင်ႉၼႆ ပေႃးဝႃႈ မၼ်းၺႃးဢၼ်တႄႉမၼ်းၵူၺ်း ပေႃးမၼ်းၺႃးဢၼ်တႄႉမၼ်းၼႆႉ မၼ်းတေလႆႈယူႇၼင်ႇၵဝ်ႇ။ ၵွပ်ႈပိူဝ်ႈဝႃႈ မၼ်းၺႃးဢၼ်တႄႉမၼ်း ႁဵတ်းၵႂႃႇတႄႉတႄႉ ၵေႃႈႁဵတ်းမႃး ၶၢဝ်းယၢမ်းၼိုင်ႈ 5 ပီ 10 ပီ 20 ပီ မၼ်းပျေႃႇမၼ်းမူၼ်ႈၼၼ်ႉၼႃႇ ႁဵတ်းတလၢင်း ၶႂ်ႈပျေႃႇၶႂ်ႈမူၼ်ႈယူႇလူး မၼ်းၵေႃႈယင်းတိတ်းဢၼ်ၼၼ်ႉယူႇၼၼ်ႉၼႃႇ ၼၼ်ႉပွင်ႇဝႃႈသုမ်းဢဝ် ၵမ်းပေႃးယဝ်ႉၵႂႃႇတၢင်းၸၢၼ်ႈၵေႃႈ သမ်ႉတေလႆႈႁဵတ်းၼင်ႇၼၼ်ၼင်ႇၵဝ်ႇ ၵွပ်ႈပိူဝ်ႈဝႃႈ ပေႃးၵႂႃႇတၢင်းၸၢၼ်ႈၼၼ်ႉ ပေႃးဢမ်ႇႁဵတ်းတလၢင်း ႁဝ်းဢမ်ႇလႆႈၶၼ်ၶၼ်ၽႂ်းၽႂ်း ၼႂ်းၸၢတ်ႈၼႆႉၼႆၵေႃႈ ႁဝ်းသမ်ႉၵႂႃႇၸွမ်းၽူဝ်ၼင်ႇၵဝ်ႇ။ ၵႃႈၼႂ်းၽူဝ်ႁဝ်းသမ်ႉၵႂႃႇၺႃးၽြႃးသူႇၼႃႈၼႆလႄႈ ဢၼ်ၶဝ်တိုၵ်ႉလႅၼ်ႈၸွမ်းၽြႃးသူႇၼႆႉသူႇၼႃႈၼႆ ႁဝ်းဝႃႈ တိုၵ်ႉၸဝ်ႈပႃႇရမီႇၶဝ်ယူႇၸိူဝ်းၼၼ်ႉၼႆႉ ၶဝ်ၵေႃႈသမ်ႉတေၵႂႃႇပဵၼ်သႃႇဝၵ ဢူဝ်ႈ ၶၢဝ်းယၢမ်းမၼ်းဢမ်ႇႁူႉၵႃႈႁိုဝ် ပေႃးဢမ်ႇၸႂ်ႈဝႃႈ လႆႈပျႃႇတိၵ်ႈတီႈၽြႃးပဵၼ်ၸဝ်ႈၼႆႉ မၼ်းယင်းမေႃၵိူင်းယူႇ ပေႃးပဵၼ်ပျႃႇတိၵၼႆႉ တေဢမ်ႇၵိူင်းဢႃႈ ပေႃးဢမ်ႇပႆႇပျႃႇတိၵတႄႉတႄႉၵေႃႈ ၵိူင်းယူႇၼင်ႇၵဝ်ႇ။ ၼၼ်ႉ ႁဝ်းသမ်ႉတေၸွမ်းၵူၼ်းၶဝ်ၵႂႃႇတိၵ်းတိၵ်းဢေႃႈ။ ၶဝ်ၵေႃႈသမ်ႉတေပူၼ်ႉၼႆႉ သမ်ႉတေၶၢင်ႉႁဝ်းယူႇတိၵ်းတိၵ်းဢေႃႈၼႆႉ ၶၢင်ႉႁဝ်းယူႇတၢင်းလင်တိၵ်းတိၵ်း။ မိူဝ်ႈလဵဝ် ၽွင်းယၢမ်းလဵဝ်ၼႆႉ ၶဝ်မိူဝ်းယဝ်ႉၵေႃႈ တၢင်းၼႃႈၼၼ်ႉၼႆႉၵေႃႈ ႁဝ်းလူဝ်ႇပူၼ်ႉ ၼႂ်းၸၢတ်ႈၼႆႉ ၼႂ်းၽဝ ၼႂ်းသႃႇသၼႃႇ ၸဝ်ႈၵေႃးတမႁဝ်းၼႆႉ တီႈဢၼ်ၶဝ်ၵႂႃႇႁဵတ်းၵႂႃႇၸွမ်းမူတ်းၼၼ်ႉၼႆႉ ၶဝ်တေၸွမ်းၽြႃးသူႇၼႃႈၼႆႉၵေႃႈ ႁဝ်းဢမ်ႇလူဝ်ႇၸွမ်း ႁဝ်းလူဝ်ႇဢဝ်ႁႂ်ႈမၼ်းယဝ်ႉၵႂႃႇ ၼႂ်းၸၢတ်ႈ ၽဝၸၢတ်ႈပၢၼ်ၼႆႉ ၽြႃးသူႇၼႆႉၵမ်းလဵဝ် ၽြႃးၸဝ်ႈၵေႃးတမႁဝ်းၼႆႉၵမ်းလဵဝ်။ ႁဝ်းပဵၼ်ပၵတိသႃႇဝၵၼႃႇ ပေႃးႁဝ်းႁတ်းႁတ်းႁၢၼ်ႁၢၼ် တီႈႁဝ်းလႆႈ ဢၼ်လႆႈတႄႉ မၼ်းမီး မၼ်းယၢပ်ႇ မၼ်းငၢႆႈ မၼ်းယၢပ်ႇ ပေႃးႁဝ်းႁဵတ်းတႄႉတႄႉ ယၢင်ႈၵႂႃႇလွႆးလွႆး မၼ်းတေထိုင်ဝၼ်းၼိုင်ႈၸဝ်ႉၸဝ်ႉ။ မၼ်းငၢႆႈၼင်ႇၵဝ်ႇ ပေႃးႁဝ်းဢမ်ႇႁဵတ်း ဢဝ်ၸႂ်ႁဝ်းဝႃႈတႄႉ ဢမ်ႇလႆႈၼင်ႇၵဝ်ႇ။ ႁဝ်းတေလႆႈမီးဢထိထၢၼ်ႇ မႅတ်ႈ ယႃႇပေႁႂ်ႈသုမ်းတိုၼ်းၼႃႇ ႁဵတ်းမၼ်ႈမၼ်ႈ ၼႂ်းတီႈၵေႇသုတ်းမၼ်းၵေႃႈ ႁဝ်းဝႃႈ ဝၼ်းလႂ်သီႇပွၵ်ႈ ပွၵ်ႈလႂ် 2 ၼႃႇရီႇ ယႃႇပေႁႂ်ႈမၼ်းယွမ်း။ ပေႃးပူၼ်ႉလိူဝ်ၵႂႃႇ ၼိုင်ႈဢိတ်းၼိုင်ႈဢေႇၵေႃႈ ပွႆႇမၼ်း ၼၼ်ႉၼႃႇ ပဵၼ်ၼမ်ႉမႅတ်ႈႁဝ်း။ ပူၼ်ႉၵႂႃႇ ပဵၼ် 3 ၸူဝ်ႈမူင်း 4 ၸူဝ်ႈမူင်းလႄႈသင် ႁဝ်းဝႃႈ 3 ၸူဝ်ႈမူင်းၵွၼ်ႇၼေႃႈ ၼၼ်ႉၼႃႇ ပဵၼ်ၼမ်ႉမႅတ်ႈႁဝ်း။ ႁဝ်းၵႂႃႇၵႃႉၵႂႃႇၶၢႆ ႁဝ်းၵေႃႈယင်းၶႂ်ႈလႆႈဢလၢင်းၼေႃႈ။ ဢလၢင်းတႄႉ ႁဝ်းတိုၼ်းဢဵၼ်းဢၢၼ်းဝႃႈႁႂ်ႈလႆႈဢႃႈ ၵူၺ်းၵႃႈ ႁဝ်းၶႂ်ႈလႆႈၼမ်ႉမႅတ်ႈၼၼ်ႉၼႃႇ။ ပေႃးႁဝ်းဢမ်ႇလႆႈၼမ်ႉမႅတ်ႈၵေႃႈ ၵုမ်ႇၵႂႃႇၵႃႉၵႃႉၶၢႆၶၢႆယူႇၵေႃႈ သုမ်းမူတ်းတိၵ်းတိၵ်း ၵေႃႈၶၢၼ်ႉယူႇၼင်ႇၵဝ်ႇ။ ပေႃးႁဝ်းလႆႈၼမ်ႉမႅတ်ႈၵေႃႈ ပွင်ႇဝႃႈ ပဵၼ်ၼမ်ႉမႅတ်ႈႁဝ်းယဝ်ႉၼႆ ၵေႃႈယင်းလီၼၼ်ႉၼႃႇ။ ၼႆၵေႃႈ ႁဝ်းဝႃႈၸိူင်ႉၼႆ ၵႃႈပၢၼ်ၽွင်းယၢမ်းလဵဝ်ၼႆႉၵေႃႈ မၼ်းလီပၼ်ႁႅင်းယူႇ ၸိူဝ်းၼႆႉၼႆႉ ဢၼ်တီႈဝႃႈ ၵမ်ႈၼမ်တီႈ ပေႃႈဢွၵ်ႇၶဝ် ၵူၼ်းၸၢႆးၶဝ် ၶဝ်ပေႃးမီးဝႃႇသၼႃႇ ၶႂ်ႈႁဵတ်းၶႂ်ႈၸၢင်ႈတိုဝ်းၵမ် ၶဝ်ယင်းၶႂ်ႈၵႂႃႇထူပ်းၺႃးၽြႃးသူႇတၢင်းၼႃႈ ဢမ်ႇၼၼ်ၵေႃႈ ၶဝ်ဝူၼ်ႉၶႂ်ႈပဵၼ်ၽြႃးၼႆသင် ဢမ်ႇၼၼ်ၵေႃႈ ၶဝ်ဝူၼ်ႉဝႃႈ ၶႂ်ႈပဵၼ်မႁႃႇသႃႇဝၵ ၶရသႃႇဝၵၼႆသင်ၼႆ ဢၼ်ၼၼ်ႉ မၼ်းတေတိတ်းထူင်ၶဝ်ဝႆႉတိၵ်းတိၵ်းဢႃႈ။ မၼ်းတေႁပ်ႉတၢပ်ႈႁဝ်းဝႆႉ။ ႁဝ်းၵေႃႈ ယႃႇပေမုင်ႈမွင်းၶႂ်ႈပဵၼ်ၼင်ႇၵဝ်ႇ၊ မၼ်းငၢႆႈငၢႆႈၼင်ႇၵဝ်ႇ သင်ႇသႃႇရၼႆႉ။ ဢူဝ်ႈ မၼ်းတေလႆႈၵိူတ်ႇၵိူတ်ႇတၢႆတၢႆ ထႅင်ႈၼႆႉ ဢမ်ႇႁူႉၵႃႈႁိုဝ်၊ တေပဵၼ်ဢမ်ႇပဵၼ် ယင်းပႆႇႁူႉတိူဝ်ႉ။ ၵွပ်ႈဝႃႈႁဵတ်းသင်ၼႆ ၸဝ်ႈပႃႇရမီႇ ၸဝ်ႈသုပႃႇရမီႇ ဢၼ်ဝႃႈၼႆႉ မၼ်းတေလႆႈယူႇၼႂ်းမိူင်းၵလႃးၼႆႉ မၼ်းတေလႆႈႁဵတ်းတႄႉတႄႉၼႃႇ၊ တေလႆႈယွမ်းလူႇတူဝ်လူႇၸႂ်တႄႉတႄႉ မၼ်းၸင်ႇတေဝႃႈပဵၼ်ၸဝ်ႈပႃႇရမီႇ။ လူႇၼႂ်းဢင်ႇၵပရိၸႃႇၵ ႁွင်ႉဝႃႈ ထႃႇၼပရိၸႃႇၵ ဢင်ႇၵပရိၸႃႇၵ ယဝ်ႉၵေႃႈ ၸိတ်ႉတပရိၸႃႇၵၼႆႉ။ ထႃႇၼပရိၸႃႇၵၼႆႉ မိူၼ်ၼင်ႇ ဢုတ်ႉၸႃႇငိုၼ်းၶမ်း ႁေႃႁိူၼ်းၸိူၼ်းတၢင်ႇ ပဵၼ်ၵူႈၸိူဝ်ႉၵူႈလွင်ႈ ဢုတ်ႉၸႃႇငိုၼ်းၶမ်းႁဝ်းတၢင်းၼွၵ်ႈၼၼ်ႉ တေဢမ်ႇလႆႈထီႇ တေလႆႈလူႇတိၵ်းတိၵ်း တေလႆႈပၼ်တိၵ်းတိၵ်း။ ပိူၼ်ႈၶႂ်ႈလႆႈသင်ၵေႃႈ ပၼ်ပိူၼ်ႈၼႃႇ ၸုၼ်ႉလႆႈဝႃႈ။ ၼၼ်ႉႁွင်ႉဝႃႈ ထႃႇၼပရိၸႃႇၵ။ ဢင်ႇၵပရိၸႃႇၵၼႆႉၵေႃႈ မိူၼ်ၼင်ႇ လုၵ်ႈႁဝ်းၵေႃႈ လႆႈဝႃႈပဵၼ်ဢင်ႇၵႃႇဢၼ်ၼိုင်ႈ ပဵၼ်ၼိူဝ်ႉလိူတ်ႈႁဝ်းၼၼ်ႉၼႃႇ။ မေးႁဝ်း ၽူဝ်ႁဝ်းၸိူဝ်းၼႆႉၵေႃႈ တေလႆႈဝႃႈပဵၼ်ဢင်ႇၵႃႇၶွင်ႁဝ်းၼင်ႇၵဝ်ႇ၊ မိူၼ်ၼင်ႇပဵၼ်တူဝ်လဵဝ်ၵၼ်ၵူၺ်းၼင်ႇၵဝ်ႇ။ တေႃႇၼင်ႇတူဝ်ၸႂ်ၸဝ်ႈၵဝ်ႇ ပိူၼ်ႈၶႂ်ႈလႆႈမၢၵ်ႇတႃၵေႃႈ ၶွၵ်ႈပၼ်၊ ပိူၼ်ႈၶႂ်ႈလႆႈၼိဝ်ႉမိုဝ်းၵေႃႈ တတ်းပၼ်၊ ပိူၼ်ႈၶႂ်ႈလႆႈတပ်းလႆႈပွတ်ႇၵေႃႈ ဢဝ်ၶွၵ်ႈပၼ်၊ ဢမ်ႇယွမ်းသေလၢႆ။ ပိူၼ်ႈၶႂ်ႈလႆႈလိူတ်ႈလႆႈသင် ၶႂ်ႈလႆႈမၢၵ်ႇႁူဝ်ၸႂ်ၼႆသင် ပေႃးပိူၼ်ႈမီးၵူၼ်းႁပ်ႉလူႇ မီးၵူၼ်းႁပ်ႉဢဝ်ၼႆ ႁဝ်းတေယွမ်းလူႇ ပေႃးပိူၼ်ႈႁပ်ႉလူႇ ၼၼ်ႉၼႃႇ တႃႇတေလူႇ ဢင်ႇၵပရိၸႃႇၵၼၼ်ႉ ႁွင်ႉဝႃႈ ၸိတ်ႉတပရိၸႃႇၵ။ ဢႃႇယုဢသၢၵ်ႈသၢႆၸႂ်ၸဝ်ႈၵဝ်ႇၵေႃႈ ပေႃးတေဝႃႈႁဵတ်းလွင်ႈတၢင်းလီ လွင်ႈတႃႇၼလႄႈသင် လွင်ႈၵမ်သိၼ်လႄႈသင် ပိူၼ်ႈလူႇၵေႃႈ ပိူၼ်ႈၶႂ်ႈလႆႈသင်ၵေႃႈ တေလူႇ တေယွမ်းၸုၼ်ႉလူႇလႆႈ။ ႁဝ်းဝႃႈသမ်ႉ ၶိုၼ်းဝူၼ်ႉၶိုၼ်းၸၢတ်ႈလင် ပၢၼ်ၵွၼ်ႇ ၽြႃးပဵၼ်ၸဝ်ႈႁဝ်းၼၼ်ႉလႄႈ မိူဝ်ႈပၢၼ်ၽြႃးပဵၼ်ၸဝ်ႈႁဝ်း ပဵၼ်ၵတၢႆႇ ပဵၼ်ပၢင်တၢႆးၼၼ်ႉ ပေႃးဝႃႈၼႂ်းပိုၼ်းမိူင်းထႆးဝႃႈၼႆႉ မၼ်းပဵၼ်ထႅင်ႈမဵဝ်း၊ ပေႃးဝႃႈပိုၼ်းတၢင်းမိူင်းမၢၼ်ႈဝႃႈၼႆႉၵေႃႈ ပဵၼ်ထႅင်ႈမဵဝ်း။ ပေႃးဝႃႈပိုၼ်းတၢင်းမိူင်းထႆးဝႃႈၼႆႉ ၶဝ်ဝႃႈ ၽြႃးပဵၼ် မီးၵတၢႆႇတူဝ်ၼိုင်ႈ ယဝ်ႉၵေႃႈမီးလိင်းတူဝ်ၼိုင်ႈ ယဝ်ႉၵေႃႈမီးလႅၼ်းတူဝ်ၼိုင်ႈ ယဝ်ႉၵေႃႈမီးမႃတူဝ်ၼိုင်ႈ မီးသီႇတူဝ်။ ထိုင်ၶၢဝ်းယၢမ်းမၼ်းမႃးၼႆႉ ဢၼ်ပၢင်တၢႆးၼႆႉ သမ်ႉသေႃႇသူၼ်းၶဝ် သေႃႇသူၼ်းဝႃႈ ပေႃးထိုင်ၶၢဝ်းယၢမ်း လိူၼ်မႂ်ႇ 15 ၶမ်ႈမႃးၼႆႉ ဢုပူဝ်ႇသထသိၼ်ၼႆႉ ႁွင်ႉဝႃႈ လိူၼ်လပ်းလိူၼ်မူၼ်းမႃးၼႆႉ ႁဝ်းၸူၼ်းၵၼ်ၵမ်သိၼ်ပႅတ်ႇ။ ယဝ်ႉၵေႃႈ ပေႃးပိူၼ်ႈမီးပုင်ႇၼႃးၶဝ်ႈမႃး ပိူၼ်ႈၶႂ်ႈမႃးယွၼ်းႁပ်ႉတၢင်းလူႇ ႁဝ်းတေၸူၼ်းၵၼ်လူႇ တေတၢၼ်း ႁဝ်းၵေႃႈသမ်ႉတေၵမ်သိၼ် ၸွင်ႇၽႂ်တေႁဵတ်းၸွမ်းၼႆဝႃႈ။ ၸင်ႇတေမီးတႆးၵေႃႉၵၼ် ၼိုင်ႈ ပဵၼ်မႃလိၼ်၊ သွင် ပဵၼ်လိင်းၼႆႉ၊ သၢမ်ၼႆႉ ပေႃးဝႃႈတၢင်းထႆးဝႃႈပဵၼ်လႅၼ်းၼႆႉ၊ ပေႃးဝႃႈတၢင်းမိူင်းမၢၼ်ႈႁႂ်ႈပဵၼ်မီၼႆႉ မီး ယဝ်ႉၵေႃႈ ဢၼ်လႂ်ၵေႃႈယဝ်ႉယႃႇ ၽြႃးပဵၼ်ၸဝ်ႈသမ်ႉပဵၼ်ပၢင်တၢႆးၼၼ်ႉၼႃႇ။ ၵေႃႈၼႆ ပေႃးပဵၼ်ၸိူင်ႉၼၼ်ၸိုင်ၼႆ လႅၼ်းၼႆႉ မၼ်းသမ်ႉၵႂႃႇယူႇၼႂ်းၽင်ႇၼမ်ႉ။ ပေႃးဝႃႈယူႇၼႂ်းၽင်ႇၼမ်ႉယဝ်ႉၼႆ ပေႃးဝႃႈပႃတၢႆလႆမႃး မၼ်းၸင်ႇတေဢဝ်၊ မၼ်းဢဝ်ယဝ်ႉၵေႃႈ ဢဝ်ဝႆႉမွၵ်ႈသၢမ်တူဝ်၊ မၼ်းလႆမႃးသၢမ်တူဝ် ပႃလႆ ပႃၼၼ်ႉဢဝ်ၵဵပ်းဝႆႉ ဢဝ်ၽင်လိၼ်ဝႆႉ၊ မၼ်းၵေႃႈယူႇဝႆႉၵမ်သိၼ်ပႅတ်ႇ။ ပေႃးပူၼ်ႉဝၢႆးဝၼ်းၵေႃႈ ဢမ်ႇၵိၼ်ၶဝ်ႈၵိၼ်ၼမ်ႉ ဢမ်ႇၵိၼ်ၶဝ်ႈ ဢမ်ႇၵိၼ်ဢၼ်မဵဝ်းဢၼ်ၵဵၼ်ႇ။ ယဝ်ႉၵေႃႈ ဢၼ်မဵဝ်းဝႃႈ ဢႃႇႁႃႇရ ဢၼ်ပေႃးဝႃႈမၼ်းတၢႆၼႆႉ မၼ်းဢမ်ႇၵိၼ်၊ မၼ်းတိုၼ်းၵမ်သေႇသေႇ။ ဢၼ်ၶႃႈတူဝ်ၸႂ် သိၼ်ႁႃႈၼႆႉ မၼ်းတိုၼ်းမီးသေႇသေႇ။ ၵူၺ်းၵႃႈ သိၼ်ပႅတ်ႇၼႆႉ ၼိုင်ႈလိူၼ်လပ်းလိူၼ်မူၼ်း ၶဝ်ၸင်ႇတေၵမ်။ သိၼ်ႁႃႈၼႆႉ ၶဝ်တိုၼ်းႁဵတ်းသေႇသေႇ၊ ၶဝ်ဢမ်ႇၶႃႈတူဝ်ၸႂ်ပိူၼ်ႈတၢႆ၊ ၶဝ်ဢမ်ႇလၵ်ႉပိူၼ်ႈ၊ ၶဝ်ဢမ်ႇဝႃႈၵမ်းပႅတ်ႉၵမ်းလႅၼ်၊ ၶဝ်ဢမ်ႇယႃႉၵဝ်းၽူဝ်မေးပိူၼ်ႈ၊ ၶဝ်ဢမ်ႇၵိၼ်ၼမ်ႉလဝ်ႈမဝ်းၼႆႉ။ ဢၼ်ၼႆႉ မၼ်းတိုၼ်းမီးၵပ်းတူဝ်ၶဝ်သေႇသေႇ၊ ဢမ်ႇလူဝ်ႇယွၼ်းၵေႃႈ မၼ်းတိုၼ်းမီး၊ ဢမ်ႇလူဝ်ႇၸၢင်ႈၵေႃႈ မၼ်းတိုၼ်းမီးယူႇႁင်းၶဝ်သေႇသေႇ။ ၶဝ်ဝႃႈလႅၼ်းတူဝ်ၼႆႉ ပႂ်ႉယူႇၽင်ႇၼမ်ႉ ႁၼ်ပႃမႃးဢဝ်ဝႆႉ။ ၵေႃႈၼႆ လိင်းသမ်ႉၼႆႉ ၵႂႃႇႁႃမၢၵ်ႇမႆႉမႃးဝႆႉ၊ ပေႃးဝႃႈပိူၼ်ႈမီးၵူၼ်းႁပ်ႉလူႇၶၢင်ၵေႃႈ တေလူႇ။ ၵေႃႈၼႆ မႃလိၼ်သမ်ႉ ၵႂႃႇႁႃၶဝ်ႈမႃးဝႆႉ။ ဢၼ်ၶဝ်မိူဝ်ႈၶဝ်တေႁႃၼၼ်ႉ ၶဝ်ပၢဝ်ႇဝႆႉၵွၼ်ႇၼႃႇ။ ပေႃးဝႃႈႁၼ်ပႃၼႆ လႅၼ်းၼႆႉ ၸင်ႇတေႁွင်ႉ ၸွင်ႇမၼ်းမီးၸဝ်ႈ ၸွင်ႇမၼ်းမီးၸဝ်ႈ ဝႃႈပဵၼ်သၢမ်ပွၵ်ႈ။ ၵေႃႈၼႆ ပေႃးဢမ်ႇမီးၽႂ်တၵ်ႉသဵင် ဢၼ်ၼႆႉမၼ်းပဵၼ်ၶွင်လီလွတ်ႈလႅဝ်းဢႃႈ ဢမ်ႇၸႂ်ႈလၵ်ႉပိူၼ်ႈယဝ်ႉ မၼ်းၸင်ႇတေဢဝ်ဝႆႉ။ မိူၼ်ၼင်ႇမႃလိၼ်ၼၼ်ႉၵေႃႈ မႃၼၼ်ႉၵေႃႈ ၼင်ႇၼၼ်ၼင်ႇၵဝ်ႇ ၵႂႃႇယူႇတူပ်ႇသုမ်ႉၼႃး တီႈထဵင်ၼႃး ႁွင်ႉပၢဝ်ႇ ၶဝ်ႈႁေႃႇၼႆႉ ၸွင်ႇမၼ်းမီးၸဝ်ႈၼႆ ဝႃႈသၢမ်ၵမ်း ဢမ်ႇမီးၽႂ်။ ဢၼ်ၼႆႉ ထုၵ်ႇဢဝ် ထုၵ်ႇပဵၼ်ၶွင်ႁဝ်းယဝ်ႉ။ မိူၼ်ၼင်ႇ လိင်းၼၼ်ႉၵေႃႈ ၵႂႃႇႁႃမၢၵ်ႇမႆႉမၢၵ်ႇတွၵ်ႇ တီႈဢၼ်ယူႇၸွမ်းထိူၼ်ႇၸွမ်းပႃႇ တီႈဢၼ်မၼ်းမီးၸဝ်ႈၼၼ်ႉၼႃႇ။ မၼ်းၵေႃႈႁွင်ႉၼင်ႇၵဝ်ႇ မၢၵ်ႇမႆႉၼႆႉ ၸွင်ႇမၼ်းမီးၸဝ်ႈၼႆ ႁွင်ႉသၢမ်ၵမ်းဢႃႈ။ ပေႃးႁွင်ႉသၢမ်ၵမ်းၵေႃႈ ဝိတ်းဢဝ် ဢေႃႈ ၼႆႉမၼ်းမီးၸဝ်ႈ။ ၵမ်းၼႆႉ ပေႃးပဵၼ်ၸိူင်ႉၼၼ်ယဝ်ႉၼႆၵေႃႈ ၵမ်းၼႆႉ ၽႅၼ်ႇတီႈၼင်ႈၶုၼ်သၢင်ဢႃႈ ၶုၼ်သၢင်ၼႆႉ မႆႈလိူတ်ႇၵႂႃႇ ၼႂ်းလူၵ်ႈလေႃးၵႃႉၼႆႉ မီးသင်ၼေႃၼႆ မုင်ႈမွင်းမႃး ဢေႃႈ မၼ်းပဵၼ်ၸဝ်ႈပႃႇရမီႇၶဝ်။ ၶဝ်ၵမ်သိၼ်ပႅတ်ႇလႆႈလႄႈ ၶဝ်တေလူႇၸႃႇၵၼႆႉၵေႃႈ တေမိူဝ်းထၢပ်ႈပႃႇရမီႇၶဝ်ၵွၼ်ႇၼႆႉ။ ပေႃးပဵၼ်ၸိူင်ႉၼၼ်ၼႆႉၵေႃႈ လူင်းမႃး၊ ပေႃးလူင်းမႃးယဝ်ႉၼႆႉၵေႃႈ ၸင်ႇတေမႃးႁႃလႅၼ်းၼႆႉ လႅၼ်းဢၼ်တေယူႇၽင်ႇၼမ်ႉၼၼ်ႉ ဢွၼ်တၢင်းၼႃႇ။ မိူဝ်းယင်းၼႆႉ ဢေႃႈ မိူဝ်ႈၼႆႉၶႃႈပဵၼ်ဝၼ်းသိၼ်ပႅတ်ႇၶႃႈ။ ၸဝ်ႈပုင်ႇၼႃး မီးလွင်ႈတၢင်းႁပ်ႉလူႇယင်းၵေႃႈ ဢၼ်ၼႆႉၶႃႈတေယုၵ်ႉလူႇပၼ်ၶႃႈ၊ ဢဝ်ပႃဢၼ်သွႆႈဝႆႉသၢမ်တူဝ် ဢဝ်ၵႃႈပၼ်ပုင်ႇၼႃးၼႆႉ။ ပေႃးႁပ်ႉတၢင်းလူႇ ဢဝ်ဝႆႉၵွၼ်ႇၼႃႇ၊ မၼ်းၵေႃႈၸင်ႇတေဢဝ်ၵဵပ်းဝႆႉ ဢဝ်ၽၢၵ်ႇဝႆႉၵွၼ်ႇ၊ ၵမ်းပေႃးယဝ်ႉၵွႆႈမႃးဢဝ်။ ၵေႃႈၼႆ ပေႃးၵႂႃႇသမ်ႉၵႂႃႇႁၼ်လိင်း ၵေႃႈၼႆ လိင်းသမ်ႉဢဝ်မၢၵ်ႇမႆႉမႃးပၼ်မၼ်း မၼ်းၵေႃႈႁပ်ႉဝႆႉ ၵေႃႈသမ်ႉဢဝ်ဝၢင်းၶိုၼ်းၵူၺ်းၼင်ႇၵဝ်ႇ။ ၵမ်းၵဝ်ႇၵွႆႈမႃးဢဝ်ၼႆ။ ၵေႃႈၼႆ သမ်ႉၵႂႃႇႁၼ်မႃ မႃၼႆႉၵေႃႈ သမ်ႉဢဝ်ႁေႃႇၶဝ်ႈၼႆႉ ဢဝ်မႃးၵႃႈပၼ်။ မၼ်းၵေႃႈသမ်ႉၶိုၼ်းႁပ်ႉဝႆႉလႄႈ သမ်ႉဢဝ်ဝၢင်းဝႆႉၼင်ႇၵဝ်ႇ။ ၵမ်းၵဝ်ႇၵွႆႈမႃးဢဝ်။ ၵမ်းၼႆႉ ၵႂႃႇႁႃၽြႃးပဵၼ်ၸဝ်ႈႁဝ်းၼႆႉ ၽြႃးပဵၼ်ၸဝ်ႈႁဝ်းသမ်ႉ ပုင်ႇၼႃး မိူဝ်းမႃးၵေႃႈလီယဝ်ႉဝႃႈ၊ ၵဝ်သမ်ႉၵိၼ်ယိူဝ်ႈၵိၼ်ယႃႈၵူၺ်း၊ ၶဝ်ႈၵေႃႈၵဝ်ဢမ်ႇၵိၼ်၊ ၼိူဝ်ႉပႃၵေႃႈ ၵဝ်သမ်ႉဢမ်ႇၸၢင်ႈၵိၼ်၊ ၵဝ်ၵိၼ်ယိူဝ်ႈၵိၼ်ယႃႈၵူၺ်း၊ ၵဝ်ဢမ်ႇမီးသင်လူႇ၊ ၵဝ်တေဢဝ်တူဝ်မိူဝ်းလူႇ၊ ၵဝ်တေဢဝ်တူဝ်ၵဝ်လူႇ။ ပေႃးဝႃႈ မိူဝ်းၶႂ်ႈလႆႈတူဝ်လိပ်းၼႆၵေႃႈ မိူဝ်းပေႃႉၵဝ်တၢႆဢဝ်ၵႂႃႇ ၵဝ်တေလူႇပၼ်။ ပေႃးဝႃႈ မိူဝ်းၶႂ်ႈလႆႈတူဝ်သုၵ်းၼႆၵေႃႈ သုမ်ၾႆးဝႆႉလႄႈ ၵဝ်တေဝႅၼ်ၶဝ်ႈၵႂႃႇ ပိင်ႈႁႂ်ႈမိူဝ်းၵိၼ်။ ၼႆ ၽြႃးပဵၼ်ၸဝ်ႈႁဝ်း မၼ်းၸင်ႇတေသုမ်ၾႆးယဝ်ႉ။ ပေႃးသုမ်ၾႆးယဝ်ႉၼႆၵေႃႈ ၵႃႈတၢႆႇသၼ်ႇၶူၼ်မၼ်းလီလီ ယဝ်ႉၵေႃႈ ဝႅၼ်ၶဝ်ႈၾႆး။ ပေႃးဝႅၼ်ၶဝ်ႈၾႆး ၾႆးၼႆႉ ၵိုင်ႉၵၢင်ႉလပ်းၵႂႃႇ။ ပေႃးယဝ်ႉ ဢွၵ်ႇမႃးထႅင်ႈၼႆ သမ်ႉသုမ်ထႅင်ႈ။ ပေႃးသုမ်ၾႆးထႅင်ႈ သမ်ႉဝႅၼ်ၶဝ်ႈထႅင်ႈသွင်ပွၵ်ႈ ဝႅၼ်ၶဝ်ႈထႅင်ႈသၢမ်ပွၵ်ႈၵေႃႈ လပ်းပႅတ်ႈသဵင်ႈသဵင်ႈ။ လပ်းထိုင်သၢမ်ပွၵ်ႈယဝ်ႉၼႆၵေႃႈ မၼ်းၸင်ႇတေပျႃးပုင်ႇသႃႇမၼ်းၼႄပဵၼ်သၢင် ဢေႃႈ မိူဝ်ႈၼႆႉ ၵတ်ႉၶႅၼ်ႇပေႃးတၢၼ်ႇၼႆႉၼေႃႈ ၼႆ မၼ်းၸင်ႇတေဢဝ်ႁၢင်ႈပၢင်တၢႆးၼႆႉ ၵႂႃႇမၢႆဝႆႉတီႈလိူၼ်ၼၼ်ႉ။ ဢၼ်ၼၼ်ႉၼႃႇ ပဵၼ်ၽြႃးပဵၼ်ၸဝ်ႈၵေႃးတမႁဝ်းၼၼ်ႉ။ ဢၼ်လိူၼ်တီႈႁဝ်းႁၼ်ယူႇ ပေႃးလိူၼ်မူၼ်းမႃး ႁဝ်းတေႁၼ်ႁၢင်ႈပၢင်တၢႆးၼၼ်ႉ ၼၼ်ႉၼႃႇ ပဵၼ်ပိုၼ်းၶွင်ၽြႃးပဵၼ်ၸဝ်ႈၼၼ်ႉ။ ဢၼ်ၼၼ်ႉၼႃႇ ႁဝ်းဝႃႈၵႂႃႇ မိူဝ်ႈဢၼ်ဝႃႈပႃႇရမီႇ ဢၼ်ဝႃႈၼႆႉ မၼ်းငၢႆႈငၢႆႈ တႃႇဢၼ်တေႁဵတ်းတေသၢင်ႈၼၼ်ႉ ၵေႃႉဢၼ်ႁူမ်ႈပႃးပႃႇရမီႇ ၽြႃးပဵၼ်ၸဝ်ႈ မႁႃႇသႃႇဝၵၶဝ်ၼၼ်ႉ ႁဝ်းဝႃႈ သမ်ႉၶိုၼ်းၶႆႈၸၢတ်ႈၶိုၼ်းတၢင်းလင်ၼၼ်ႉ ၽြႃးပဵၼ်ၸဝ်ႈႁဝ်းၼႆႉ ပဵၼ်ပၢင်တၢႆး။ ၵေႃႈၼႆ မႃလီႁၢမ်ႈပဵၼ်ၸဝ်ႈဢႃႇၼၼ်ႇတႃႇ။ ၵေႃႈၼႆ လႅၼ်းၵေႃႈဝႃႈ မၢင်ပွၵ်ႈၵေႃႈ တီႈၼႂ်းမိူင်းမၢၼ်ႈ ႁၢမ်ႈဝႃႈပဵၼ်မီ၊ မိူင်းထႆး ႁၢမ်ႈဝႃႈပဵၼ်လႅၼ်းၼႆ။ ပဵၼ်မီ ပဵၼ်လႅၼ်း ပဵၼ်တူဝ်လဵဝ် ဢၼ်လႂ်ၵေႃႈယဝ်ႉ ႁႂ်ႈပဵၼ်တူဝ်လဵဝ်ၵၼ်ၼႆ။ ဢၼ်ၼႆႉၵေႃႈ သမ်ႉပဵၼ်ၸဝ်ႈမွၵ်ႉၵလႃႇ။ ယဝ်ႉၵေႃႈ လိင်းၼႆႉ သမ်ႉပဵၼ်ၸဝ်ႈသႃႇရိပုတ်ႉတရႃႇ။ ၵမ်းၼႆႉ ဢၼ်ၶုၼ်သၢင်ၼႆႉ ပဵၼ်ႁႂ်ႈလႆႈပဵၼ်ၸဝ်ႈဢၼုရုတ်ႉထ။ ၼႆႉမၼ်းပဵၼ်ဢုပထၢၵ်ႈ မိူၼ်ၼင်ႇ မႃလီၼၼ်ႉၵေႃႈ ပဵၼ်ၸဝ်ႈဢႃႇၼၼ်ႇတႃႇ မႃးပဵၼ်မႁႃႇသႃႇဝၵ ၽြႃးပဵၼ်ၸဝ်ႈႁဝ်း ပဵၼ်ၵေႃႉလူလုမ်းလႃး ၽြႃးပဵၼ်ၸဝ်ႈႁဝ်းၼၼ်ႉ ပဵၼ်ၸဝ်ႈဢႃႇၼၼ်ႇတႃႇ။ ႁဝ်းဝႃႈမိူၼ်ၼင်ႇ လႅၼ်းၼႆႉသင် မီလႆႈသင်ၼၼ်ႉၵေႃႈ သမ်ႉၶိုၼ်းမႃးပဵၼ်ၸဝ်ႈမွၵ်ႉၵလႃႇ ပဵၼ်မႁႃႇသႃႇဝၵ ၽၢႆႇသၢႆႉမိုဝ်း။ ဢၼ်ပဵၼ်မႃၼၼ်ႉ သမ်ႉမႃးပဵၼ်ၸဝ်ႈသႃႇရိပုတ်ႉတရႃႇ သမ်ႉပဵၼ်မႁႃႇသႃႇဝၵ ၽၢႆႇၶႂႃမိုဝ်း။ ယဝ်ႉၵေႃႈ ၸဝ်ႈဢၼုရုတ်ႉထၼၼ်ႉၼႆႉ သမ်ႉမႃးပဵၼ်မႁႃႇသႃႇဝၵ ၽြႃးပဵၼ်ၸဝ်ႈ ၼႂ်း 80 သူႇ တီႈပဵၼ်လႆႈႁၼ်တႃတိပ်ႉ ၸၵ်ႉၶုၺၢၼ်ႇၼႆႉ။ ဢၼ်ၼႆႉ သမ်ႉပဵၼ်ၵူၼ်းၵူႈသၢင်ႈပႃႇရမီႇ ၽြႃးပဵၼ်ၸဝ်ႈႁဝ်းၵူႈၵေႃႉၼင်ႇၵဝ်ႇ။ ၶဝ်တေလႆႈသၢင်ႈပႃႇရမီႇယူႇ 100000 ၵမ်ႇၽႃႇ။ ဢၼ်ၼႆႉၵေႃႈ ႁဝ်းဝႃႈ မၼ်းလူဝ်ႇလႆႈၶႂ်ႈသူးတွင်းပဵၼ်ၼႃႇ မၼ်းငၢႆႈငၢႆႈၼင်ႇၵဝ်ႇ။ ၵေႃႈၸူဝ်ႈတေမႃးပဵၼ် မႃးၽုတ်းမႃးပေႃႇ မႃးႁုပ်ႈၸူးၵၼ် ပဵၼ်ဢၼ်ၼိုင်ႈဢၼ်လဵဝ်လႄႈ တေမႃးၽုတ်းပေႃႇမႃးပဵၼ်ၽြႃးပဵၼ်ၸဝ်ႈၼိုင်ႈသူႇ။ ၽြႃးပဵၼ်ၸဝ်ႈၼႆႉ ပေႃးတေမႃးပွင်ႉမိူဝ်ႈလႂ်ၼႆႉ တူၺ်းလူင်းမႃးၼႂ်းၼင်လိၼ်မိူင်းႁဝ်းဢႃႉ ၵႃႈပၢၼ်မိူဝ်ႈဢႃႇယုဢသၢၵ်ႈသၢႆၸႂ်ၵူၼ်းၼႆႉ တိုၵ်ႉလူင်း ယဝ်ႉၵေႃႈ ဢွင်ႈတီႈ တီႈဢၼ်တႃႇတေၵႂႃႇၵိူတ်ႇ ယဝ်ႉၵေႃႈ ၵူႈပႃႇရမီႇၼၼ်ႉ ၸွင်ႇမၼ်းၵိူတ်ႇယဝ်ႉၼႆ သမ်ႉတေလႆႈတူၺ်းထႅင်ႈၵွၼ်ႇ။ ပေႃးမၼ်းၽွမ်ႉၵၼ်သဵင်ႈသဵင်ႈယဝ်ႉ တင်ႈတႄႇမႁႃႇသႃႇဝၵ ဢၵ်ႉၶရသႃႇဝၵၶဝ် ယဝ်ႉၵေႃႈ ပေႃႈမႄႈၸိူဝ်းၼႆႉ ပိူၼ်ႈတေလႆႈသၢင်ႈပႃႇရမီႇသဵင်ႈသဵင်ႈ။ ယဝ်ႉၵေႃႈ မေးဝႃႈ လုၵ်ႈဝႃႈ ၸိူဝ်းၼႆႉ ၵူၼ်းဢုပထၢၵ်ႈၸိူဝ်းၼႆႉ ၵူၼ်းလူလုမ်းလႃးၼႆႉ မၼ်းတဵမ်ထူၼ်ႈယဝ်ႉၼႆ ၽြႃးပဵၼ်ၸဝ်ႈၼႆႉ ၸင်ႇတေလူင်းမႃးၵိူတ်ႇၼင်ႇၵဝ်ႇ။ ဢူဝ်ႈ မၼ်းငၢႆႈငၢႆႈၼင်ႇၵဝ်ႇ ၵေႃႈၸွင်ႇတေတဵမ်ၸိူင်ႉၼၼ်ၼႃႇ။ ၸွင်ႇတေဝႃႈ ပေႃးႁဝ်းၶတ်းၸႂ်ၼႂ်းၽြႃးပဵၼ်ၸဝ်ႈၵေႃးတမ ႁဝ်းၵေႃႈဢမ်ႇဝႃႈငၢႆႈငၢႆႈ မၼ်းၵေႃႈဢမ်ႇပေႃးႁိုင်ၼင်ႇၵဝ်ႇ မၼ်းတေလႆႈၶၼ်ၶၼ်ၽႂ်းၽႂ်းယူႇၼင်ႇၵဝ်ႇ ႁဝ်းလူဝ်ႇလႆႈႁဵတ်းတႄႉတႄႉၵူၺ်းၼင်ႇၵဝ်ႇ။ ၸွင်ႇတေဝႃႈ ၼႂ်းႁူဝ်ၶေႃႈတြႃး ဢၼ်တီႈႁဝ်းလႆႈမႃးၵျၢင်ႉတိုဝ်းၵမ်ၼႆႉၵေႃႈ ပဵၼ်ၶိူင်ႈၵျၢင်ႉတိုဝ်းၵမ်ႁဝ်းၵႂႃႇ။ မၢင်ၽဝ်ႇမၢင်ပွၵ်ႈ မၼ်းၸၢင်ႈမေႃမီး ႁဝ်းၵေႃႈတေလႆႈယိၼ်းမႃးယူႇသေႇသေႇ။ တီႈလႂ်သေဢမ်ႇဝႃႈ ႁဝ်းမိူဝ်းၵျၢင်ႉတိုဝ်းၵမ်တြႃးၼၼ်ႉၼႆႉ ၵူၼ်းယိင်းၼႆႉ ၼမ်လိူဝ်သေၵူၼ်းၸၢႆးၼေႃႈၼႆ မၼ်းၵေႃႈမီးယူႇ လၢႆလၢႆတီႈ လၢႆလၢႆတၢင်းၼင်ႇၵဝ်ႇ။ ပေႃးတေဝႃႈ ဢၼ်ၼႆႉ လွင်ႈတၢင်းႁဝ်းဝူၼ်ႉၵူၺ်းၼင်ႇၵဝ်ႇၼႃႇ မၼ်းၵေႃႈမီးၼႂ်းလိၵ်ႈၼႂ်းလၢႆးၼင်ႇၵဝ်ႇ။ ႁဝ်းဝႃႈ ၵႃႈပၼ်ၽြႃးပဵၼ်ၸဝ်ႈၼႆႉၵေႃႈ ရႁၼ်းတႃႇၵူၼ်းၸၢႆးၼႆႉ ၵႂႃႇၼမ်ၼႃႇလူး ပဵၼ်သႅၼ်ပဵၼ်လၢၼ်ႉၼႃႇ။ ၵူၼ်းၸၢႆးၼႆႉ ပေႃးၶႂ်ႈႁၢမ်းမူတ်းၼႆႉ ပေႃးဢမ်ႇၶႂ်ႈမီးဝႆႉ ၵူၼ်းၸၢႆးပဵၼ်ၵူၼ်းယိင်းမူတ်းဢႃႈ။ ၵူၼ်းယိင်းၵေႃႈ ၶဝ်ႈမႃးဝူၼ်ႉၼႂ်းသႃႇသၼႃႇၵေႃႈ ဢမ်ႇၵႃႈႁိုဝ်လူး။ ဢၼ်တီႈမၼ်းၶၢင်ႉၼႆႉ မၼ်းတေမႃးၵိူတ်ႇယူႇၽွင်းယၢမ်းၸၢတ်ႈၼႆႉယဝ်ႉ မိူဝ်ႈလဵဝ်ၼႆႉယဝ်ႉၵေႃႈ ဢမ်ႇႁူႉလႆႈၼႃႇ။ ႁဝ်းဝႃႈ မိူဝ်ႈၵႃႈပၢၼ်ၽွင်းယၢမ်းၼၼ်ႉၼၼ်ႉၼႆႉၵေႃႈ ႁဝ်းဢမ်ႇပႆႇလႆႈၼႆႉၵေႃႈ ဢမ်ႇၸၢင်ႈဝႃႈလူး။ ႁဝ်းတေလႆႈၵႃႈပၢၼ်ၽွင်းယၢမ်းလဵဝ်ၼႆႉၵေႃႈ ဝႃႈလႆႈယူႇၼင်ႇၵဝ်ႇ။ ပေႃးႁဝ်းယင်းဢွၵ်ႇမူၼ်ႉပူၼ်ႉလွတ်ႈၵေႃႈ သမ်ႉတေမိူၼ်ၵဝ်ႇၶိုၼ်းၵူၺ်းၼင်ႇၵဝ်ႇ။ ၼႆႉ ပေႃးႁဝ်းမႃးထတ်းသၢင်ၼၼ်ႉ ၵူၼ်းၸၢႆးလႄႈၵူၼ်းယိင်းၼႆႉ မၼ်းဢမ်ႇမိူၼ်ၵၼ်။ ၵူၼ်းၸၢႆးၼႆႉ မႃႇၼယႂ်ႇ ပေႃးမၼ်းဢမ်ႇႁၼ်တၢမ်တႃ ဢမ်ႇယိၼ်းတၢမ်ႁူ ဢမ်ႇလႆႈႁူႉတႄႉတႄႉၼႄႉၼႄႉၼႆႉ ၵဝ်ဝူၼ်ႉသင်ၵေႃႈ မၼ်းႁူႉလူး၊ ၵဝ်ႁဵတ်းသင် မၼ်းၵေႃႈႁူႉမူတ်းလူးၼႆ မၼ်းၸင်ႇတေယုမ်ႇဢႃႈ။ ပေႃးဝႃႈမၼ်းၸင်ႇတေယုမ်ႇ ပေႃးမၼ်းဢမ်ႇႁၼ်ၸိူင်ႉၼႆ မၼ်းဢမ်ႇယုမ်ႇၼႆ။ ရႁၼ်းတႃႇၼႆႉ လူဝ်ႇလႆႈႁူႉၸိူင်ႉၼႆ မၼ်းဢမ်ႇပဵၼ်လႆႈဢႃႈ။ ၵႃႈပၢၼ်ၽွင်းယၢမ်းလဵဝ် ပၵတိသႃႇဝၵၼႆႉ မၼ်းတေလႆႈဢၽိၺ်ႇၺႃႇ ၵူႈၸိူဝ်ႉၵူႈလွင်ႈၼႆႉ ဢမ်ႇပဵၼ်လႆႈ။ မၼ်းပဵၼ်ၵႃႈပၢၼ်ပၵတိၵၼ်ၼႃႇ။ ၼၼ်ႉမၼ်းပဵၼ်ၸိူင်ႉၼၼ် မၼ်းပိူင်ႈၵႂႃႇၸိူင်ႉၼၼ်ၵႃႈႁဝ်းဝႃႈ။ ၼႆႉၵေႃႈ ၶိုဝ်းႁဝ်းယၵ်ႉတူၺ်းၼႂ်းၶၼ်ႇထႃႇသီႇၵေႃႈ တေႃႇပၢႆတိၼ် ႁွင်ႉဝႃႈ သဵတ်ႈၸႃႇ တီႈမၼ်းၽုတ်းပေႃႇၵိူတ်ႇၶိုၼ်ႈမႃးၼႆႉ ႁၼ်ယူႇ ႁူႉယူႇ ယွမ်းႁပ်ႉဝၢင်းပဵၼ်ဢၼတ်ႉတ ႁၼ်သင်ၼႆႉ ၶိုဝ်းႁဝ်းယၵ်ႉတူၺ်းၽွင်းယၢမ်းလဵဝ် ႁွင်ႉဝႃႈ သဵတ်ႈၸႃႇသီႇၼႆႉ ႁွင်ႉဝႃႈ တုသၼိမ တုၵ်ႉၶသဵတ်ႈၸႃႇ တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်တႄႉတႄႉ ႁဝ်းဝႃႈမႃးတင်းမူတ်း မၼ်းပဵၼ်တုၵ်ႉၶသဵတ်ႈၸႃႇတၢင်းၼွၵ်ႈ ၵေႃႈလႆႈၶဝ်ႈမႃးတူၺ်းတုၵ်ႉၶသဵတ်ႈၸႃႇတၢင်းၼႂ်း သဵတ်ႈၸႃႇတီႈမၼ်းၽုတ်းပေႃႇမႃး တင်ႈတႄႇၸိၵ်းႁူဝ်တေႃႇပၢႆတိၼ် ဢၼ်ၸဵပ်းၵႅၼ်ႇတူင်ႉတွတ်ႇၼဵတ်းသၢၼ်ႈ ၽုတ်းပေႃႇမႃးၼႆႉ မၼ်းပဵၼ်တုၵ်ႉၶ။ တုၵ်ႉၶတီႈမၼ်းၽုတ်းပေႃႇမႃး တီႈဢၼ်ၸဵပ်းၵႅၼ်ႇတူင်ႉတွတ်ႇၼဵတ်းသၢၼ်ႈၼၼ်ႉ ႁဝ်းဢမ်ႇဢုပ်ႉပိူင်ႇလႆႈ မၼ်းပဵၼ်ဢၼတ်ႉတ။ ဢၼ်ၼႆႉႁၼ်ဝႃႈ ပဵၼ်ႁွင်ႉဝႃႈ ယုၵ်ႉထၢတ်ႈၼႆၵေႃႈဝႃႈလႆႈ။ ၸႂ်ဢၼ်ႁူႉဢၼ်ၸဵပ်းၵႅၼ်ႇတူင်ႉတွတ်ႇၼဵတ်းသၢၼ်ႈ သၼ်ႇဝႆၶူမ်းတႆႇၼႆႉ ပဵၼ်ၼၢမ်ႇထၢတ်ႈ။ ၸႂ်ၵႂႃႇႁူႉဢၼ်ၸိူင်ႉဢၼ်ၸဵပ်းၵႅၼ်ႇတူင်ႉတွတ်ႇၼဵတ်းသၢၼ်ႈၼၼ်ႉ ပဵၼ်တုၵ်ႉၶၶၢၼ်ၸႂ်။ တုၵ်ႉၶၶၢၼ်ၸႂ် တီႈမၼ်းၽုတ်းပေႃႇမႃး တီႈဢၼ်ၵႂႃႇႁူႉၼၼ်ႉ မၼ်းဢုပ်ႉပိူင်ႇၽွင်းငမ်းမၼ်းလႆႈ ပဵၼ်ဢၼတ်ႉတ။ ၸႂ်တီႈဢၼ်ၵႂႃႇႁပ်ႉဢၼ်ၸဵပ်းၵႅၼ်ႇတူင်ႉတွတ်ႇၼဵတ်းသၢၼ်ႈ သၼ်ႇဝႆၶူမ်းတႆႇယူႇၸိူင်ႉၼၼ် ပဵၼ်ႁွင်ႉဝႃႈ ၸႂ်ဝေႇတၼႃႇ။ ၸႂ်ဝေႇတၼႃႇ တီႈမၼ်းၽုတ်းပေႃႇမႃးၸိူင်ႉၼၼ်ၼၼ်ႉ မၼ်းႁဵတ်းႁႂ်ႈႁဝ်းပဵၼ်တုၵ်ႉၶၶၢၼ်ၸႂ်။ တုၵ်ႉၶၶၢၼ်ၸႂ် တီႈမၼ်းၽုတ်းမႃးပေႃႇမႃးတီႈဝေႇတၼႃႇၼၼ်ႉ ႁဝ်းၵေႃႈဢုပ်ႉပိူင်ႇၽွင်းငမ်းမၼ်းလႆႈ ဢၼတ်ႉတ။ ဢၼ်ၼႆႉပွင်ႇဝႃႈ တုသၼိ တုသမ ၼိၼႆႉ ႁဝ်းဢမ်ႇလူဝ်ႇၶႆႈဢဝ်၊ ၼိမၼ်းပဵၼ်ၼိရေႃးထသဵတ်ႈၸႃႇ ၼိပ်ႉပၢၼ်ႇတိၵတ်းယဵၼ် ဢၼ်တီႈၸဵပ်းသုတ်းၵႂႃႇ တုၵ်ႉၶသုတ်းၵႂႃႇ ဢတ်ႉတတူၵ်းၵႂႃႇၼႆႉ မၼ်းၸင်ႇလႆႈၶဝ်ႈၵႂႃႇတီႈၼၼ်ႈ။ ၼၼ်ႉၼႆႉ မၼ်းပဵၼ်ၽွၼ်းဢၵျူဝ်း ႁဝ်းဢမ်ႇလူဝ်ႇမုင်ႈမွင်းၶႂ်ႈလႆႈၶႂ်ႈပဵၼ်၊ ႁဝ်းလူဝ်ႇႁဵတ်းႁဵတ်ႇႁၢၵ်ႈငဝ်ႈဢၵျွင်းမၼ်းတိၵ်းတိၵ်း။ ႁဵတ်ႇႁၢၵ်ႈငဝ်ႈဢၵျွင်းသုၶၵေႃႈ ပဵၼ်ဢၼတ်ႉတ၊ ႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶၼၼ်ႉၵေႃႈ ပဵၼ်ဢတ်ႉတ၊ မၼ်းလူဝ်ႇဢဝ်ဢတ်ႉတၵွႆပႅတ်ႈ။ ပေႃးႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶလပ်းၵေႃႈ ၽွၼ်းဢၵျူဝ်းတုၵ်ႉၶၼၼ်ႉၵေႃႈ လပ်းၵႂႃႇ၊ ပေႃးလပ်းၵႂႃႇၵေႃႈ ၶဝ်ႈၵႂႃႇတီႈပဵၼ်ၼိရေႃးထ ၼိပ်ႉပၢၼ်ႇတီႈၵတ်းယဵၼ်၊ ၶဝ်ႈမႃးပဵၼ်ၽလသမႃႇပၢတ်ႈၵမ်းလဵဝ် ႁွင်ႉဝႃႈၼိပ်ႉပၢၼ်ႇၵတ်းယဵၼ်။ ဢမ်ႇမီးဢၼိၸ်ႉၸတုၵ်ႉၶ၊ မၼ်းပဵၼ်သၽေႃးတီႈမၼ်းယူႇပဵၼ်ပတ်ႉၸုပၼ်ႇၽွင်းယၢမ်း တီႈမၼ်းၽုတ်း မၼ်းဢမ်ႇမီးဢီႈသင်တီႈမႃးယႃႉမႃးၵဝ်းမႃးၼိပ်ႉၸၵ်း ၸႂ်ယုင်ႈၸႂ်သုၵ်ႉၸႂ်သၵ်ႉၼႆႉ ဢမ်ႇမီး။ ပေႃးမၼ်းၽုတ်းပေႃႇမႃးၵမ်းလႂ်ၵေႃႈ ဢၼတ်ႉတဢၼ်ဝႃႈၼႆႉ မၼ်းတိုၼ်းၶိုၼ်ႈမႃးတတ်းၵမ်းၼၼ်ႉၵမ်းလဵဝ်ဢႃႈ။ ပေႃးႁဝ်းၵႂႃႇဝူၼ်ႉလွင်ႈပဵၼ်လိူင်ႈပဵၼ်လၢဝ်း တၢင်းၼႃႈတၢင်းလင်ၼၼ်ႉ တီႈမၼ်းဢမ်ႇၸႂ်ႈပဵၼ်လွင်ႈတႄႉၼၼ်ႉ မၼ်းၵေႃႈၶိုၼ်ႈမႃး ၽုတ်းၶိုၼ်ႈမႃးၵေႃႈ တတ်းၵႂႃႇလၢႆးလဵဝ်ၵမ်းလဵဝ်။ ၼၼ်ႉႁွင်ႉဝႃႈ ၼိပ်ႉပၢၼ်ႇတီႈၵတ်းယဵၼ်။ ဢၼ်ၼၼ်ႉၵေႃႈ ႁဝ်းဢမ်ႇလူဝ်ႇၵႂႃႇဝူၼ်ႉ ႁဝ်းဢမ်ႇလူဝ်ႇၵႂႃႇလၢမ်းတူၺ်းဢႃႈ။ ၵူၺ်းၵႃႈ ပေႃးဢမ်ႇဝႃႈၼႆၵေႃႈ ႁဝ်းဢမ်ႇလႆႈၼၼ်ႉၵေႃႈဝႃႈဢိတ်း ႁႂ်ႈႁဝ်းၸိမ်းတူၺ်းၼၼ်ႉၼႃႇ။ ပေႃးမိူဝ်ႈလႂ်မၼ်းၸဵပ်းသုတ်းၵႂႃႇ မိူဝ်ႈလႂ်တုၵ်ႉၶမၼ်းသုတ်းၵႂႃႇ မိူဝ်ႈလႂ်ဢတ်ႉတဢၼ်ဝႃႈၵဝ်ယဝ်ႉ ၵဝ်ဢမ်ႇမီးယဝ်ႉၼႆ တႄႉမိူဝ်ႈၼၼ်ႉၼႃႇ မၼ်းၵေႃႈတေထူပ်း မၼ်းၵေႃႈတေၺႃးၵမ်းလဵဝ်ဢႃႈ။ ၸူဝ်ႈလဵတ်ႉမိုဝ်းဢွၼ်ႇၵမ်းလဵဝ်ၵေႃႈ ၵႂႃႇၵမ်းလဵဝ်ၵေႃႈ မၼ်းတေထူပ်းၺႃးယူႇၼင်ႇၵဝ်ႇ။ မိူဝ်ႈမၼ်းပႆႇထူပ်းတႄႉၵေႃႈ ႁဵတ်းၵၢၼ်မၼ်းတိၵ်းတိၵ်းၼၼ်ႉၼႃႇ၊ ႁဵတ်းႁဵတ်ႇႁၢၵ်ႈငဝ်ႈၸွင်းမၼ်းတိၵ်းတိၵ်းၼၼ်ႉၼႃႇ။ ပေႃးႁဝ်းယိူၼ်ႉတုၵ်ႉၶ ႁဝ်းယိူၼ်ႉၸဵပ်း ႁဝ်းယိူၼ်ႉယၢပ်ႇၵေႃႈ ႁဝ်းတေလႆႈသႃႇ၊ ယိူၼ်ႉတုၵ်ႉၶၵေႃႈ ႁဝ်းတေထိုင်သုၶ။ ပေႃးယိူၼ်ႉလႆႈၵေႃႈပဵၼ် ႁွင်ႉဝႃႈ ယိူၼ်ႉလႆႈပဵၼ်လမ်းမႆႉ ယိူၼ်ႉလႆႈပဵၼ်တႅင်ႈၶမ်းၼၼ်ႉၼႃႇ။ ပေႃးႁဝ်းဢမ်ႇယိူၼ်ႉလႆႈၵေႃႈ ပဵၼ်မႆႉပဵၼ်သင် ၽူႈပင်းၼမ်ႉတူၵ်း ဢီႈသင်တူၵ်းသႂ်ႇၵေႃႈ မွတ်ႇမႅင်းၽင်းၵႂႃႇ လူႉၵႂႃႇ လႅဝ်ၵႂႃႇ။ ၼၼ်ႉၼင်ႇၵဝ်ႇ။ ၼႆႉ ၸင်ႇတေဝႃႈ ထမ်းမီးႁိုဝ်ႁၼ် ထမ်းၸႂ်ႁူႉ။ ထမ်းမီးႁိုဝ်ႁၼ်ၼႆႉ ပဵၼ်သင်။ တူဝ်ၸႂ်ၸဵပ်းပဵၼ်တုၵ်ႉၶ မီးယူႇႁိုဝ်ႁၼ်။ ထမ်းၸႂ်ႁူႉ ႁူႉဝႃႈ တုၵ်ႉၶတီႈမၼ်းၽုတ်းပေႃႇမႃးတီႈတူဝ် တီႈၸႂ် တီႈၸဵပ်းၼၼ်ႉ မၼ်းဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ် ပဵၼ်ဢၼတ်ႉတ။ သမ်ႇမႃႇတိတ်ႉထိ ႁၼ်ၸိုဝ်ႈၸႂ်ႈ၊ သမ်ႇမႃႇသင်ႇၵပ်ႉပ ဝူၼ်ႉၸိုဝ်ႈၸႂ်ႈ၊ ႁၼ်သၽေႃးရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇ သုၺ်ႇၺတ ပဵၼ်တုၵ်ႉၶ၊ ႁၼ်သၽေႃးတီႈၸႂ် ၸေႇတသိၵ်ႈ ရုပ်ႈ ပဵၼ်တုၵ်ႉၶ၊ ႁၼ်သၽေႃးတီႈတူဝ် ၸႂ်ၸဵပ်း ပဵၼ်တုၵ်ႉၶ၊ ႁၼ်သၽေႃးတီႈရုပ်ႈၶၼ်ႇထႃႇ ဝိၺ်ႇၺၢၼ်ႇၶၼ်ႇထႃႇ ဝေႇတၼႃႇၶၼ်ႇထႃႇ သၺ်ႇၺႃႇၶၼ်ႇထႃႇ သင်ႇၶႃႇရၶၼ်ႇထႃႇ ပဵၼ်တုၵ်ႉၶ။ ဢမ်ႇမီးဢၼ်လႂ်တီႈပိုင်ႈဢိင်လႆႈသေဢၼ်။ ၼႆႉပွင်ႇဝႃႈ ႁၼ်တုၵ်ႉၶ ႁူႉဝႃႈတုၵ်ႉၶပဵၼ်ဢၼတ်ႉတ။ တုၵ်ႉၶတီႈမၼ်းၽုတ်းပေႃႇမႃးတီႈ ရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇ သုၺ်ႇၺတႃႇ ပဵၼ်ဢၼတ်ႉတ။ တီႈမၼ်းၽုတ်းပေႃႇမႃးတီႈၸႂ် ၸေႇတသိၵ်ႈ ရုပ်ႈ ပဵၼ်ဢၼတ်ႉတ။ တီႈမၼ်းၽုတ်းပေႃႇမႃးတီႈ ရုပ်ႈၶၼ်ႇထႃႇ ဝိၺ်ႇၺၢၼ်ႇၼၶၼ်ႇထႃႇ ဝေႇတၼႃႇၼၶၼ်ႇထႃႇ သၺ်ႇၺႃႇၼၶၼ်ႇထႃႇ သင်ႇၶႃႇရၼၶၼ်ႇထႃႇ ၼၼ်ႉပဵၼ်ဢၼတ်ႉတ။ တီႈမၼ်းၽုတ်းပေႃႇမႃးတီႈ တူဝ် ၸႂ် ၸဵပ်း တီႈမၼ်းပဵၼ်တုၵ်ႉၶၽုတ်းပေႃႇမႃးၼႃႇ ဢမ်ႇၸႂ်ႈတူဝ်ၵဝ် ၸႂ်ၵဝ် ၸဵပ်းၵဝ် မၼ်းပဵၼ်ဢၼတ်ႉတ။ ၵဝ်ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ မၼ်းပဵၼ်ဢၼတ်ႉတ။ ၼႆႉ ၸင်ႇလႆႈမီးထမ်းသွင်တူဝ်လႄႈ ႁဵတ်းႁၢင်ႈသၢင်ႈပွင်ၵႂႃႇ ဢၼ်ႁၼ် ဢၼ်ဝူၼ်ႉ ဢၼ်ဝူၼ်ႉ ဢၼ်ႁၼ်ၼၼ်ႉ မၼ်းၽဵင်ႇပဵင်းၵၼ်ၵႂႃႇ။ ႁၼ်ယူႇ ႁူႉယူႇ ယွမ်းႁပ်ႉဝၢင်း ပဵၼ်ဢၼတ်ႉတ။ ႁၼ်ၸဵပ်း ႁူႉၸဵပ်း ယွမ်းႁပ်ႉၸဵပ်း ဝၢင်းၸဵပ်း ပဵၼ်ဢၼတ်ႉတ။ ႁၼ်တုၵ်ႉၶ ႁူႉတုၵ်ႉၶ ယွမ်းႁပ်ႉတုၵ်ႉၶ ဝၢင်းတုၵ်ႉၶၼၼ်ႉ ပဵၼ်ဢၼတ်ႉတၼႆႉ ႁႂ်ႈႁဝ်းဝူၼ်ႉတေႃႇထိုင် ၸဵပ်းၼၼ်ႉ ပေႃးသုတ်းသဵင်ႈၵဵင်ႈႁၢႆၵႂႃႇ၊ ဝူၼ်ႉတေႃႇထိုင်တုၵ်ႉၶၼၼ်ႉ ပေႃးသုတ်းသဵင်ႈၵဵင်ႈႁၢႆၵႂႃႇ၊ တတ်းတေႃႇထိုင်ဢတ်ႉတၼၼ်ႉ ပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈမႃးၼၼ်ႉၼႆႉၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတသၽေႃးလႆႈၼႆ။